ပီၶရိတ်ႉသမႆႇ 2025 လိူၼ်ၾႅပ်ႇဝႃႇရီႇ လႆႈမႃး 15 ဝၼ်း တမ်ႈတီႈဝတ်ႉပူႇတဝ်ႈ ဝဵင်းၵဵင်းမႆႇ ႁဝ်းၸဝ်ႈသြႃႇသုၶမ်းၼႆႉ လႆႈႁွတ်ႈထိုင်မႃး မႃးလွင်ႈၼိုင်ႈသွင်တၢင်း ၶိုၼ်ႈမၢၵ်ႇလၢင်း လႆႈပႃးမၢၵ်ႇမူင်ႈ ဝႃႈၸိူင်ႉၼႆလႄႈ တေမႃးတေႇသၼႃႇထမ်းတြႃးပၼ် တမ်ႈတီႈဝတ်ႉပူႇတဝ်ႈ ၶမ်ႈၼႆႉၶိုၼ်းၼႆႉ မိူဝ်ႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼၼ်ႉ ႁဝ်းဢဝ်သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ၸွမ်းၵၼ်ၵႂႃႇ။ မဵတ်ႉတႃႇ ဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈပေႉၵိၼ် သတ်ႉတဝႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼႃႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းမႃးၵတ်းယဵၼ် သႃႇထု သႃႇထု သႃႇထု။ ဝၢႆးသေ သွင်ၼႆႉ ႁဝ်းဝႃႈ မဵတ်ႉတႃႇယွတ်ႈသိုဝ်ႈမႃး ၼင်ႈထွမ်ႇတြႃးၶဝ် ႁဝ်းၼင်ႈယူႇ သႃႇလူမ်ၸႂ် ၸိူင်ႉႁိုဝ်ၼႆၵေႃႈ ၼင်ႈဢေႇ ထွမ်ႇတြႃးၵႂႃႇ။ ပေႃးဝႃႈ ပူၼ်ႉမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၶိုၼ်းၸၢႆႇဝၢႆႇလူင်သေ ထွမ်ႇဢဝ်တြႃး ႁဝ်းၸဝ်ႈတေတေႇသၼႃႇပၼ်ၵႂႃႇၼႆလႄႈယူႇ။ တႃႇတေမႃး မဵတ်ႉတႃႇတြႃးပၼ် တၵႃႇၶိင်းၼႆႉ ယိင်းၸၢႆးႁဝ်းၶဝ် ပုၼ်ႈတႃႇၶမ်ႈဢွၼ်ႇၶိုၼ်းၼႆႉၼႆ ႁဝ်းလိူၵ်ႈဢဝ်ထမ်းတြႃး တမ်ႈတီႈၼႂ်း သၵ်ႉၵတဝၵ်ႉၵ သၢမ်ယုၵ်ႉ သရႃႇသုတ်ႉတၼေႃႈ ဝႃႈသရႃႇသုတ်ႉၼၼ်ႉလႄႈ တေမႃးႁၢင်ႈၶိူင်ႈႁေႃးပၼ်တြႃး ႁႂ်ႈၽူႈလႂ်တုင်းထွမ်ႇၵဵပ်းသွင်ႇၵႂႃႇ လူင်းၼႂ်းၸႂ် ၵူႈပွႆႇတၼ်းမၼ်းၼႆႉ ဢွၼ်တၢင်းသုတ်း ယွၼ်းလၢတ်ႈၵႂၢမ်းၶွပ်ႈၸႂ်ထိုင် ပၼ်ၸဝ်ႈသြႃႇလူင်ႁဝ်း ဝတ်ႉပူႇတဝ်ႈ မီးၸႂ်ႁၵ်ႉသႃ သႃႇသၼႃႇၶမ်းၽြႃးပဵၼ်ၸဝ်ႈ မီးၸႂ်ႁၵ်ႉသႃ ပီႈၼွင်ႉၸၢဝ်းၶိူဝ်းတႆးႁဝ်း ၸိူဝ်းႁႅင်းၵၢၼ် ယၢၼ်မိူင်း တင်းမူတ်းတင်းသဵင်ႈၼႆႉ ၶွပ်ႈၸႂ်ထိုင် သြႃႇၸဝ်ႈလူင်ႁဝ်း တႄႉတႄႉဝႃႈဝႃႈ ၼပ်ႉယမ်ဝႆႈသႃ တႄႉတႄႉဝႃႈဝႃႈ တီႈၶႃႈ။ လိူဝ်သေၼၼ်ႉၵေႃႈ ၸဝ်ႈၶူးႁဝ်းၶဝ် ၽူႈပွင်ၵၢၼ်ႁဝ်းၶဝ် ၵမ်ႇမၵၢၼ်ႁဝ်းၶဝ် ၸုမ်းၶိူင်ႈသၢင်ႈႁၢင်ႈပွင် ပၼ်ပၢင်တြႃး ႁဝ်းၸဝ်ႈသြႃႇသုၶမ်း ၵူႈၵေႃႉၵူႈၵူၼ်းၼႆႉၵေႃႈ ဢမ်ႇတူၵ်းၸိုဝ်ႈၼႆသေ ဝႃႈၼႆသေၵေႃႈ ၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်း ၸိူဝ်းၶိူင်ႈသၢင်ႈႁၢင်ႈပွင် ပၼ်ပၢင်တြႃးႁဝ်း ပုၼ်ႈတႃႇၶမ်ႈၼႆႉယူႇ။ လိူဝ်သေၼၼ်ႉ ၸိူဝ်းတၵႃႇ ပေႃႈမႄႈႁဝ်းၶဝ်ၼႆႉၵေႃႈ ႁႂ်ႈလႆႈမႃး ပၼ်ၶိင်ႇပၼ်ၶၢဝ်းယၢမ်းၼႆလႄႈ ဢွၼ်ၵၼ်ၽႅဝ်မႃးတီႈဝတ်ႉပူႇတဝ်ႈ ၶဝ်ႈမႃးၼႂ်းဝၢင်းၵျွင်း ယဝ်ႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ၸိူဝ်းၼႆႉၼႆၵေႃႈ ႁူမ်ၸူမ်းသႃႇထုၸွမ်း တၢင်းလီၵုသူဝ်ႇ တၵႃႇႁဝ်းၶဝ် တင်းမူတ်းတင်းသဵင်ႈ တႄႉတႄႉယဝ်ႉ။ ထိုင်ၶၢဝ်းယၢမ်းႁေႃးတြႃးလႄႈၼႆ ႁဝ်းၸဝ်ႈသြႃႇသုၶမ်း တေမႃးပိတ်ႉတႃႇတြႃးပၼ် ႁဝ်းၸဝ်ႈတေၸၢင်ႈၶဝ်ႈမႃး မိူင်းထႆး ပီ 2025 လိူၼ်မၵရႃးၶူမ်း ၸၼ်ႇၼဝႃႇရီႇ 24 ဝၼ်း လုၵ်ႉယၢင်ႇၵုင်ႇၼႆႉ ၶီႇႁိူဝ်းမိၼ် ၼင်ႈႁိူဝ်းမိၼ် ၽႅဝ်မႃးတီႈၵုင်းထဵပ်ႈ မႃးၶဝ်ႈပွႆး ယၢတ်ႇၼမ်ႉၵျွင်း ဝတ်ႉမႂ်ႇ တီႈသႃႇထုပတဵၼ်ႇ ယၼ်ႇၼဝႃး ဝၼ်းထီႉ 25 26 ယဝ်ႉတူဝ်ႈၵႂႃႇတီႈငၢမ်း ဝၼ်းထီႉ 29 ယဝ်ႉလုၵ်ႉတီႈၵုင်းထဵပ်ႈဢေႇ ၼင်ႈႁိူဝ်းမိၼ်မႃးလူင်းတီႈၵဵင်းႁၢႆး ပီႈၼွင်ႉ မႄႈဢၢႆး ဝၢၼ်ႈမၢၵ်ႇမွၵ်ႇၸၢမ် ၶဝ်မႃးပၢင်းမိူဝ်း ၸင်ႇမိူဝ်းႁေႃးတြႃးပၼ်ၵေႃႈ တင်းပုတ်ႉၶိုၼ်းၼိုင်ႈ ယဝ်ႉၵေႃႈ ၵႂႃႇဢႅဝ်ႇလၢႆတီႈလၢႆတၢင်း မႃးၸဵမ်မိူင်းၽၢင် ၵဵင်းလၢဝ် ႁေႃးတြႃးလၢႆတီႈလၢႆတၢင်းဢေႇၵေႃႈ ၶိုၼ်းမႃးၵူတ်ႇတူဝ် ၸွမ်းၼင်ႇ မေႃယႃၶဝ် ၼတ်ႉဝႆႉၶဵၼ်းဝႆႉၼၼ်ႉၼႆၵေႃႈ ပၢႆးယူႇလီၼႆႉ ပေႃးဢမ်ႇသတိမၼ်းၵေႃႈ မၼ်းတေဢမ်ႇယူႇႁိုင်ၼၼ်ႉၼႃႇ။ ပေႃးၵႆႉလူႁၼ်လုမ်းလႃးပၼ်မၼ်းၵေႃႈ ၶႅမ်ႉလႅပ်ႈလီငၢမ်း ၸဝ်ႈၶႅဝ်မႃး ထိုင်မႃးဝၼ်းထီႉ 3 ၵႂႃႇၼႄမေႃယႃ ႁႂ်ႈၶဵဝ်ႈၼၼ်ႉၼႃႇ။ ပေႃးဝႃႈၸုမ်းၵေႃႈထူၺ်ႈၶဵဝ်ႈ ၵေႃႈလႆႈထူၺ်ႈၶဵဝ်ႈ မၼ်းၵေႃႈမႅင်းၼၼ်ႉၼႃႇ။ ပေႃးမႅင်းၵိၼ်ၵေႃႈ ၵႂႃႇလႆႈမေႃၶဝ်ဝႃႈၵေႃႈ မႄးထူၺ်ႈပဵၼ်ၵေႃႈထူၺ်ႈ ၶဵဝ်ႈငဝ်ႈၼၼ်ႉၼႃႇ ၶဵဝ်ႈၶႅပ်ႇၼႆႉ ပေႃးမၼ်းမီးမႃး ၼၼ်ႉ တေထူၺ်ႈၵူႈၵေႃႉၼႃႇ မေႃယႃၽၢႆႇၶဵဝ်ႈဢၼ်ၼႆႉဝႃႈ မၼ်းမီးၸွၵ်းၼႆ ႁဝ်းသီၽၼ်းၶီႇသီၶဵဝ်ႈ ၵေႃႈမၼ်းထိုင်ၼႂ်းတၢင်းၸွၵ်းၼႆႉ ၶဵဝ်ႈၵႂၢႆး ၶဵဝ်ႈလူင် ဢၼ်ယူႇႁိမ်းၶၢင်ႈၼၼ်ႉ ၸၢင်ႈမႅင်းၼႆႉ ၸၢင်ႈပၼ်တုၵ်ႉၶ ၶဵဝ်ႈႁဝ်းၼႆႉ မေႃယႃၽၢႆႇၶဵဝ်ႈတႄႉၵေႃႈ ၶဝ်ပၼ်တၢင်းၶႆႈၸႂ်ဝႃႈ ၸဝ်ႈသြႃႇႁဝ်း မေႃၵၢတ်ႇပၼ် ပီႈၼွင်ႉႁဝ်း ၸိူဝ်းဢွၵ်ႇၶဵဝ်ၶႅမ်ႉၸိူဝ်းၼၼ်ႉၼေႃႈ မၼ်းၸဵပ်းၼႃႇ လႄႈၵေႃႈ ၶဵဝ်ၶႅမ်ႉမီး 40 ၼႃႇ တင်းၼင်ႇငဝ်ႈငဝ်ႈသုတ်းသုတ်း တင်းလိူဝ်တင်းတႂ်ႈ ဢၼ်ၼၼ်ႉ ထူၺ်ႈပႅတ်ႈၵေႃႈလႆႈယူႇ ဝႃႈမၼ်းမီးပၼ်ႁႃသင်။ ၵမ်ႈၽွင်ႈဝႃႈ ပေႃးထူၺ်ႈမၼ်းတေတိူဝ်ႉၺႃး ဢိၼ်သၢႆတႃသင် မၼ်းၵဵဝ်ႇၵၼ်မႃးၸိူင်ႉၼႆၼေႃႈ။ လႄႈၸဝ်ႈတႄႉၵေႃႈ ဢဝ်ပႅတ်ႈဢေႃႈ။ ဢၼ်ႁဝ်းႁၵ်ႉၼႃႇသေပိူၼ်ႈ ၼႂ်းလေႃးၵႃႉၼႆႉၼႆႉ မၼ်းဢမ်ႇၸႂ်ႈလုၵ်ႈႁဝ်း လၢၼ်ႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း။ ဢၼ်ႁဝ်းႁၵ်ႉသေပိူၼ်ႈ တီႈတူဝ်ႁဝ်းၼႆႉၼႆႉ ပဵၼ်ၵႃႈလႂ်ၼႆ ပဵၼ်ၶဵဝ်ႈႁဝ်းၼႆႉ တၵႃႇႁဝ်းၶဝ်ဝႃႈ ဢူမ်ဝႆႉ 24 ၸူဝ်ႈမူင်း ၸွင်ႇၸႂ်ႈ။ ၸဝ်ႈ။ လုၵ်ႈႁဝ်း လၢၼ်ႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၸူဝ်ႈ 24 ၸူဝ်ႈမူင်းၼႆႉ ႁဝ်းဢမ်ႇဢူမ်ဝႆႉလႆႈၼေႃႈ။ ၶဵဝ်ႈႁဝ်းၼႆႉ လႆႈဢူမ်ဝႆႉ တလွတ်ႇ 24 ၸူဝ်ႈမူင်းၼႆႉ ထိုင်ၶိင်ႇမႃး လႆႈထွၼ်ဢွၵ်ႇပႅတ်ႈလႄႈ။ ၼႆႉၼႃႇ ၼႆႉၵေႃႈ ဝၼ်းထီႉ 5 ၸဝ်ႈၶိုၼ်ႈၵႂႃႇလႄႇမိူင်းလၢဝ်း ၵႂႃႇလႄႇသၢမ်ၶိုၼ်း ဝၼ်းထီႉ 8 ၶိုၼ်းပွၵ်ႈမႃး ဢၼ်ၼႆႉ သၢင်ႇလဝ်ႉသၢင်ႇလိဝ်ႉ ၵႂႃႇၶိုၼ်းဝၢၼ်ႈမၢင်မွၵ်ႇၸၢမ် ၵႂႃႇတၢင်းႁိၼ်တႅၵ်ႇ မိူဝ်ႈဝႃး တိုၵ်ႉၵႂႃႇလႄႇတၢင်းဝဵင်းႁႅၼ်ၼႆႉမႃး ၼေႃႈ ၵဵင်းလၢဝ်း ၸိူဝ်းၼႆႉၵေႃႈ ၵႂႃႇလႄႇမႃး ၸင်ႇဝႃႈ ၶၢဝ်းယၢမ်းတၼ်း ႁဵတ်းၼႆၼႆႉ ၺႃးဝၼ်းသဝ် ဝၼ်းဢႃးတိတ်ႉ ၶဝ်ဝႃႈ တီႈၼႂ်းဝဵင်းၼႆႉ ပႆႇလႆႈႁဵတ်းမၢင်ႇတြႃး ၼႆ တၢင်းၸဝ်ႈၶူးၼေႃႇၶမ်းၶဝ် ၸဝ်ႈသုသိၵၶဝ် ၸဝ်ႈသြႃႇၶဝ်ၵေႃႈ လႆႈၵႂႃႇၵွႆလဝ်ႈလူၺ်ႈ ပေႃးၸဝ်ႈသြႃႇမီးၽႅၼ်လီၼႆ ၸဝ်ႈသြႃႇသမ်ႉဝႃႈ ဝၼ်းထီႉ 16 ၼႆႉတႄႉၵေႃႈ ပဵၼ်ဝၼ်းဢႃးတိတ်ႉၵေႃႈ ၸဝ်ႈသြႃႇၵၢၼ်ၼမ်ဢိတ်းၼိုင်ႈ တဵမ်တၼ်း ၸဝ်ႈသြႃႇဝတ်ႉၵူႇတဝ်ႇ ဝၼ်းထီႉ 15 ၼႆႉၵေႃႈ တွင်ႈမီးယူႇၼႆၵေႃႈ မီးၵေႃႈ ပႂ်ႉပၼ်ႁဝ်း ၸဝ်ႈသြႃႇသုၶမ်းတေမႃးၼၼ်ႉ ၸဝ်ႈသြႃႇတေပူၼ်ႉၵႂႃႇၵႂႃႇသုတ်ႇမုၼ်းပၼ်ႁိူၼ်းတၵႃႇ တီႈၵဵင်းႁၢႆး တိုၵ်ႉႁႃဢွၵ်ႇၵႂႃႇတီႈလဵဝ်ၼႆႉၼႃႇၼေႃႈ။ ၸင်ႇဝႃႈ ႁဝ်းၸဝ်ႈၼႆႉၵေႃႈ ပေႃးဝၼ်းထိုင် 19 ႁိုဝ် 20 ၸိူဝ်းၼႆႉၵေႃႈ တေၶိုၼ်းပွၵ်ႈမိူဝ်းၶိုၼ်းတၢင်းမိူင်းမၢၼ်ႈၵေႃႈၼေႃႈ မႂ်ႇႁိူဝ်းမိၼ်ၼႆႉၵေႃႈ ပႆႇလႆႈဢဝ်ဝႆႉ ၸင်ႇဝႃႈ ပႂ်ႉတူၺ်းသၢႆငၢႆ မေႃယႃၶဝ် တေၶိုၼ်းထႅင်ႈဝၼ်းလႂ်ၼႆ ပႆႇလႆႈႁူႉလီလႄႈ ၸင်ႇဝႃႈ ႁဝ်းမီးၶၢဝ်းယၢမ်းလီ ၵမ်းဝၼ်းၶိုၼ်းၼႆႉ တေလႆႈမႃး မဵတ်ႉတႃႇထမ်းတြႃးပၼ်ၵၼ် ၼႂ်းတၵႃႇၶဝ် ၸွင်ႇၸူမ်းယူႇႁႃႉ။ ၸူမ်းၶႃႈ။ ၸူမ်းဢိတ်းၼႃႇ ၸူမ်းၼမ်ၼမ်ႁႃႉ။ ၸူမ်းၼမ်ၼမ်ၶႃႈ။ ၸူမ်းၼမ်ၼမ်ႁႃႉ လႆႈမႃးႁၼ် ပီႈႁဝ်းၼွင်ႉႁဝ်း ၼႂ်းတၵႃႇၶဝ် လၢႆသိင်ႇလၢႆဝၢၼ်ႈ လၢႆမိူင်းလၢႆတိူင်း ၵမ်ႈၽွင်ႈၵေႃႈ တေယၢမ်ႈႁၼ် ယၢမ်ႈလူႇယၢမ်ႈဝႆႈ ၵမ်ႈၽွင်ႈၵေႃႈ တေယၢမ်ႈထူပ်းၵၼ်မႃး တင်းသဵင်ႈတင်းမိူင်းတႆး ၵမ်ႈၽွင်ႈၵေႃႈ မႃးႁတ်းႁၼ်ၵၼ်တီႈမိူင်းထႆးၼႆႉ ပဵၼ်ႁိုဝ်ၵေႃႈယဝ်ႉ ဢၼ်တေႁၼ်တႄႉၵေႃႈ ႁၼ်ယူႇၼႂ်းၽူင်းၼႆႉတႄႉ ၸဝ်ႈသုၶမ်း မီးၸွမ်းသူသေႇသေႇၼၼ်ႉတႄႉၼေႃႈ ၸွင်ႇႁၼ်ယူႇဢႃႈ။ ႁၼ်ၶႃႈ။ တွၵ်ႇတွၵ်ႇတူၺ်းယူႇဢႃႈ။ ဢဝ်တိၵ်ႉတွၵ်ႉၼႆႉၼႃႇ ၸွင်ႇတွၵ်ႇတူၺ်းယူႇဢႃႈ။ ၽိတ်းၼႆၵေႃႈ ဢဝ်ၽိတ်းတူၺ်းၽိတ်းၼၼ်ႉၼႃႇၼေႃႈ။ တူၺ်းႁၼ်ၸိူင်ႉၼၼ်ၼႃႇ ၵမ်ႈၽွင်ႈၵေႃႈ ပႆႇယၢမ်ႈႁၼ်တူဝ်တဵင်ၸဝ်ႈ ၵမ်ႈၽွင်ႈၵေႃႈ ယၢမ်ႈႁၼ်ၵေႃႈ ၶႂ်ႈႁၼ်ထႅင်ႈ ၼႆၵေႃႈ မႃးၵေႃႈ လႆႈမႃးႁၼ်ၼႃႈယိမ်ႉၼႃႈယိမ်ႉတႃၵၼ် ၼႆၵေႃႈ ႁဝ်းၸဝ်ႈၵေႃႈ မီးတၢင်းၸူမ်းသိူဝ်းတႄႉတႄႉၼေႃႈ။ ၵမ်ႈၽွင်ႈၼႆႉ ပႆႇယၢမ်ႈႁၼ်တူဝ်တဵင်ၸဝ်ႈၼေႃႈ ၵူၼ်းထႆးၶဝ်မႃး ပႆႇလႆႈႁၼ်တူဝ်ၸိင်ႇ ဢၼ်ၼႆႉလႄႈၼေႃႈ။ ပေႃးပီႈၼွင်ႉတၢင်းမိူင်းၶွၼ် ၶႅၼ်းထူၼ်ႈ ႁဝ်းမိူဝ်းလႄႇမိူင်းၶွၼ် တၢင်းမိူင်းၼိူဝ်ၼၼ်ႉ ၼႂ်းမိူင်းၶႄႇၼၼ်ႉ ၼႂ်းမိူင်းယူႇၼၢၼ်ႇၼၼ်ႉ ႁဝ်းမိူဝ်းလႄႇၵျွင်းငိုၼ်းၼႃႇ မႄႈလဵင်ႉဝီႁဝ်း ဢွၼ်မိူဝ်းဝႆႈၽြႃးၵျွင်းငိုၼ်းၶႃႈ ႁဝ်းၽႅဝ်မိူဝ်းၼႂ်းၵျွင်း မိူဝ်းဝႆႈၽြႃးဢွၵ်ႇမႃး မႃးၺႃးမႄႈဢွၵ်ႇတႆးၼိူဝ်ႁဝ်းၶဝ် တႆးၼိူဝ်ႁူဝ်ဢူတ်ႇၼႆႉ ပိူၼ်ႈႁွင်ႉၵေႃႈၵေႃႈ မႃးၺႃးတႆးၼိူဝ် ပီႈၼွင်ႉတႆးၼိူဝ် လၢႆလၢႆလၢႆဢေႃႈ ၼႆဝႃႈ ဢၼ်ၼႆႉဢေႃႈ ၼႆၵၼ်ၼေႃႈ လၢႆဢေႃႈ လၢႆဢေႃႈ ၸဝ်ႈသုၶမ်း လၢႆသူဝႃႈမႃး ၶဝ်ႁွင်ႉမႃးႁႂ်ႈသူဝႃႈ ၼႆဝႃႈ ၶဝ်တိုၼ်းလၢတ်ႈသိုဝ်ႈ ၼေႃႈ ၶဝ်ႁွင်ႉမႃးႁႂ်ႈသူဝႃႈ ဢလူဝ်း ယႃႇၸိူင်ႉမၼ်းၵူၺ်း ပေႃးပီႈၼွင်ႉတႆးၼိူဝ်ႁဝ်းၼၼ်ႉ ပေႃးၶဝ်ၸူမ်းၼႃႇၼႆ ၶဝ်ဢွၵ်ႇသူပ်းဝႃႈၸိူင်ႉႁိုဝ်ၼေႃႈ သဵင်တူၵ်းၵႃႈၸႂ်ၼၼ်ႉၼႃႇ သဵင်တူၵ်းၸႂ်ၼၼ်ႉ ၶဝ်ဝႃႈၸိူင်ႉ ဢမေႇတိၵ်ႉၼၼ်ႉၼႃႇ ၼေႃႈ ဢမေႇတိၵ်ႉၼၼ်ႉ ၶဝ်တူၵ်းၸႂ်ၼၼ်ႉဝႃႈၸိူင်ႉႁိုဝ် ဝၢႆး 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 ၼႆဝႃႈ ၼၼ်ႉၼႆႉ တႆးၼိူဝ်ဝႃႈ တေပၢၼ်ၼၼ်ႉၵေႃႈ ဝၢႆး ၸဝ်ႈသုၶမ်း ၸဝ်ႈသုၶမ်းဢႃႈ ဢၢႆႈ ႁၼ်ၼႂ်းတႅၼ်းသိုဝ်ႇၵူၺ်း ၼႆဝႃႈ ႁၼ်ၼႂ်းတႅၼ်းသိုဝ်ႇၼႆႉ ပွင်ႇဝႃႈ ႁၼ်ၼႂ်းထီႇဝီႇၵူၺ်းဝႃႈ ၼေႃႈ ၵေႃႈဝႃႈ မၼ်းၼႂ်းဝီႇတီႇဢူဝ်ႇၵူၺ်းၼႃႇ ႁၼ်ၼႂ်းဝီႇတီႇဢူဝ်ႇၵူၺ်း ႁၼ်သႅင်ၽႅၼ်ၵူၺ်းဝႃႈ ႁၼ်ၶႅမ်ႉႁၢင်ႈၵူၺ်း ၼႆဝႃႈ ဝၢႆး ၵမ်းၼႆႉ ႁၼ်တူဝ်လိပ်းမၼ်းၼေႃႈ ၼႆဝႃႈ။ မိူဝ်ႈၼႆႉ ပီႈၼွင်ႉၶဝ်ၵဵင်းမႂ်ႇၵေႃႈ ႁၼ်တူဝ်လိပ်းမႃးၵေႃႈ မႆႈၼေႃႈ။ ၵေႃႈမႅၼ်ႈဢဝ်ဝႆႉၵေႃႈ မၼ်းပႆႇတၢႆလူး ႁၼ်တူဝ်လိပ်း။ မိူဝ်ႈၼႆႉၼႆႉ ထမ်းတြႃးၼႆႉၵေႃႈ တေဢဝ်ၼႂ်း သၵ်ႉၵရဝိတသင်ႇယုတ်ႉ သြႃႇသုတ်ႉတၼၼ်ႉၼႆႉ ႁဵတ်းပဵၼ်တြႃးၵႂႃႇ။ ႁူဝ်ၶေႃႈတြႃးႁဝ်း တင်ႈၸိုဝ်ႈဝႃႈ လီသီႇလီ ၼႆ တၵႃႇႁဝ်းၶဝ်။ ႁူဝ်ၶေႃႈတြႃးႁဝ်းဝႃႈ လီသီႇလီဢေႃႈ။ တီႈတိူၵ်ႈ တိူၵ်ႈမၼ်း ႁွင်ႉတွင်းတြႃးၵေႃႈ ပေႃးတွင်းႁူဝ်ၶေႃႈမၼ်းၼႆႉၵေႃႈ ႁၢၼ်ႉၸႂ်ၵၼ်ၼေႃႈ။ လီ လၢႆလီ လီ လီၶႃႈ။ လွင်ႈလီၼႆႉ မီးပွၵ်ႈၼိုင်ႈ ၽွင်းမိူဝ်ႈၽြႃးပဵၼ်ၸဝ်ႈ တိုၵ်ႉယူႇသဝ်းတမ်ႈတီႈၵျွင်းၶမ်းၸေႇတဝုၼ်ႇ ဢၼႃႇထပိၼ်ႇတိၵသဢႃႇရႃႇမေႇ ၼေႃႈ ၼၼ်ႉတီႈၵျွင်းၼေႃႈ ဢေႇၵသမိင်ႇ သမိင်ႇ ၼႃႇထေႃး မွၵ်ႉၵလႃႇၼိ ဢၼႃႇထပိၼ်ႇတိၵသဢႃႇရႃႇမေႇၼႆႉၼေႃႈ ၽွင်းမိူဝ်ႈၽြႃးပဵၼ်ၸဝ်ႈ ယူႇသဝ်းတီႈၵျွင်းၸေႇတဝုၼ်ႇ ဢၼ်ပဵၼ်ဢႃႇရၢမ်း ဢၼ်ၸဝ်ႈသထေးလူင် ဢၼႃႇထပိၼ်ႇ လူႇတၢၼ်းဝႆႉၼၼ်ႉၼႆႉ ၸင်ႇမီးၶုၼ်ၽီၸဝ်ႈၼိုင်ႈ တီႈၶုၼ်ၽီတေႇဝတႃႇၸဝ်ႈၼိုင်ႈဢႃႈ မႃးၶႂ်ႈႁူႉလွင်ႈ ႁူႉတၢင်းမၼ်းၼႆလႄႈ ဢဝ်မႃးထၢမ်ၽြႃးပဵၼ်ၸဝ်ႈ သီႇၶေႃႈၼႆႉ တၵႃႇႁဝ်းၶဝ် လၢႆၶေႃႈဢေႃႈ။ သီႇၶေႃႈၶႃႈ။ ၶုၼ်ၽီၵေႃႈ ၽႅဝ်မႃးၵႂႃႇ မႃးထၢမ်ဝႃႈ ၵိင်ႇသုယႃႇဝ ၼေႃႈ ၵိင်ႇသုယႃႇဝ သရႃႇသႃႇတု ပွင်ႇဝႃႈႁင်ၼႆ ၵိင်ႇသုယႃႇဝ သရႃႇသႃႇတု ၽြႃးပဵၼ်ၸဝ်ႈၶႃႈ တေႃႇပေႃးထဝ်ႈၼၼ်ႉၵေႃႈ တိုၵ်ႉလီယူႇၼၼ်ႉ ပဵၼ်ဢီႈသင်ၶႃႈ ဝႃႈ ဢၼ်ထဝ်ႈ ပွင်ႇဝႃႈ လီတေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈၼႆ ၶုၼ်ၽီမႃးထၢမ်ၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၺၢၼ်ႇသပ်ႉပိၺ်ႇၺုၼႃႇ။ ၽြႃးပဵၼ်ၸဝ်ႈဝႃႈ သီႇလင်ယႃႇဝ သရႃႇသႃႇထု။ ၶုၼ်ၽီဢိူၺ်း ဢၼ်လီတေႃႇပေႃးထဝ်ႈၼႆႉတႄႉ ပဵၼ်သိၼ်သီႇလ ဝႃႈ တၵႃႇႁဝ်းၶဝ်။ ဢၼ်လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ပဵၼ်ဢီႈသင်ၵေႃႈ ပဵၼ်သိၼ်သီႇလၶႃႈ။ သိၼ်သီႇလ ဢၼ်ၵျၢင်ႉၵမ် ပဵၼ်သိၼ်ႁႃႈသိၼ် ဢၼ်တၵႃႇႁဝ်းၶဝ် ႁဝ်းပူတ်းပၼ်မိူဝ်ႈၵႆႈၼၼ်ႉၼႃႇ ၼေႃႈ။ ၶႃႈတူဝ်ၸႂ်တၢႆ မႆႈလၵ်ႉၶူဝ်းၶွင် ပွင်ၵူၼ်းၼွၼ်းၶၢၼ်း တၢင်းပႅတ်ႉလႅၼ် မၢၵ်ႇတၢပ်ႇမဝ်းလဝ်ႈယႃႈ ၶဝ်ႈႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇၸူဝ်ႈၼႆ သိၼ်သီႇလၼႆႉ လီတေႃႇပေႃးထဝ်ႈဝႃႈႁေ လီတေႃႇပေႃးလႂ် လီတေႃႇပေႃးထဝ်ႈဢေႃႈ။ ၵူၼ်းလဵၵ်ႉလဵၵ်ႉၼွႆႉၼွႆႉၵေႃႈယဝ်ႉ ၵူၼ်းယႂ်ႇၵေႃႈယဝ်ႉ ၵူၼ်းၶဝ်ႈၵေႃႈယဝ်ႉ ပေႃးဝႃႈမီးသိၼ်ၼႆႉ ၼႆႉတႄႉ မၼ်းႁၢင်ႈလီတေႃႇပေႃးထဝ်ႈ ပွင်ႇဝႃႈၸိူင်ႉၼႆဢႃႈ ၼေႃႈ။ သီႇလင်ယႃႇဝ သရႃႇသႃႇထု သိၼ်ၼႆႉ လီတေႃႇပေႃးထဝ်ႈယဝ်ႉၼႆ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉလႄႈ ထဵင်ဢမ်ႇလႆႈသေၵေႃႉ။ ၽီၵေႃႈဢမ်ႇထဵင်လႆႈ သၢင်ၵေႃႈဢမ်ႇထဵင်လႆႈ ၶုၼ်သူင်ၵေႃႈဢမ်ႇထဵင်လႆႈ။ သိၼ်ဢၼ်ၼၼ်ႉ မီးတီႈၽႂ်ၵေႃႈ မၼ်းတိုၼ်းလီ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈၶႃႈ။ တႄႉဝႃႈ ၼေႃႈ လွင်ႈၽြႃးပဵၼ်ၸဝ်ႈ ၸၢတ်ႈၼိုင်ႈၼႆႉ ၼေႃႈ ၸဝ်ႈပဵၼ် ပရေႃးႁိတ်ႈ ပုင်ႇၼႃး ယူႇၼႂ်းႁၢင်ႈၼႂ်းႁေႃ ငိုၼ်းၶမ်းၵေႃႈမီး လူၺ်းဝႃႈလူၺ်း ပိင်ႇၺႃႇၵေႃႈယႂ်ႇ ၸၼ်ႉတႃၶုၼ်ၵေႃႈယႂ်ႇ ပဵၼ်ၽူႈပၼ်တၢင်းၶႆႈၸႂ် ၽူႈၵိူဝ်းၵူမ်လူင် ၸဝ်ႈႁေႃၶမ်း။ ဢၼ်ၼၼ်ႉ ၼေႃႈ လွင်ႈၽြႃးပဵၼ်ၸဝ်ႈ မႃးထတ်းတူၺ်း ဢေႃႈ ၵူၼ်းတင်းမိူင်း ပႃးၸဵမ်ၸဝ်ႈႁေႃၶမ်း ၼပ်ႉယမ်ၵဝ်ပုင်ႇၼႃးထဝ်ႈၼႆႉ ပိူၼ်ႈၼပ်ႉယမ်ဢီႈသင်ၵဝ်ဢေႃႈၼႆ ၼေႃႈ လွင်ႈၸဝ်ႈၶႂ်ႈလွင်းတူၺ်းၸၢမ်းတူၺ်းဝႃႈ ပိူၼ်ႈၼပ်ႉယမ်ၵဝ်မီးငိုၼ်းၶမ်းၼမ်ႁိုဝ် ၼၼ်ႉၵေႃႈ ပိူၼ်ႈၼပ်ႉယမ်ၵဝ်မီး ၸၼ်ႉတႃၶုၼ် ယႃႇထူးႁိုဝ် ၵဝ်မီးၵုင်ႇမုၼ်ယႂ်ႇလႄႈ ပိူၼ်ႈၼပ်ႉယမ်ႁိုဝ် ၼၼ်ႉၵေႃႈ ပိူၼ်ႈၼပ်ႉယမ်သိၼ်သီႇလႁိုဝ်ၼႆ ၼေႃႈ လွင်ႈၸဝ်ႈၶႂ်ႈႁူႉတူၺ်းဢၼ်ၼႆႉဝႃႈ။ တႃႇတေႁူႉၸိူင်ႉၼၼ် ထၢမ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇတွပ်ႇလႆႈ။ လူဝ်ႇႁဵတ်းတူၺ်းတူဝ်ထူပ်းဢဝ် ဝႃႈၸိူင်ႉၼႆဝႃႈၼႆ ၼေႃႈ လွင်ႈၸဝ်ႈ။ ဝၼ်းၼၼ်ႉၵေႃႈ ထိုင်ဝၼ်းၼိုင်ႈ ၼေႃႈ လွင်ႈၽြႃးပဵၼ်ၸဝ်ႈႁဝ်း လူင်းႁေႃမႃး တီႈၽၵ်းတူႁေႃၼၼ်ႉၵေႃႈ တေမီးပိူၼ်ႈၶၢႆတၢင်းၵိၼ် တိပ်းတိပ်းတွပ်ႉတွပ်ႉ ဢွၼ်ႇဝႆႉၸိူင်ႉၼၼ်။ မီးမႄႈထဝ်ႈၵေႃႉ ၶၢႆငႃးဝႃႈႁေ ၶၢႆသၢၼ်ငႃး ၶၢႆသင်ၵေႃႈ ၶၢႆငႃးၶႃႈ။ ငႃးမၼ်းဢဝ်သႂ်ႇၼႂ်းလူင် ဢွၼ်ႇႁေ ပၢႆးႁေ ၶၢႆဝႆႉ။ ၼေႃႈ လွင်ႈၸဝ်ႈၵေႃႈ ဝၵ်ႉဢဝ်ႁေ ၵမ်ၼိုင်ႈဝႃႈႁေ ဝၵ်ႉဢဝ်ၵမ်ႁေၵေႃႈ မိူဝ်းႁိူၼ်းၵႂႃႇ။ မႄႈထဝ်ႈၵေႃႈ ႁဵတ်းသင် ၽူႈၽၢၼ်ဢမၢတ်ႈၼႆႉ ဢဝ်ငႃးၵႂႃႇၵမ်ၵေႃႈ ဢမ်ႇလၢတ်ႈသင်ဢေႃႈ။ မၼ်းတေမိူဝ်းသႂ်ႇၽၵ်းမၼ်းၼႃႇ မိူဝ်းႁဵတ်းၶဝ်ႈမုၼ်းမၼ်းၼႃႇ တေႃႈဝႃႈ တိူင်းမၼ်းလႄႇ ပွၵ်ႈလဵဝ်လႄႈ ပိူၼ်ႈၶႂၢင်ႉပၼ်ၼႃႇ ၸင်ႇၶႂၢင်ႉၼႃႇ။ ၶႂၢင်ႉဢေႃႈ။ တိူင်းမၼ်းလႄႇ ပုင်ႇၼႃး ၸိုဝ်ႈသဵင်ယႂ်ႇမႃး ၵူၼ်းမီး မုၼ်ယႂ်ႇ ၵူၼ်းမီးၽုင်းၵၢမ်ႇယႂ်ႇ ဢဝ်ငႃးၵႂႃႇၵမ်ၵေႃႈ ယွမ်းမႆႈၵႃႈႁိုဝ် ၼႆဝႃႈ။ ႁဵတ်းၼၼ် ထိုင်မႃးဝၼ်းထူၼ်ႈသွင် ၼေႃႈ လွင်ႈၸဝ်ႈၵေႃႈ လူင်းႁေႃမႃး ဢွၵ်ႇမႃးၽၵ်းတူႁေႃၵႂႃႇၵေႃႈ ၵႂႃႇဢဝ်ထႅင်ႈၵမ်မိူဝ်ႈၵေႃႈမႅၼ်ႈ ပဵၼ်ဝႃႈလၢႆၵမ်ဢႃႈ။ သွင်ၵမ် သွင်ၵမ်ဢႃႈ။ ဢဝ်ၵႂႃႇဢမ်ႇလၢတ်ႈ ဢမ်ႇမွၵ်ႇၸဝ်ႈဝႃႈၼႆ။ မႄႈထဝ်ႈၼႆႉၵေႃႈ ၸႂ်ၼႆႉပိူင်ႈမႃး ႁဵတ်းသင်ၼႆ မိူဝ်ႈဝႃးၵေႃႈ ဢဝ်ၵႂႃႇၵမ် မိူဝ်ႈၼႆႉၵေႃႈ ဢဝ်ၵႂႃႇၵမ် ဢမ်ႇလၢတ်ႈ သင်ႁဵတ်းဢဝ်ၼႆ ပေႃးဢမ်ႇလၢတ်ႈၸဝ်ႈမၼ်းၼႆ ဢဝ်ၼႆ မိူၼ်ၵၼ်တင်းလၵ်ႉဢဝ်ၼႆဝႃႈႁေ ၸွင်ႇၸႂ်ႈ ဢမ်ႇၸႂ်ႈ။ ၸႂ်ႈၶႃႈ။ ဢမ်ႇလၢတ်ႈၸဝ်ႈ ဢမ်ႇၶႂၢင်ႉပၼ်ၼႆ ဢဝ်ၵႂႃႇၼႆ ပိူၼ်ႈႁွင်ႉဝႃႈလၵ်ႉၼၼ်ႉၼႃႇ။ မၼ်းလၵ်ႉဢဝ်ၼႆမႂ်း ဢမ်ႇၸႂ်ႈလၢႆးၼႆႁေ ၼႆ ပွၵ်ႈၼႆႉလႄႈ မႄႈထဝ်ႈၼႆႉ ဢမ်ႇယဵၼ်လႆႈဢႃႈ။ ယဵၼ်လႆႈဢႃႈ မွၵ်ႇပၼ်ၵူၼ်းၸိူဝ်းႁိမ်းႁွမ်းၼၼ်ႉဢႃႈ။ ၵူႈၽၢင်ၵေႃႈ လွႆးပုင်ႇၼႃးၵေႃႈ လႆႈၼႆႉ ၸိုဝ်ႈလၢႆးမိူဝ်ႈဝႃးၵေႃႈ ပၵ်းဢဝ်ငၢဝ်းၵႂႃႇၵမ် မိူဝ်ႈၼႆႉၵေႃႈ ဢဝ်ၵႂႃႇထႅင်ႈၵမ်မိူဝ်ႈ ၸိုဝ်ႈယူဝ်း မႄႈထဝ်ႈၸႂ် ၼၼ်ႉၼႃႇ မၼ်းၵမ်လူင်းဢႃႈ တၢမ်မိူဝ်ႈၼၼ်ႉ သုမ်ႇတူၺ်း မိူဝ်ႈဝႃးၵေႃႈ ဢဝ် ဢႃႈ ဢဝ်တႄႉႁႃႉမႃး ဢဝ်ဢိူဝ်ႈ ၼႆ ႁဝ်းၵေႃႈတူၺ်းလီလီဝႃႈ မၼ်းလႆႈႁဵတ်းသင်ၼႆ ထိုင်ၼင်ႇဝၼ်းထူၼ်ႈသၢမ်မႃး ၼေႃႇလွင်းၽြႃးပဵၼ်ၸဝ်ႈ လူင်းႁၢင်ႈလူင်းႁေႃမႃး ၵူႈၽၢင်မိူဝ်ႈၼႆႉ ၶႅဝ်မႃးႁိမ်းမႄႈထဝ်ႈၼၼ်ႉၵေႃႈ ၵႂႃႇဢဝ်ၵႂႃႇထႅင်ႈၵမ်မႃးႁေ ပဵၼ်ၵႂႃႇလၢႆၵမ်ဢႃႈ။ သၢမ်ၵမ်ဢေႃႈ။ ပဵၼ်ၵႂႃႇသၢမ်ၵမ်ဢေႃႈၼႆႉ။ ပေႃးဝႃႈပဵၼ်ၵႂႃႇသၢမ်ၵမ်ၼႆၵေႃႈ မႄႈထဝ်ႈၼႆႉ ၶိုၼ်းႁွင်ႉပဝ်ႇၵေႃႈမႄႈ ၽူႈလၵ်ႉ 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 ၼႆဝႃႈ။ ပေႃးဝႃႈၽူႈလၵ်ႉၼႆၵေႃႈ ၵူၼ်းၼႆႉၵေႃႈ ဢွၼ်ၵၼ်လႅၼ်ႈၼႆၵေႃႈ လမ်းယွတ်ႈပုင်ႇၼႃးၼႆႉ မဵဝ်းၽူႈလၵ်ႉဢၼ်ဝႃႈၼၼ်ႉ ၸွင်ႇပိူၼ်ႈၶႂ်ႈသၵ်ႉ သၵ်ႉဢေႃႈ။ ၽူႈလၵ်ႉၼႆႉ ၸွင်ႇပိူၼ်ႈၶႂ်ႈသၵ်ႉ သၵ်ႉဢေႃႈ။ ဢႃးလူဝ်း ပေႃးၽူႈလၵ်ႉၼႆႉ ၶဝ်သၵ်ႉမႂ်း တွႆႇၶဝ် တုၵ်ႇမႂ်း တႅင်ႇမူၵ်ႉ တိၼ်ပိတ်းတိၼ်ထၢၵ်ႇ ဢႃးလူဝ်း တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ငဵပ်ႈဝႆႉ။ ပေႃးၼေႃႈ ႁဵတ်းထဝ်ႈၼႆႉ ႁဵတ်းႁႂ်ႈမၼ်းလၵ်ႉငႃးပိူၼ်ႈၼႆႉ မၼ်းဢဝ်ႁႂ်ႈမၼ်းလၵ်ႉပိူၼ်ႈၼႆႉ ဢဝ်ၼႂ်းၵွင်ႇဝၼ်းလၵ်ႉဝႆႉလႄႈၼႆၵေႃႈ မႄႈၺွပ်းမိူဝ်းၼိူဝ်ႁေႃမႄႈ။ ၵေႃႈၺွပ်းသႂ်ႇမိူဝ်းၺွပ်းၶႃ ၵေႃႈမႃးဢဝ်တႃမိုဝ်းငႃလူင်းမိူဝ်း။ မိူဝ်းၶုၵ်းၶဝ်ႇ ၽၢႆႇၼႃႈၸဝ်ႈႁေႃၶမ်းဢေႃႈၵေႃႈ ၸဝ်ႈႁေႃၶမ်းထၢမ်ထႅင်ႈ ဢေႈ မီးလွင်ႈသင်ဢႃႈ။ ဢေႃႈ ၼႆႉ ႁဝ်းၺွပ်းၵူၼ်းလၵ်ႉမႃး ၼႆဝႃႈ။ ၵူၼ်းလၵ်ႉဢႃႈ ၵေႃႈမႃးတူၺ်းၼႆ ပဵၼ်ပရေႃးႁိတ်ႈ ၽူႈၵိူဝ်းၵုမ်ၸဝ်ႈႁေႃၶမ်း။ ပရေႃးႁိတ်ႈလူင် ႁဵတ်းသင်ၸမ်ၵၼ်လၵ်ႉပိူၼ်ႈၵႃႈလႃႇ။ မႄႈထဝ်ႈ မၼ်းၼႆႉ မၼ်းလၵ်ႉငႃးၶႃႈဢေႃႈ ၼႆဝႃႈ။ သၢမ်ပွၵ်ႈဢေႃႈ သၢမ်ၵမ်ဢေႃႈ ၼႆ ၼႆဝႃႈ။ ဢလူဝ်း ၵုင်ႇၼႃးၵႂႃႇလၵ်ႉႁႅင်း ႁိူၼ်းမၼ်းမီးၵေႃႈ ဢမ်ႇၸႂ်ႈငႃး ႁႅင်းမၼ်းၵႂႃႇလၵ်ႉႁႅင်း ၼေႃႈ တၢင်ႇႁူဝ်ၼႆႉၶႃႈၼေႃႈ။ ၶႃႈႁဝ်းၶႂ်ႈႁူႉလွင်ႈဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၼပ်ႉယမ်ယွၼ်ႉပိူဝ်ႈသင်ၼႆ ၶႃႈၶႂ်ႈႁူႉၼႆၼႆႉ ၶႃႈၸၢမ်းတူၺ်းၵွႆးဢေႃႈ ၶႃႈလွင်းတူၺ်းၵွႆးၶႃႈ။ မႂ်းလႆႈႁဵတ်းႁႅင်းလႃႇ။ ဢေႃႈ ၶႃႈႁူႉလီယဝ်ႉ။ မိူဝ်ႈၶႃႈဢမ်ႇပႆႇလၵ်ႉငႃးၼၼ်ႉၼႆ ပိူၼ်ႈၵေႃႈၼပ်ႉယမ်ၶႃႈတႄႉတႄႉဝႃႈဝႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၵုင်ႇၼႃးမႃး ပိူၼ်ႈၵေႃႈၵူမ်ႈႁူဝ်ပၼ်ၼေႃႈ။ မိူဝ်ႈၼႆႉၼႆႉ မၼ်းၵေႃႈလၵ်ႉသၢမ်ပွၵ်ႈဢေႃႈၼႆတႄႉ ၸွင်ႇပိူၼ်ႈၼပ်ႉယမ်မၼ်းၼေႃႈ။ ပိူၼ်ႈၼပ်ႉယမ် ပိူၼ်ႈဢဝ်တၢမ်မိုဝ်းတႄႇလူင်းမၼ်းၼႆႉ ၵေႃႈၵႂႃႇႁႅမ်ၵွႆပႅတ်ႈတႄႉလႃႈ။ ပိူၼ်ႈဢမ်ႇသၢင်ႈၵိၼ်ၶႃႈယဝ်ႉ ပိူၼ်ႈႁႅမ်ၶႃႈတူင်ႇၶႃႈတႅၵ်ႇၶႃႈတၢၵ်ႇၶႃႈၼႆႉ ၵူၼ်းၸဵပ်းပႃႇသဵင်ႈၼႆႉ ၶႃႈႁူႉဢဝ်ၶႃႈ ၶႃႈႁူႉဢဝ်ၶႃႈ။ တႄႉဝႃႈ တၢင်းႁူႉၼႆႉဝႃႈၼႆ မၢင်မဵဝ်းၼႆႉ တေလႆႈၶၢမ်ႇၸဵပ်းၶၢမ်ႇသၢင်ႈ မၼ်းၸင်ႇတေလႆႈတၢင်းႁူႉဢၼ်ၸႅတ်ႈၸၢင်ႇမႃး။ ဢေႃႈ ပုင်ႇၼႃးႁူႉၸိူင်ႉႁိုဝ်ၶႃႈလႃႇ။ ဢေႃႈ ဢၼ်တၢင်းၼႆႉ ၶႃႈဝူၼ်ႉဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈၶႃႈမီးငိုၼ်းၶမ်းၼမ်ၼႆ ပိူၼ်ႈၼပ်ႉယမ်ၼႆၵေႃႈ ဢမ်ႇၸႂ်ႈဝႃႈ ၼေႃႈ။ ၵွပ်ႈပိူဝ်ႈၶႃႈမီးယႃႇထူးၸၼ်ႉတႃႇၶုၼ်ယႂ်ႇၼႆ ပိူၼ်ႈၼပ်ႉယမ်ၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၶႃႈယႂ်ႇ ႁႂ်ႈမေႃတႅပ်းတတ်းပၼ် ၵၢၼ်ဝၢၼ်ႈမိူင်းလႄႈ ပိူၼ်ႈၼပ်ႉယမ်ၶႃႈၵေႃႈ ဢမ်ႇၸႂ်ႈ။ ဢေႃႈ မိူဝ်ႈၼႆႉတႄႉ ၶႃႈႁူႉလီယဝ်ႉ၊ ၵွပ်ႈပိူဝ်ႈၶႃႈဢမ်ႇမီးသိၼ်လႄႈ ပိူၼ်ႈၼပ်ႉယမ်ယဝ်ႉ။ ၵွပ်ႈၼႆလႄႈ ၶႃႈတႅပ်းတတ်းဝႃႈ သိၼ်သီႇလၼႆႉ မၼ်းၵျႃႉသေၵုင်ႇမုၼ်သိၵ်ႉၶႃႇ၊ မၼ်းၵျႃႉသေငိုၼ်းၶမ်း၊ ၵျႃႉသေၸၼ်ႉတႃႇၶုၼ် ယႃႇထူးႁဝ်းယဝ်ႉၼႆ ၶႃႈပွင်ႇၸႂ်ၸိူင်ႉၼႆၶႃႈၸဝ်ႈႁဝ်း ၼႆၼေႃႈ။ လွင်ႈၽြႃးပဵၼ်ၸဝ်ႈဝႃႈ သိၼ်သီႇလၼႆႉ မၼ်းၵျႃႉလိူဝ်သေငိုၼ်းၶမ်း ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈၶႃႈ။ ဢၼ်ၼၼ်ႉ ၼေႃႈ လွင်ႈၽြႃးပဵၼ်ၸဝ်ႈၶႃႈၼႆႉ သတိသင်ႇဝေႇၵ ယုၵ်ႉၼဵတ်ႈၶႃႈၸဝ်ႈႁဝ်း။ ၶႃႈၵေႃႈ ဢႃႇယုထဝ်ႈၵႄႇမႃးယဝ်ႉ။ သိၼ်ၼႆႉ မၼ်းမီးၵႃႈၶၼ်ၼႆၶႃႈ။ ယွၼ်းၵႂႃႇႁဵတ်းၸဝ်ႈသိၼ်ၸဝ်ႈထမ်း ယွၼ်းၵႂႃႇႁဵတ်းယသေႉယႁၢၼ်းၶႃႈ ၼႆၼေႃႈ။ လွင်ႈၽြႃးပဵၼ်ၸဝ်ႈ ၸုၼ်ႉပႅတ်ႈလုၵ်ႈလၢင်းၼၢင်းမေးႁိူၼ်းယေးၼႆလႄႈ ၵႂႃႇႁဵတ်းယသေႉ ၼႂ်းထိူၼ်ႇပႅတ်ႈၼႆၼႆႉ ပွင်ႇဝႃႈ ႁၢင်ႈဝႆႉၵႃႈၶၼ်သိၼ်ၼႆၼႆႉ ဝႆႉဢၼ်ၼေႃႈ ဝႆႉၵႃႈၶၼ်သိၼ်ၼေႃႈ။ သိၼ်သီႇလမႃးၼၼ်ႉ မၼ်းႁၢင်ႈလီတေႃႇၵူၼ်းထဝ်ႈၼႃႇ။ ၵူၼ်းႁဝ်းၼႆႉ မႄႈဢွၵ်ႇႁဝ်းၶဝ် ၼၢင်းယိင်းဢၼ်ဝႃႈၼႆႉ ၶဝ်ႁၵ်ႉမွၵ်ႇဢႃႈ။ ၼၢင်းယိင်းၼႆႉႁၵ်ႉသင်။ ႁၵ်ႉမွၵ်ႇၶႃႈ။ မိူဝ်ႈၵွၼ်ႇၼႆႉ ၼၢင်းယိင်းႁၵ်ႉမွၵ်ႇ ၵူၼ်းၸၢႆးႁၵ်ႉႁွၵ်ႇဝႃႈ။ ၵူၼ်းၸၢႆးႁၵ်ႉႁွၵ်ႇၼႆႉ ၶဝ်ႁၵ်ႉလၢႆးႁွၵ်ႇဢႃႈ။ ပေႃးၶႅၼ်ႇလၢႆးတႄႉတႄႉ တေလႆႈမေႃလၢႆးမိုဝ်း ဢၼ်တၢင်းပေႃးမႃးလၢႆးမိုဝ်း ပႃးမႃးလၢႆးတိၼ် ပေႃးလၢႆးတိၼ်ယဝ်ႉၵေႃႈ တေလႆႈမေႃမႃးလၢႆးၶွၼ်ႉ ပေႃးလၢႆးၶွၼ်ႉၼေႃႈ တေမေႃမႃးလၢႆးလႅဝ်း ပေႃးလၢႆးလႅဝ်းယဝ်ႉ ၵမ်းလိုၼ်းသုတ်းထၢႆႉၼႆႉ လၢႆးႁွၵ်ႇ။ ဢၼ်ၼႆႉၶႅၼ်ႇႁႂ်ႈပိူၼ်ႈၼႃႇ ၵူၼ်းၸၢႆးႁၵ်ႉႁွၵ်ႇဢၼ်ဝႃႈၼၼ်ႉ ၼၢင်းယိင်းႁၵ်ႉမွၵ်ႇ။ မႄႈၼၢင်းယိင်းႁဝ်းၶဝ် ပေႃးၵႂႃႇပွႆး ပေႃးၶႂ်ႈႁၢင်ႈလီၼႆ ၸွင်ႇပၵ်းမွၵ်ႇ။ ပၵ်း ပၵ်းၶႃႈဢေႃႈ။ ဢေႃႈ မၢင်ၸိူဝ်းပၵ်း မီးၵႃႈသိုဝ်ႉယူႇ။ မႄႈၼၢင်းယိင်းၸိူဝ်းၼႆႉ ၸွင်ႇယၢမ်ႈပၵ်းမွၵ်ႇ။ ပၵ်းၶႃႈ။ ဢေႃႈ ၸိူဝ်းဢမ်ႇတၵ်ႉသဵင် ပႆႇယၢမ်ႈပၵ်း။ ဢၼ်ပၵ်းမွၵ်ႇၼၼ်ႉ ၶႂ်ႈႁၢင်ႈၸႃႉႁႃႉ ၶႂ်ႈႁၢင်ႈလီႁႃႉ။ ပေႃးပၵ်းမွၵ်ႇမႃးၼႆၵေႃႈ ႁၢင်ႈလီ ၼေႃႈ ပၵ်းမွၵ်ႇၼႆႉ ဝႃႈၶႂ်ႈႁၢင်ႈလီ။ ၵူၺ်းၵႃႈ မွၵ်ႇဢၼ်ဝႃႈၼၼ်ႉၼႆႉ ၼၢင်းယိင်းၶဝ်ၼႆႉ ၼၢင်းယိင်းဢွၼ်ႇ ၼၢင်းယိင်းၼုမ်ႇ ၼၢင်းယိင်းထဝ်ႈ ၼၢင်းယိင်းထဝ်ႈၼႆႉ ဢွၼ်ၵၼ်ပၵ်းမွၵ်ႇလႄႈ လႅပ်ႈႁၢင်ႈၼၢင်းယိင်း။ မွၵ်ႇၼႆႉ သမ်ႉပၵ်းလႆႈၵူႈၵေႃႉ။ ပေႃးၵူၼ်းၸၢႆးမႃးပၵ်းမွၵ်ႇၼႆ ၸွင်ႇတေႁၢင်ႈလီ။ ပိူၼ်ႈတေႁွင်ႉၵထူၺ်း ႁိုဝ် ၵထႆး ၵထီး ၵထူဝ်း မူတ်း ၸွင်ႇၸႂ်ႈ။ ၵူၼ်းၸၢႆးပၵ်းမွၵ်ႇ မၼ်းလႅပ်ႈ မၼ်းႁၢင်ႈလီ တႄႇဝႃႈ မွၵ်ႇၼႆႉ မၼ်းပၵ်းလႆႈၵူႈၵေႃႉ။ မုၼ်ၸဝ်ႈၼၢႆးၶၢဝ် မႃးပၵ်းမွၵ်ႇလႃႇ ၸွင်ႇတေလီတူၺ်း။ လီတူၺ်းၶႃႈ။ ၶႅၼ်းၼမ်လီတူၺ်းဢႃႈ။ ယင်းမီးၶူၼ်ႁူဝ်ဝႃႈ ပၵ်းမွၵ်ႇလႄႈၼေႃႈ မၼ်းယင်းၶႂ်ႈၶူဝ်ဝႃႈ။ ၵူၺ်းၵႃႈ မွၵ်ႇဢၼ်ပၵ်းလႆႈၵူႈၵေႃႉ ႁၢင်ႈလီတႃႇသေႇၼၼ်ႉ ပဵၼ်မွၵ်ႇသင်ၼႆ ပဵၼ်မွၵ်ႇသီႇလ ဝႃႈတၵႃႇၶဝ်တွင်းဝႆႉ။ မွၵ်ႇသင်ၼေႃႈ။ မွၵ်ႇသီႇလ။ ဢွၼ်ႇယိင်းလဵၵ်ႉလဵၵ်ႉဢွၼ်ႇ ႁၼ်ၼၢႆးၶဝ်ၵႂႃႇၼွၼ်းၵျွင်း မၼ်းၵေႃႈၵႂႃႇၼွၼ်းၸွမ်း ၵႂႃႇၵမ်သိၼ်ၼွၼ်းၵျွင်းၸွမ်း ပေႃးၼႆၸိုင် လုၵ်ႈဢွၼ်ႇယိင်းဢွၼ်ႇၵေႃႉၼၼ်ႉ ၸွင်ႇပိူၼ်ႈယွင်ႈယေႃးမၼ်း။ ယွင်ႈယေႃးၶႃႈ။ ဢလူဝ်း လဵၵ်ႉလဵၵ်ႉဢွၼ်ႇၵေႃႈ မႃးမေႃၵမ်သိၼ်ၼွၼ်းၵျွင်းၼႆႉ သႃႇထု သႃႇထု ပိူၼ်ႈဢၢမ်းမိူၼ်မၼ်းႁၢင်ႈလီလူး။ သၢဝ်ဢွၼ်ႇသၢဝ်ဢိတ်း မႃးၼွၼ်းၵျွင်းၸွမ်းၼၢႆးၶဝ် ပိူၼ်ႈယွင်ႈဢေႃႈ။ သၢဝ်လူင်မႃးၼွၼ်း ပိူၼ်ႈယွင်ႈ။ မႄႈႁၢင်ႈမႄႈႁိူၼ်း မႄႈမၢႆႈ မႄႈထဝ်ႈ မႃးၼွၼ်းၵျွင်း ၵွပ်ႈပိူဝ်ႈသိၼ်လႄႈ ပိူၼ်ႈယွင်ႈယေႃး မၼ်းပၵ်းမွၵ်ႇသီႇလ။ ပၵ်းမွၵ်ႇသင်။ ပၵ်းမွၵ်ႇသီႇလ။ မွၵ်ႇသီႇလၼႆႉ ၼၢင်းယိင်းပၵ်း ၸွင်ႇႁၢင်ႈလီ။ ႁၢင်ႈလီၶႃႈ။ ႁၢင်ႈလီ။ ၵမ်းၼႆႉ ၵူၼ်းၸၢႆးဢွၼ်ႇလဵၵ်ႉလဵၵ်ႉ မၼ်းယူႇၸွမ်းပူႇၶဝ် မၼ်းၼွၼ်းၵျွင်း လုၵ်ႈဢွၼ်ႇၸၢႆးဢွၼ်ႇၵေႃႉၼၼ်ႉ ၸွင်ႇပိူၼ်ႈတေယွင်ႈယေႃး။ ယွင်ႈယေႃးၶႃႈ။ ၵေႃႉလဵၵ်ႉဢွၼ်ႇၵေႃႉ မေႃၵမ်သိၼ်ၼွၼ်းၵျွင်းၼႆႉ သႃႇထု သႃႇထု။ ၵူၼ်းၸၢႆးၶဝ်ႈ ၵူၼ်းၸၢႆးၼုမ်ႇ ၵူၼ်းၸၢႆးထဝ်ႈ မႃးၵမ်သိၼ်ၼွၼ်းၵျွင်း ပၵ်းမွၵ်ႇသီႇလ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းၸၢႆးပၵ်းမွၵ်ႇႁၢင်ႈလီဢေႃႈ။ မုၼ်ၸဝ်ႈၼၢႆးၶၢဝ်ၵေႃႈ လႆႈမီးသိၼ်ၶဝ်ၸဝ်ႈ။ မုၼ်ၸဝ်ႈၼၢႆးၶၢဝ်ၸိူဝ်းၼႆႉၼႆႉ ႁဵတ်းႁႂ်ႈၶဝ်ႁၢင်ႈလီ ၶဝ်မီးမွၵ်ႇသီႇလ ၵုင်ႇၵုၼ်းမုၼ်ငဝ်းၶဝ် ႁွမ်ႁူၺ်ႈၵႂႃႇ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ဢၼ်မွၵ်ႇဢၼ်ႁၢင်ႈလီ ပၵ်းလႆႈၵူႈၵေႃႉႁေ ႁွမ်ပေႃးၸွတ်ႇတူဝ်ႈ ႁူဝ်လူမ်းႁၢင်လူမ်း ႁွမ်သမ်ႉပေႃးၸွတ်ႇၽႅဝ် မိူင်းၽီမိူင်းသၢင်ၼၼ်ႉၼႆႉ ပဵၼ်မွၵ်ႇသီႇလ တၵႃႇၶဝ် ပဵၼ်မွၵ်ႇသင်ၵေႃႈ။ မွၵ်ႇသီႇလ။ ၵွပ်ႈၼၼ်လႄႈ သိၼ်သီႇလၼႆႉ မၼ်းမီးၵႃႈၶၼ် ႁဝ်းလူဝ်ႇဢွၼ်ၵၼ် ၵမ်မၼ်ႈပၼ်ၵႅၼ်ႇ ၵေႃႈလႆႈဢွၼ်ၵၼ်ဝႃႈၸွမ်းၼေႃႈ။ တေႃႇထဝ်ႈဢဵၼ်ၸၼ်။ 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 ၵျႃႉသုတ်းသၼ်။ ၵျႃႉသုတ်းသၼ်။ ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်ၸၼ်။ တေႃႇထဝ်ႈဢဵၼ်ၸၼ်။ ၵျႃႉသုတ်းသၼ်။ ၵျႃႉသုတ်းသၼ်။ ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ ၼႆႉပဵၼ်ၶေႃႈထၢမ် ၶုၼ်ၽီဢၼ်ထၢမ်ဝႃႈ ၵိင်ႇသူ ယႃႇဝႃႇ သရႃႇ သႃႇထု တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ ၼႆ ၶုၼ်ၽီမႃးထၢမ်။ ၽြႃးပဵၼ်ၸဝ်ႈလႄႈ ၶိုၼ်းမႄးတွပ်ႇပၼ်ဝႃႈ ဢွၼ်ၵၼ်ဝႃႈၸွမ်းလႄႈ သိၼ်ထမ်းသီႇလ။ သိၼ်ထမ်းသီႇလ။ တိုဝ်းၵမ်တႃႉ။ တိုဝ်းၵမ်တႃႉ။ သိၼ်ထမ်းသီႇလ။ သိၼ်ထမ်းသီႇလ။ တိုဝ်းၵမ်တႃႉ။ တိုဝ်းၵမ်တႃႉ။ ၵျႃႉသုတ်းသၼ်တေႃႇထဝ်ႈ။ ၵျႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ။ သိၼ်ထမ်းသီႇလ။ တိုဝ်းၵမ်တႃႉ။ တိုဝ်းၵမ်တႃႉ။ ၵျႃႉသုတ်းသၼ်တေႃႇထဝ်ႈ။ ၵျႃႉသုတ်းသၼ်တေႃႇထဝ်ႈ။ ဢၼ်ၵျႃႉၶႅမ်ႉၶႅမ်ႉလႅပ်ႈလႅပ်ႈ တေႃႇပေႃးထဝ်ႈၼၼ်ႉ ပဵၼ်သိၼ်သီႇလ။ ပဵၼ်ၼင်ႇၵေႃႈ။ ပဵၼ်သိၼ်သီႇလၶႃႈ။ ၼင်ႇတၵႃႇၶဝ်ႁဵတ်းၵၢၼ် ၼႂ်းၼႃႈၵၢၼ်ႁဝ်း ၼႂ်းႁွင်ႈၵၢၼ်ႁဝ်း ၼႂ်းၸုမ်းႁဝ်း ၼႂ်းမူႇႁဝ်းၼႆႉ မၼ်းတေလႆႈမီးမၢႆမီႈ။ မီးဢၼ်ၵေႃႈ။ မၢႆမီႈဢေႃႈ။ ဝႃႈႁဝ်းႁဵတ်းၸွမ်းမၢႆမီႈၼႆလႄႈ ပေႃႈလဵင်ႉႁဝ်း ပေႃႈႁၵ်ႉႁဝ်း ၼႃႈၵၢၼ်ႁဝ်းၵေႃႈ ၵႂႃႇလႆႈၶၢဝ်းယၢဝ်း။ ၸွင်ႇမႅၼ်ႈ မႅၼ်ႈ။ မႅၼ်ႈၶႃႈ။ ပေႃးဝႃႈႁဝ်းသမ်ႉမီးသိၼ် ႁဝ်းသမ်ႉၵူတ်ႉၵူတ်ႉမဵဝ်းမဵဝ်း မေႃလၵ်ႉ မေႃပႅတ်ႉ မေႃလႅၼ် ပေႃးၼႆ ပေႃးပိူၼ်ႈႁူႉလွင်ႈႁဝ်းၼႆ ၸွင်ႇပိူၼ်ႈတေၶိတ်းဢွၵ်ႇ ၶိတ်းဢွၵ်ႇပႅတ်ႈလႄႈၼႃႇ။ ၽတ်ႉလူမ်း ၶိုၼ်းမႄးဢွၼ်ၵၼ်ဝႃႈၸွမ်းၼေႃႈ။ တေႃႇထဝ်ႈဢဵၼ်ၸၼ်။ တေႃႇထဝ်ႈဢဵၼ်ၸၼ်။ ၵျႃႉသုတ်းသၼ်။ ၵျႃႉသုတ်းသၼ်။ ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ သိၼ်ထမ်းသီႇလ။ သိၼ်ထမ်းသီႇလ။ တိုဝ်းၵမ်တႃႉ။ တိုဝ်းၵမ်တႃႉ။ ၵျႃႉသုတ်းသၼ်တေႃႇထဝ်ႈ။ ၵျႃႉသုတ်းသၼ်တေႃႇထဝ်ႈ။ ၼႂ်းလွင်ႈသိၼ်သီႇလ ၶေႃႈထၢမ်မၢႆၼိုင်ႈၼႆႉ ၶုၼ်ၽီထၢမ်ဝႆႉ ယဝ်ႉၵေႃႈ ၽြႃးပဵၼ်ၸဝ်ႈ တွပ်ႇပၼ်ၵႂႃႇ ယဝ်ႉၵႂႃႇၶေႃႈၼိုင်ႈဢေႃႈ။ ၶေႃႈမၢႆသွင်။ ၶုၼ်ၽီၶိုၼ်းထၢမ်ထႅင်ႈ ၵိင်ႇသု သႃႇတု ပတိထိတႃႇ ၽြႃးပဵၼ်ၸဝ်ႈၶႃႈ ဢၼ်လီတိုဝ်းၵမ် ၵႅမ်ဝႆႉယူႇသေႇသေႇၼၼ်ႉဝႃႈ ၼေႃႈ၊ ဢၼ်ၵႅမ်ဝႆႉ ယိပ်းၵႅမ်ဝႆႉယူႇသေႇသေႇၼၼ်ႉ တေလႆႈယိပ်းၵႅမ်ဝႆႉသင်လီသေပိူၼ်ႈဝႃႈ ၵိင်ႇသု သႃႇတု ပတိထိတႃႇ ဢၼ်တေလႆႈယိပ်းၵမ် ယိပ်းၵႅမ်ဝႆႉယူႇသေႇသေႇၼၼ်ႉ ပဵၼ်ဢီႈသင်ၶႃႈ၊ ဢၼ်လီသေပိူၼ်ႈၼၼ်ႉ လီမၢႆသွင်ၼႆႉ ပဵၼ်ဢၼ်လႂ်။ ၽြႃးပဵၼ်ၸဝ်ႈဝႃႈ သတ်ႉတႃႇ သႃႇတု ပတိထိတႃႇ ၶုၼ်ၽီဢိူၺ်း ဢၼ်တေလႆႈယိပ်းၵႅမ်ဝႆႉလီသေပိူၼ်ႈၼၼ်ႉ ပဵၼ်ၸႂ်သတ်ႉထႃႇၼႆ တၵႃႇၶဝ် ပဵၼ်ၸႂ်သင်ၵေႃႈ ပဵၼ်ၸႂ်သတ်ႉထႃႇၶႃႈ။ ၸႂ်သတ်ႉထႃႇဝႃႈၼၼ်ႉ ပွင်ႇဝႃႈပဵၼ်ၸႂ်ယုမ်ႇယမ်ဢႃႈ။ ၸႂ်သင်ၵေႃႈ ၸႂ်ယုမ်ႇယမ်ၶႃႈ။ ယုမ်ႇယမ်ဢိူဝ်ႈ လွင်ႈယုမ်ႇယမ်ၵၼ်ၼႆႉ ပဵၼ်ဢၼ်လီလူင်ပိူင်ၼိုင်ႈဝႃႈ လွင်ႈယုမ်ႇယမ်ၼႆႉ လူဝ်ႇလႆႈမီးဝႃႈ။ တီႈၼႂ်း ဢႃႇရဝၵသုတ်ႉတၼ်ႇၼၼ်ႉၵေႃႈ ၶုၼ်ၽီလူင် ၽီလူးလူင်ထၢမ်ၼႃႇ တႃႇတေၶၢမ်ႈလႆႈ ၵႃႇမေႃးၶ ၽဝေႃးၶ တိၼ်ႇထေႃးၶ ဢဝိၸ်ႉသေႃးၶ တႃႇတေၶၢမ်ႈလႆႈတၢင်းတုၵ်ႉၶလူင်ၼၼ်ႉ တေလႆႈဢဝ်ဢၼ်လႂ်ၶၢမ်ႈ ၼႆဝႃႈ။ တႃႇတေၶၢမ်ႈလႆႈဢေႃးၵသီႇမႄႈၼႆႉ တေလႆႈဢဝ်ဢၼ်လႂ်ၶၢမ်ႈ။ ၽြႃးပဵၼ်ၸဝ်ႈတွပ်ႇပၼ် ၽီလူးလူင်ဢႃႇရဝၵဝႃႈ သတ်ႉထႃႇယ တရတိ ဢေႃးၵံ တႃႇတေၶၢမ်ႈလႆႈဢေႃးၵလူင်သီႇမႄႈၼၼ်ႉ တေလႆႈဢဝ်ၸႂ်သတ်ႉထႃႇႁေၶၢမ်ႈဢေႃႈ။ သတ်ႉထႃႇၼႆႉ ပွင်ႇဝႃႈသင် လွင်ႈယုမ်ႇယမ်ဢႃႈ။ တေလႆႈမီးလွင်ႈယုမ်ႇယမ် တေလႆႈမီးသင်ၵေႃႈ လွင်ႈယုမ်ႇယမ်ၶႃႈ။ ဢၼ်ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ် ပုတ်ႉထၽႃႇသႃႇၼႆႉတႄႉ ႁဝ်းတေလႆႈယုမ်ႇယမ် ဢၼ်ပဵၼ်ပုတ်ႉထၽႃႇသႃႇ ၸႅတ်ႈၸႅတ်ႈၸၢင်ႇၸၢင်ႇၼႆႉ တွင်ႈတေလႆႈယုမ်ႇပႅတ်ႇပိူင်ၵူၺ်း ယုမ်ႇပႅတ်ႇမဵဝ်းဢႃႈ။ ယုမ်ႇလၢႆမဵဝ်း။ ပႅတ်ႇမဵဝ်းၶႃႈ။ ယုမ်ႇပႅတ်ႇမဵဝ်းၼၼ်ႉ ႁဝ်းတေလႆႈႁူႉဝႆႉ ႁဝ်းပဵၼ်ပုတ်ႉထၽႃႇသႃႇၼႆႉ ႁဝ်းတေလႆႈယုမ်ႇပႅတ်ႇပိူင် ပႅတ်ႇမဵဝ်း ပႅတ်ႇယၢင်ႇ ဢၼ်ၼႆႉ ႁဝ်းတေသွၼ်ဝႃႈ တၵႃႇႁဝ်းၶဝ် မၼ်းတေတဵမ်ပႅတ်ႇ ဢၼ်ၼၼ်ႉပႅတ်ႇ တဵမ်ႁႃႈၼႆ ႁၵ်းမိုဝ်းႁဝ်းဢေႃႈ ဢၢၼ်ႇၸွမ်း တွင်းၸွမ်း ႁၵ်းမိုဝ်းဝႃႈၸွမ်းၼႃႇ ၸွင်ႇတေတဵမ်ပႅတ်ႇဢၼ်ၼႆၼႃႇ။ ၼႆႁဝ်းလူဝ်ႇတွင်းၸွမ်း ၵေႃႈမီးပဵၼ်လွင်ႈ ႁဝ်းပဵၼ်ပုတ်ႉထၽႃႇသႃႇၼႆ တေလႆႈယုမ်ႇပႅတ်ႇပိူင် လၢႆပိူင်။ ပႅတ်ႇပိူင်ၶႃႈ။ ယုမ်ႇၽြႃး ၽြႃး ယုမ်ႇတြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ ယုမ်ႇၼိပ်ႉပၢၼ်ႇ။ ၸွင်ႇတေပႅတ်ႇၼိဝ်ႉ။ တဵမ်ၶႃႈ။ တေၶိုၼ်းသွၼ်ထႅင်ႈၵမ်း ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ ယုမ်ႇၼိပ်ႉပၢၼ်ႇ။ ယုမ်ႇမီးလၢႆပိူင်။ ပႅတ်ႇပိူင်ၶႃႈ။ ပဵၼ်ႁႃၵေႃႈဝႃႈ လႆႈၵပ်းတၢင်းၵၼ် ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ႁဝ်းလႆႈပိုတ်ႇထွမ်ႇလီလီၼႄႇ ဢဝ်လႃႈ။ ယၢင်ႇပီႈၼွင်ႉၵဵင်းမႆႇၼႆႉ ၵူၼ်းၺၢၼ်ႇလႅတ်းၵေႃႈ ၵူၺ်းလူင်ဢႃႈ။ ႁဝ်းလႆႈပိုတ်ႇထွမ်ႇ မႃးၸဝ်ႈလႆႈၶႅမ်ႉၵျၢင်ႉဢွၵ်ႇ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇ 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 ပဵၼ်ၼႆၼႃႇ။ ယုမ်ႇပႅတ်ႇပိူင်ၼေႃႈ။ တေၶိုၼ်းမႄးသွၼ်ထႅင်ႈၵမ်း ႁႂ်ႈတွင်းဝႆႉ ယႃႇပေထွမ်ႇၸရိူဝ်ႈၸရႃႈၼၼ်ႉၼေႃႈ။ ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ ယုမ်ႇၼိပ်ႉပၢၼ်ႇ။ ၵမ်းၼႆႉ လႆႈတွင်းၼႃႇ ၽြႃး တြႃး သင်ႇၶႃႇ ရတၼႃႇ သၢမ်ပႃးႁေ ၵၢမ်ႇႁေ သမ်ႇမၢႆႁႃႈၼႆႉ ဝိပသ်သၼႃႇႁေ ပေႃးဝိပသ်သၼႃႇယဝ်ႉ ၶိုၼ်းမႃး မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပေႃးၸိူင်ႉၼႆ လႆႈတွင်းမႃးဝႃႈ ၵေႃႈၼႆဝႃႈ လႆႈယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ ၵမ်ႈၽွင်ႈတႄႉ ဝႃႈလႆႈဢႃႈ ဝႃႈလႆႈႁင် ဝႃႈလႆႈဝႃႈ ယုမ်ႇ ဝႃႈလႆႈ ဝႃႈလႆႈ ဝႃႈလႆႈ။ ယႃႇပေဝႃႈယုမ်ႇဢပလႃႇ ဢပလႃႇ။ ႁဝ်းတေယုမ်ႇပႅတ်ႇပိူင်ၼႆႉ ယုမ်ႇၽြႃး တြႃး သင်ႇၶႃႇ ၵၢမ်ႇ ဝိပသ်သၼႃႇ မၵ်ႉ ၽူဝ်ႇ ၼိပ်ႉပၢၼ်ႇ ယုမ်ႇပႅတ်ႇဢၼ်ၼႆႉၼႆႉ ဢၼ်ၼႆႉႁွင်ႉဝႃႈ လွင်ႈၸႂ်သတ်ႉထႃႇ။ ႁဵတ်းသင်လႄႈ သမ်ႉဝႃႈယုမ်ႇၽြႃးၼႆႉ ၽြႃးပဵၼ်ၸဝ်ႈ ပုတ်ႉထၽြႃးပဵၼ်ၸဝ်ႈၼႆႉၼႆႉ ပွင်ႇဝႃႈပဵၼ်ၽူႈႁူႉ ၽူႈႁူႉၸိူင်ႉႁိုဝ်လႃႇ သပ်ႉပၼ်ႇသႃႇၼႃႇ တိတ်ႉထိ သပ်ႉပိၺ်ႇၺုၼႆႉ လွင်ႈတၢင်းၵွၼ်းပၢင်ႈ ႁူႉၸၵ်းငဝ်ႈတွၵ်ႇပၢႆ ၸိုဝ်ႈဝႃႈ ႁူႉၵူႈမဵဝ်းၸိူင်ႉၼၼ်ၸိုင် ၼေႃႈ ဢၵျွင်းဢၵျူဝ်း ႁဵတ်ႇၽူၼ်မီးၸိူင်ႉႁိုဝ် ပေႃးၶႆႈၸႂ်တူၺ်းၼႆ မၼ်းႁူႉ ၸိုဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပိူၼ်ႈၼင်ႈဝႆႉၵေႃႈ မၼ်းႁူႉ၊ ပိူၼ်ႈၼွၼ်းဝႆႉၵေႃႈ မၼ်းႁူႉ၊ မၼ်းၸဝ်ႈႁူႉၵူႈမဵဝ်းၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ တီႈတေႇဝိသပရပိုၵ်ႈ ဢၼ်ၼႆႉတႄႉ ၶဝ်တင်ႈၸႂ်ၶၢႆသရေႇၵေႃႈၵူၺ်းၼႆဝႃႈ ပေႃးဢမ်ႇသႂ်ႇၸႂ်ၼႆ ဢမ်ႇႁူႉလႆႈ ၼေႃႈ။ ပေႃးဝႃႈ လွင်ႈတၢင်းဢၼ်ၼႆႉ ၵၢမ်ႇယွင်ႈဝၼ်းလင်ဢၼ်ၼႆႉ ယွၼ်ႉဢၼ်ပဵၼ်မႃးၼႆႉ ပေႃးၵႅၼ်ႇၸဝ်ႈ ဢဝ်ၺၢၼ်ႇၸဝ်ႈ ၶႆႈၸႂ်တူၺ်းလႄႈ ႁူႉပႃးလွင်ႈတၢင်းမၼ်း ၽွၼ်းပၢင်မၼ်း ႁဵတ်ႇၽူၼ်မၼ်း ဢၼ်ၼႆႉႁွင်ႉဝႃႈ ၺၢၼ်ႇသပ်ႉပိၺ်ႇၺုၼႆၼေႃႈ။ ႁဝ်းယုမ်ႇၽြႃးၼႆႉ ၵႅၼ်ႇၸဝ်ႈၼႆႉ ပဵၼ်ၽူႈႁူႉ ႁဵတ်ႇၽူၼ် လွင်ႈတၢင်းၽွၼ်းပၢင် ပဵၼ်ၽူႈၸီႉသင်ႇပၼ် သဵၼ်ႈတၢင်းသၢႆတၢင်း သိုဝ်ႈသႂ်မၢၼ်ႇမႅၼ်ႈၼႆႉ ႁဝ်းယုမ်ႇၽြႃးၼႆႉ ယုမ်ႇဢၼ်ၼႆႉ။ ယုမ်ႇတြႃးသမ်ႉ ပဵၼ်ၶေႃႈသင်ႇသွၼ်မၼ်းၸဝ်ႈ။ ယုမ်ႇသင်ႇၶႃႇသမ်ႉ ၶဝ်ၸဝ်ႈၼႆႉ ႁပ်ႉဢဝ် ၶေႃႈသင်ႇသွၼ်ၽြႃးပဵၼ်ၸဝ်ႈႁေ တိုဝ်းၵမ်ၸွမ်းၼင်ႇ ဢၼ်ၽြႃးပဵၼ်ၸဝ်ႈသင်ႇသွၼ် ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈႁေ ၶိုၼ်းဢဝ်တြႃး ၽြႃးပဵၼ်ၸဝ်ႈသင်ႇသွၼ် ပွၼ်ႈမႅင်ႇပၼ်ႁဝ်းလႄႈ ႁဝ်းယုမ်ႇသင်ႇၶႃႇ။ ယုမ်ႇၵၢမ်ႇဢၼ်ဝႃႈၼၼ်ႉ ၸႂ်ႈဝႃႈႁင် ယုမ်ႇၵၢမ်ႇဢၼ်ဝႃႈၼႆႉ လႆႈပွင်ႇဝႃႈ ၼႂ်းလေႃးၵႃႉၼႆႉ မၢင်ၸိူဝ်းၼႆႉ ဢမ်ႇယုမ်ႇၵၢမ်ႇ။ ဢၼ်ႁဝ်းပဵၼ်ၸဝ်ႈၶိူဝ်း ယၢင်ႇပုတ်ႉထၽႃႇသႃႇၼႆႉ ႁဝ်းမိူၼ်ႁူႁဝ်း ၵၢမ်ႇဝၼ်းလင်ႁဝ်း ၵၢမ်ႇႁဝ်းလီ ၵၢမ်ႇႁဝ်းႁၢႆႉ ႁဝ်းဝႃႈၸိူင်ႉၼႆ ႁဝ်းယုမ်ႇၵၢမ်ႇ။ ၽႃႇသႃႇတၢင်ႇၸိူဝ်းၼႆႉ ၶဝ်ဢမ်ႇယုမ်ႇ ဢႁေႇတုၵတိတ်ႉထိ ၼတ်ႉထိၵတိတ်ႉထိ ၸိူဝ်းၼၼ်ႉ မၢင်ၸိူဝ်း ဢမ်ႇမီးဢၵျွင်းဢၵျူဝ်း ဢမ်ႇမီးၵုသူဝ်ႇ ဢမ်ႇမီးဢၵုသူဝ်ႇၼႆ ၶဝ်ဢမ်ႇယုမ်ႇၵၢမ်ႇ။ ပေႃးပဵၼ်ၼႆ ဢၼ်ၸိူဝ်းၼၼ်ႉပဵၼ်ဝႃႇတ ၶွမ်ႇမိဝ်ႇၼိတ်ႉ ၸိူဝ်းၼၼ်ႉ ၶဝ်ဢမ်ႇယုမ်ႇၵၢမ်ႇ၊ သူဝ်ႇသျႄႇလိတ်ႉ ၶွမ်ႇမိဝ်ႇၼိတ်ႉၼႆႉ ၶဝ်ဢမ်ႇယုမ်ႇၵၢမ်ႇ။ ၵွပ်ႈပိူဝ်ႈၸိူင်ႉၼႆ ဢမ်ႇယုမ်ႇၵၢမ်ႇ။ မၢင်ၸိူဝ်းသမ်ႉ ၶဝ်ဝႃႈပဵၼ်ၵၢမ်ႇ ၶဝ်ဝႃႈႁင်လႃႇ ဢီႈသင်ၵေႃႈ ၽြႃးၽၢၼ်ႇပဵၼ်၊ ဢီႈသင်ၵေႃႈ ၽြႃးၽၢၼ်ႇပဵၼ် ၼၼ်ႉပဵၼ် ၼိမ်ႇမၼတိ ၼေႃႈ မိတ်ႉသႃႇတိတ်ႉထိၼႆႉ ၶဝ်ယုမ်ႇမႃး ဢီႈသင်ၵေႃႈ ပဵၼ်ၽြႃးၽၢၼ်ႇပဵၼ်မူတ်းမူတ်း။ ဢၼ်ၼၼ်ႉၵေႃႈ ပဵၼ်ဝႃႇတၽိတ်း။ ဝႃႇတ သိုဝ်ႈသႂ်မၢၼ်ႇမႅၼ်ႈၼႆႉ ၵမ်ႇမသၵတႃႇ သမႃႇတိတ်ႉထိၼႆႉ တေလႆႈယုမ်ႇၵၢမ်ႇ တေလႆႈယုမ်ႇႁင်ၵေႃႈ ယုမ်ႇၵၢမ်ႇၶႃႈ။ ဢၼ်ႁဝ်းၸဝ်ႈၶိူဝ်း ယၢင်ႇပုတ်ႉထၽႃႇသႃႇၼႆႉ ယုမ်ႇၵၢမ်ႇဢၼ်ဝႃႈၼၼ်ႉ မၼ်းၸိုဝ်ႈဝႃႈ ၵမ်ႇမဝႃႇတီႇတိတ်ႉထိ။ ၵမ်ႈပႃႈၼမ်ၼႆႉ တေၵႂႃႇဢဝ်ၽိတ်းၵၼ်တင်း ၵမ်ႇမဝႃႇတီႇတိတ်ႉထိ။ ၵမ်ႇမဝႃႇတီႇတိတ်ႉထိၼၼ်ႉၼႆႉ ၶဝ်ဝႃႈ လီၵေႃႈပဵၼ်ၵၢမ်ႇ ႁၢႆႉၵေႃႈဝႃႈပဵၼ်ၵၢမ်ႇၼႆ ၶဝ်ဢဝ်ၵၢမ်ႇဝၼ်းလင်မူတ်းမူတ်းဝႃႈၼၼ်ႉ ႁွင်ႉဝႃႈ ၵမ်ႇမဝႃႇတီႇတိတ်ႉထိ။ ဢၼ်ႁဝ်းပဵၼ်ပုတ်ႉထၽႃႇသႃႇၼႆႉ ႁဝ်းယုမ်ႇ ၵမ်ႇမသၵတႃႇ သမႃႇတိတ်ႉထိၼႆႉ ဢိင်ပိုင်ႈလူၺ်ႈ ယုမ်ႇပႃးၵၢမ်ႇဢၼ်ဝႃႈၼၼ်ႉ ႁဝ်းတေလႆႈထႅင်ႈပႃး ၺၢၼ်ႇတင်းဝီႇရိယ။ တေလႆႈမီးသၢမ်မဵဝ်း ၵၢမ်ႇ ၺၢၼ်ႇ ဝီႇရိယ။ ပွင်ႇဝႃႈ တေလႆႈယုမ်ႇၵၢမ်ႇဝၼ်းလင်ၵေႃႈ တေလႆႈယုမ်ႇ၊ ပိတ်ႉၸုပၼ်ႇၵၢမ်ႇ ယၢမ်းၸၢတ်ႈၼႆႉၵေႃႈ တေလႆႈယုမ်ႇ ၸိူင်ႉၼႆဢေႃႈ။ ၵမ်ႇမၼႆႉ ပွင်ႇဝႃႈ ပဵၼ်တၢင်းႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ၸိူဝ်းၼၼ်ႉၵေႃႈ ပဵၼ်ၵၢမ်ႇ၊ ၼၼ်ႉၶိုဝ်း ပိတ်ႉၸုပၼ်ႇၵၢမ်ႇ တေလႆႈယုမ်ႇၵၢမ်ႇ။ ၸိုဝ်ႈဝႃႈ ၵၢမ်ႇဝၼ်းလင်မူတ်းမူတ်း ၸိုဝ်ႈပိတ်ႉၸုပၼ်ႇၵၢမ်ႇၵေႃႈ တေလႆႈပႃး။ ႁဝ်းဝႃႈ ၼမ်ႉမီးၼိူဝ်လွႆ မၼ်းၵႆႁဝ်း၊ ႁဝ်းဢဝ်ၵၢမ်ႇဝၼ်းလင်ဝႃႈ ပေႃးႁဝ်းမီးသုၼ်ႇလီၵေႃႈ ႁဝ်းတေလႆႈၸႂ်ႉၼမ်ႉ တေမႃးၽႅဝ်တီႈႁိူၼ်းႁဝ်းၵႂႃႇၼႆ။ ၼမ်ႉတႄႉ မီးဝႆႉတီႈသုင်ႁဝ်း၊ ပေႃးဝႃႈႁဝ်းဢမ်ႇတေႃႇလွတ်ႇမၼ်းမႃးၸူးတီႈႁိူၼ်းႁဝ်း၊ ပိတ်ႉၸုပၼ်ႇၵၢမ်ႇႁဝ်း ဢမ်ႇသႂ်ႇႁႅင်း တေႃႇလွတ်ႇႁႂ်ႈၶုတ်းႁွင်ႈႁႂ်ႈမႃး ၸွင်ႇၼမ်ႉတေမႃးၽႅဝ်တီႈႁိူၼ်းႁဝ်းလႆႈ။ မႃးၽႅဝ်လႆႈၶႃႈ။ ႁဝ်းတေလႆႈယုမ်ႇပႃး ပိတ်ႉၸုပၼ်ႇၵၢမ်ႇလႄႈ။ ပေႃးၵႂႃႇယုမ်ႇဝႃႈ ၵၢမ်ႇဝၼ်းလင်တိၵ်းတိၵ်းၼႆ မိူၼ်ၸိူင်ႉ ဢပုမ်ႇပႃသၢမ်တူဝ် ၵူႈပွၵ်ႈၼၼ်ႉၼေႃႈ။ ပႃတူဝ်ၼိုင်ႈၼေႃႈ တမ်ႇငႃႈၺွပ်းလႆႈ၊ ထႅင်ႈတူဝ်ၵေႃႈ တမ်ႇငႃႈၺွပ်းလႆႈ၊ သၢမ်တူဝ် ထႅင်ႈတူဝ်ၵေႃႈ တမ်ႇငႃႈၺွပ်းလႆႈ။ ပေႃးတမ်ႇငႃႈၺွပ်းလႆႈမႃး တူဝ်မၢႆၼိုင်ႈၼၼ်ႉ မၼ်းဝႃႈ ၵၢမ်ႇၵဝ်ႁၢႆႉ ပဵၼ်လူၺ်ႈၵၢမ်ႇၵဝ်ၼႆ။ ပႃတူဝ်မၢႆၼိုင်ႈၼႆႉ မၼ်းယုမ်ႇၵၢမ်ႇၼႃႇ။ ယုမ်ႇႁင်ၵေႃႈ ယုမ်ႇၵၢမ်ႇၶႃႈ။ ၵေႃႈယုမ်ႇၵၢမ်ႇၵေႃႈဝႆႉဢေႃႈ။ ပေႃးၵၢမ်ႇၵဝ်လီၼႆၵေႃႈ တမ်ႇငႃႈတေၶိုၼ်းပွႆႇပၼ်ၵဝ်ၵႂႃႇၼႆ မၼ်းယုမ်ႇၵၢမ်ႇဢေႃႈ။ တမ်ႇငႃႈယုပ်ႉမႃးဝႆႉၼႂ်းႁိူဝ်းၵေႃႈ မၼ်းတဵမ်ၼိုင်ႈႁၢင်ႈ ထူၺ်ႈၸႂ်ႁွပ်ႈ ႁွပ်ႈ ႁွပ်ႈၼႆ ယၢပ်ႇၵၢင်ႁၢဝ် ႁႅပ်ႈ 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 ႁႅပ်ႈ။ ပေႃးၵၢမ်ႇၵဝ်လီၵေႃႈ တမ်ႇငႃႈတေၶိုၼ်းပွႆႇပၼ်ၵဝ်ၵႂႃႇ။ တမ်ႇငႃႈပေႃးယွပ်းပႆပႃၼႆ တွၼ်ႈၶိုၼ်းပွႆႇဝႆႉ ၸွင်ႇတေပွႆႇဢႃႈ။ လႆႈမႃးတူဝ်ထၼ်ႇၼႆႉ တိုၵ်ႉတူဝ်လဵၵ်ႉဢိတ်းၼႆႉ လႆႈဝႃႈၼႆၵွၼ်ႇဢေႃႈ။ ၵမ်းၼႆႉ ပႃတူဝ်ၼႆႉ သမ်ႉပဵၼ်ဝီႇရိယဝႃႈ။ ပေႃးပၢၵ်ႇတမ်ႇငၢႆႈ ယွမ်းလႆႈမႃး ဢဝ်မႃးပႅတ်ႈသႂ်ႇၼိူဝ်ႁိူဝ်းၵေႃႈ ပေႃးတဵၼ်ႈၼႆ မၼ်းတေပူၼ်ႉၵႂႃႇ ဝီႇရိယ ဝီႇရိယ လူင်းပတ်ႉဢွၵ်ႇၵေႃႈၼႆ တဵၼ်ႈယူႇလပ်းလပ်းဢႃႈ ၽႅတ်ႈလိုၼ်းလိုၼ်း ပတ်ႉပတ်ႉပတ်ႉ မၢင်ၵမ်း ပေႃးၵႆႉယဵပ်ႇတူၵ်းဢႃႈ တမ်ႇငႃႈႁူဝ် ပႃတူဝ်ၼႆႉ ၶႅင်ႁႅင်းၼႃႇၼႆ ဢဝ်ၶွၼ်ႉၽႆးႁိူဝ်း တၵ်းပၼ်ႁူဝ်တုၵ်း ၼႆၵေႃႈ ၼႅၼ်ႈၸွၼ်ၼႆယဝ်ႉ။ ဝီႇရိယ ၼေႃႈ ပေႃးဢမ်ႇထိုင်ၶိင်ႇၼႆ ဢွၵ်ႇဝီႇရိယၼႆ ၵႂႃႇတဵၼ်ႈႁႅင်းၵေႃႈ ပိူၼ်ႈလႆႈ ပေႃးတဵၼ်ႈတွၵ်ႇ မႃးၵေႃႈ ပိူၼ်ႈၵေႃႈတွၵ်ႇပၼ်ႁဝ်းၼၼ်ႉၼႃႇ။ ၼႃႇ ပေႃးဢမ်ႇထိုင်ၶိင်ႇတဵၼ်ႈၼႆ ၵူဝ်ပႆႇတဵၼ်ႈၼၼ်ႉၼႃႇ ယူႇယူႇ ငိပ်းငိပ်းယဵၼ်ယဵၼ်ဝႆႉ လူဝ်ႇပွင်ႇၸႂ်ၵၢမ်ႇၺၢၼ်ႇ ဝီႇရိယ ၼေႃႈ။ ဢၼ်ၼႆႉၼႆႉ ၺႃးၵိၼ်ၼႃႇ ၼေႃႈ ဝီႇရိယၼႃႇ ၺႃးၵိၼ်ႁႅင်းတဵၼ်ႈၼႃႇ ၽႅဝ်ၵေႃႈ ပိူၼ်ႈမႃးတွၵ်ႇပၼ်ႁူဝ်မႃး ယဝ်ႉ ပႃထႅင်ႈတူဝ်ၼႆႉ ပႃၺၢၼ်ႇၼႆႉၵေႃႈ ပဵၼ်ဢၼ်ဝႃႈ မၼ်းၺၢၼ်ႇၼႃႇ ဢေႃႈ တူဝ်မၢႆၼိုင်ႈၼၼ်ႉတႄႉ မၼ်းၵုမ်ႇဝႃႈ ၵၢင်ႇမၼ်းတိၵ်းတိၵ်းဝႆႉၵေႃႈ မၼ်းလႆႈ မၼ်းလႆႈ ႁဝ်းၵေႃႈဢဝ်ၺၢၼ်ႇပူၼ်ႉ။ တူဝ်မၢႆသွင်ၼၼ်ႉၵေႃႈ သမ်ႉဢဝ်ဝီႇရိယဝႃႈ ဢဝ်တၢင်းၵႆႉမၼ်းဝႃႈ ၽႅတ်ႈတိုၵ်းတိုၵ်း ၽႅတ်ႈတိုၵ်းတိုၵ်းၵေႃႈ ၺႃးၵိၼ်ဢဝ်ၼႃႇ။ ၵဝ်တႄႉ ဢဝ်ၺၢၼ်ႇၵႂႃႇဝႃႈ ဢိင်ပိုင်ႈၺၢၼ်ႇၼႆႉ ၵၢမ်ႇမၼ်းၵေႃႈပႃး ၺၢၼ်ႇၵေႃႈပႃး ဝီႇရိယၵေႃႈ လူဝ်ႇပႃးတင်းသၢမ်မဵဝ်း ၼေႃႈ။ ၵၢမ်ႇႁဝ်း ထိုၵ်ႇတမ်ႇၼႃႇမႃးၺွပ်း ဝႃႈပိတ်ႉသုပၼ်ႇၵၢမ်ႇ ပေႃးႁဝ်းမေႃ ဢဝ်ဢူဝ်းၵၢတ်ႇလီတႄႉ ႁဝ်းတေလွတ်ႈၵႂႃႇ။ တမ်ႇငႃႇၵေႃႈတူၺ်း တူဝ်ၼၼ်ႉတႄႉ သွင်တူဝ်ၼၼ်ႉတႄႉ ၵေႃႈတူင်ႉၵေႃႈၼိုင်ဝႆႉၵွၼ်ႇလႄႈ ၼႆ ၽွင်းမိူဝ်ႈတမ်ႇငႃႇငဝ်ႈႁႂ်ႈၽၢႆးႁိူဝ်း ယၢမ်းမိူဝ်ႈႁိူဝ်းဢွင်ႇဢႅင် ၼႂ်းၵိူင်းဢၵမ်ႈၼၼ်ႉ ပႃတူဝ်ၸွမ်းၺၢၼ်ႇၼႆႉတႄႉ ႁဵတ်းၵေႃႈမႆႈဢွၵ်ႇ ၼႆႉ တႅပ်းတတ်းဢွၵ်ႇၺၢၼ်ႇမၼ်း ၵမ်းၼႆႉဝႃႈ ၵမ်းလွတ်ႈ သႂ်ႇႁႅင်းဢဝ်လႄႈ ၽႅတ်ႈလႄႈ ၼႆၵေႃႈ ၽႅတ်ႈႁၢင်ႈ ပလၵ်း ႁူဝ်ၶဝ်ႇၼၼ်ႉၼႃႇ ပလုမ်ႇ ၼႆ လိုဝ်ႈၵႂႃႇၵႆၵႆ လွတ်ႈလႅဝ်း။ ၵမ်ႇမသင်ႇၶတ သမ်ႇမႃႇတိတ်ႉထိ မႃး ၵၢမ်ႇၺၢၼ်ႇဝီႇရိယ တေလႆႈယုမ်ႇ ယႃႇပေၵႂႃႇဝႃႈ ၵၢမ်ႇဝၼ်းလင်ႁဝ်း တိၵ်းတိၵ်းၸိုဝ်ႈ ပိတ်ႉသုပၼ်ႇၵၢမ်ႇၵေႃႈ ပေႃးႁဝ်းထႅင်ႈၸွမ်း ၵၢမ်ႇဝၼ်းလင်ၵေႃႈ မႃးၵုမ်းၼႆ တေလႆႈယုမ်ႇၵၢမ်ႇ။ မၢႆသီႇၼႆႉ ယုမ်ႇဝိပသ်သၼႃႇၼႃႇ ပဵၼ်ၵၢၼ်ဢွၵ်ႇမူၼ်းပူၼ်ႉလွတ်ႈ။ ဝိပသ်သၼႃႇတြႃးၼႆႉ ၽြႃးပဵၼ်ၸဝ်ႈပဵၼ်ၽြႃးမႃးလႄႈ လွင်ႈၵျၢင်ႉၵမ် သတိပထၢၼ်ႇ ဝိပသ်သၼႃႇတြႃးၼႆႉ မီးမႃး။ ဢၼ်ၼႆႉမၼ်းပဵၼ်ၵၢၼ် ဢေႇသ မၵ်ႉၵေႃႇ ဝိသုတ်ႉထိယႃႇၼႆႉ ပဵၼ်သဵၼ်ႈတၢင်းသဵၼ်ႈလဵဝ် တႃႇတေဢွၵ်ႇမူၼ်းပူၼ်ႉလွတ်ႈၼႆႉ ပဵၼ်ၵၢၼ်ဝိပသ်သၼႃႇၼႆႉ ဢၼ်လဵဝ်ၵူၺ်းၼႆႉ တေလႆႈယုမ်ႇဝိပသ်သၼႃႇ။ ပေႃးယုမ်ႇဝိပသ်သၼႃႇ ၵျၢင်ႉၵမ်ၵေႃႈ ၽွၼ်းလႆႈဝိပသ်သၼႃႇၼၼ်ႉ တေလႆႈမၵ်ႉတြႃး တေတႅပ်းပၼ်လႆႈၵိလေႇသႃႇ ၽူဝ်ႇတြႃး တေပဵၼ်ၽွၼ်းပၢင်ႇမၼ်း ယဝ်ႉၵေႃႈ ၼိပ်ႉပၢၼ်ႇတြႃး တေလႆႈႁွတ်ႈၼႆ ႁဝ်းတေလႆႈယုမ်ႇပႅတ်ႇပိူင်ၼႆႉ ဢၼ်ၼႆႉပဵၼ်ဢၼ်ႁဝ်းတေလႆႈၵႅမ်ဝႆႉသေႇသေႇၼၼ်ႉ ဝႃႈဢၼ်ၶုၼ်ၽိတ်ႈထၢမ်ဝႃႈ ၵိင်ႇသႃႇထု ၼေႃႈ ၵိင်ႇသုသႃႇထု ပတိတ်ႉထိတႃႇ ဢၼ်ႁဝ်းတေလႆႈၵႅမ်ဝႆႉ ယုမ်ႇယမ်ဝႆႉသေႇသေႇၼၼ်ႉ ပဵၼ်ဢီႈသင်ၶႃႈ။ သတ်ႉတႃႇသႃႇထု ပတိတ်ႉထိတႃႇ။ လႄႈၵေႃႈ ဝႃႈၸိူင်ႉၼႆလႄႈ သူၵေႃႈႁဝ်းႁႃး ဢွၼ်ၵၼ်ဝႃႈၸွမ်းၼေႃႈ။ တွၼ်းပိူၼ်ႈလိူဝ်ဢႃး တွၼ်းပိူၼ်ႈလိူဝ်ဢႃး လီၵႅမ်ပႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တြႃးဢၼ်လႂ်ၸဝ်ႈ တွၼ်းပိူၼ်ႈလိူဝ်ဢႃး တွၼ်းပိူၼ်ႈလိူဝ်ဢႃး လီၵႅမ်ပႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တြႃးဢၼ်လႂ်ၸဝ်ႈ ဝႃႈၸွမ်း တွၼ်းပိူၼ်ႈလိူဝ်ဢႃး တွၼ်းပိူၼ်ႈလိူဝ်ဢႃး လီၵႅမ်ပႃး လီၵႅမ်ပႃး တြႃးသတ်ႉထႃႇယဝ်ႉ တြႃးသတ်ႉထႃႇယဝ်ႉ တွၼ်းပိူၼ်ႈလိူဝ်ဢႃး တွၼ်းပိူၼ်ႈလိူဝ်ဢႃး လီၵႅမ်ပႃး လီၵႅမ်ပႃး တြႃးသတ်ႉထႃႇယဝ်ႉ တြႃးသတ်ႉထႃႇယဝ်ႉ။ ဢၼ်လီၵႅမ်ဝႆႉသေႇသေႇၼႆႉ ၸႂ်သတ်ႉထႃႇ ၸႂ်ႁၢင်ႈၵေႃႈ ၸႂ်သတ်ႉထႃႇၶႃႈ။ ပေႃးၼႆ သတ်ႉထႃႇၼၼ်ႉ ယုမ်ႇလၢႆပိူင် ပႅတ်ႇပိူင်ၶႃႈ။ ယုမ်ႇလၢႆမဵဝ်း ပႅတ်ႇမဵဝ်းၶႃႈ။ ယုမ်ႇမၢင်ဢိူဝ်ႈ ၵူၺ်းဝႃႈ တူၺ်းလူး ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ တွင်းမႃး တွင်းမႃး ဝႃႈထိုင်ၵမ်းတွင်းဝႆႉ။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ တေလႆႈယုမ်ႇၸိူဝ်းၼႆႉၵူၺ်း။ ယုမ်ႇတၢင်ႇၸိူဝ်ႉတၢင်ႇပိူင်ၵေႃႈ မီးယူႇၼႆ။ မၢင်ၸိူဝ်းယုမ်ႇၽိူဝ်ႉယုမ်ႇၽီ ယုမ်ႇၽီပႂ်ႉတူၼ်ႈမႆႉႁႃႉ ယုမ်ႇသင်သိင်ႇ ယုမ်ႇသင်မိူင်းႁႃႉ ၸိူဝ်းၼႆႉ။ ဢၼ်ႁဝ်းယုမ်ႇၸိူဝ်းၼၼ်ႉသေတႃႉၵေႃႈ ႁဝ်းယႃႇပေယုမ်ႇဝႃႈ ၸဝ်ႈမိူင်းၼႆႉ မျၢတ်ႈႁေၽြႃး ယႃႇပေၵႂႃႇယုမ်ႇၸိူဝ်းၼၼ်ႉ။ ပေႃးယုမ်ႇၸိူဝ်းၼၼ်ႉလႄႈ ပွင်ႇဝႃႈ သရၼၵုင်ႇႁဝ်းလူႉ ယၢင်ႇႁဝ်းလူႉဢေႃႈ။ သရၼၵုင်ႇလူႉ သရၼၵုင်ႇၸိုၼ်ႈသႂ်။ ႁဝ်းလႆႈၵႂႃႇယုမ်ႇယမ် ပႅတ်ႇပိူင်ၼႆႉၵူၺ်းၼေႃႈ၊ ယုမ်ႇၽြႃး တြႃး သင်ႇၶႃႇ ၵၢမ်ႇ ဝိပသ်သၼႃႇ မၵ်ႉ ၽူဝ်ႇ ၼိပ်ႉပၢၼ်ႇ။ ပေႃးယုမ်ႇပႅတ်ႇဢၼ်ၼႆႉၼႆႉ ဢၼ်ၼႆႉတႄႉ တေလႆႈၵႅမ်ႈဝႆႉသေႇသေႇ။ ပေႃးမီးလွင်ႈယုမ်ႇယမ်မၢၼ်ႇမႅၼ်ႈၼႆၵေႃႈ ႁဝ်းလႆႈလႅၼ်ႈၸွမ်း ဢၼ်ႁဝ်းယုမ်ႇယမ်ၼႆႉ ၽြႃးပဵၼ်ၸိူင်ႉႁိုဝ် တြႃးမၼ်းၸဝ်ႈႁေႃးမႃးၸိူင်ႉႁိုဝ် သင်ႇၶႃႇၸဝ်ႈၶဝ်ႁေႃးၸိူင်ႉႁိုဝ် ႁဝ်းသမ်ႉတေလႆႈတိုဝ်းၵမ်ၸိူင်ႉႁိုဝ် ႁဝ်းပွင်ႇၸႂ်ၸိူင်ႉၼႆၼႆႉ လႆႈပွင်ႇဝႃႈ ၶေႃႈထၢမ်မၢႆသွင် ဢၼ်တေလႆႈၵႅမ်ႈဝႆႉလီလီငၢမ်းငၢမ်းၼၼ်ႉ ပဵၼ်ဢၼ်လႂ် ပဵၼ်ၸႂ်သတ်ႉထႃႇ ၸႂ်ႁၢင်ႈၵေႃႈ ၸႂ်သတ်ႉထႃႇ။ မၢႆသၢမ် ကိဉ္စု ၼရႃႇၼင်ႇ ရတၼင်ႇ ၽြႃးပဵၼ်ၸဝ်ႈၶႃႈ ယတၼႃႇတင်း ယတၼႃႇၵူၼ်းႁဝ်းၼႆႉ ပဵၼ်ဢီႈသင်ၶႃႈ ဢၼ်မီးၵႃႈၶၼ်ယႂ်ႇ။ ရတၼႃႇဝႃႈၼၼ်ႉ ၵႅဝ်ႈသႅင်ငိုၼ်းၶမ်း ရတၼႃႇဝႃႈၼၼ်ႉ ဢၼ်ႁဵတ်းႁႂ်ႈၸႂ်ႁဝ်းသိူဝ်းၸႂ်ၼၼ်ႉၼေႃႈ ရမတိတိရတၼႃႇၼၼ်ႉၼေႃႈ စိတ်တံ ရမတိတိရတၼႃႇၼႆႉ ၵွပ်ႈပိူဝ်ႈမေႃႁဵတ်းႁႂ်ႈၸႂ်ႁဝ်းသိူဝ်းၸႂ်လႄႈ ဢၼ်ၼၼ်ႉႁွင်ႉဝႃႈ ရတၼႃႇ တၵႃႇႁဝ်းၶဝ်။ ယတၼႃႇၼၼ်ႉ ပွင်ႇဝႃႈၼၼ်ႉ မၼ်းမေႃပၼ်ႁႂ်ႈၸႂ်ႁဝ်းသိူဝ်းၸႂ်ဝႃႈ ႁႂ်ႈပဵၼ်သင်ၵေႃႈ သိူဝ်းၸႂ် ႁႂ်ႈသိူဝ်းၸႂ်။ ပေႃးဝႃႈ ပေႃႈမႄႈႁဝ်းၶဝ် ၵႂႃႇၵဵပ်းလႆႈငိုၼ်း ၼၼ်ႉၵေႃႈ တိူဝ်ႉထီႇၼႆ ၸွင်ႇသိူဝ်း သိူဝ်းၶႃႈ။ ၸွင်ႇၸူမ်း ၸူမ်းၶႃႈ။ ငိုၼ်းဢၼ်ၼၼ်ႉၼႆႉ မၼ်းပဵၼ်ယတၼႃႇၼေႃႈ။ ပေႃးဝႃႈငိုၼ်းၼႆႉ ပေႃးလႆႈၼႆႉ မၼ်းႁဵတ်းႁႂ်ႈၸႂ်ႁဝ်းသိူဝ်းၼႆ ႁွင်ႉဝႃႈ ရတၼႃႇၼၼ်ႉၼႃႇ ႁဵတ်းႁႂ်ႈၸႂ်ႁဝ်းသိူဝ်းၸႂ်ဝႃႈဢၼ်ၼႆႉ။ ရတၼႃႇ ဢၼ်ပၼ်ၵူၼ်းႁဝ်းသိူဝ်းၸႂ်ႁဵတ်းပိူဝ်ႈၼႆ ပဵၼ်ဢၼ်လႂ်ၼႆ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ တွပ်ႇပၼ်ၶေႃႈသိုဝ်ႈသႂ်ဝႆႉဢႃႈ ပိင်ႇၺႃႇ ၼရႃႇၼင်ႇ ရတၼင်ႇ။ ၶုၼ်ၽီဢိူၺ်း ယတၼႃႇ ဢၼ်မီးၵႃႈၶၼ် ဢၼ်လီတႃႇၵူၼ်းႁဝ်းၼႆႉ ပဵၼ်ပိင်ႇၺႃႇၼႆ ၽြႃးပဵၼ်ၸဝ်ႈတွပ်ႇၼႃႇ။ ယတၼႃႇၼႆႉ မၼ်းပဵၼ်တႃႇႁႂ်ႈႁဝ်းသိူဝ်းၸႂ် လီမီးႁႃႉၼႆ လီမီး။ ႁဵတ်းသင်လႄႈဝႃႈ ၵႅဝ်ႈသႅင်ငိုၼ်းၶမ်းၼႆႉ လူဝ်ႇမီးၼႆၼၼ်ႉ မၼ်းတေႁဵတ်းႁႂ်ႈၸႂ်ဢုၼ်ႇၸႂ်သိူဝ်း။ ပေႃးမီးငိုၼ်းၵေႃႈ ၵူၼ်းႁဝ်းမၼ်းၵေႃႈသိူဝ်းၸႂ်ဢႃႈ။ ၸွင်ႇသိူဝ်းဢမ်ႇသိူဝ်းဢႃႈ။ သိူဝ်းၶႃႈ။ ထႅင်ႈပိူင်ၼိုင်ႈ ႁဝ်းတေလႆႈတွင်းဝႆႉဝႃႈ ယတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ပဵၼ်ၶိူင်ႈၸႂ်ႉတၢင်းတိုဝ်း ၵူၼ်းမီးၽုင်းၵၢမ်ႇ။ ပေႃးၵူၼ်းမီးၽုင်းၵၢမ်ႇၼႆႉ ဢမ်ႇလႆႈၸႂ်ႉ ၵႅဝ်ႈသႅင်ငိုၼ်းၶမ်း ၶႂ်ႈႁွႆႈမၢၵ်ႇဝႅၼ်ၵႅၼ်ႇႁူဝ် သၢႆၶေႃးဝႅၼ်ငိုၼ်းဝႅၼ်ၶမ်း ၶႂ်ႈတိုဝ်းမၢၵ်ႇတုင်ႇငိုၼ်းမၢၵ်ႇတုင်ႇၶမ်း သိူဝ်ႈၶူဝ်းလီ ပေႃးဢမ်ႇမီးၽုင်းၵၢမ်ႇၼႆႉ ဢမ်ႇတိုဝ်းလႆႈ ဢမ်ႇၼုင်ႈလႆႈ။ တူၺ်းဢဝ် ၵူၼ်းဢၼ်ၵဵပ်းယုၵ်းယၵ်းၶယႃႇၸိူဝ်းၼၼ်ႉလႄႈ ၶဝ်ၵေႃႈၶႂ်ႈႁွႆႈ သၢႆၶေႃးၶမ်း ၶဝ်ဢမ်ႇမီးၽုင်းၵၢမ်ႇ ၸွင်ႇၶဝ်လႆႈႁွႆႈ လႆႈႁွႆႈ လႆႈႁွႆႈ။ တႄႇဝႃႈ ပေႃးဝႃႈလႆႈႁၼ်ပိူၼ်ႈလူၺ်း ပိူၼ်ႈမီးငိုၼ်းၶမ်းၼမ် ဢေႃႈ ပိူၼ်ႈပဵၼ်ၵူၼ်းမီးၽုင်းၵၢမ်ႇ ဢၼ်ၼႆႉ ႁဝ်းလူဝ်ႇႁူမ်ၸူမ်းၸွမ်းပိူၼ်ႈ ယႃႇပေၵႂႃႇသီႇၵေႇႁေႇတႃႇပိူၼ်ႈ။ ယတၼႃႇၼႆႉ ပဵၼ်ၵူၼ်းဢၼ်မီးၽုင်းၵၢမ်ႇ လႆႈၸႂ်ႉတိုဝ်း ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ မိူၼ်ၼင်ႇဝႃႈ ၶုၼ်သိၵျႃႇဝတေး ၶဝ်ၸဝ်ႈမီးၽုင်းၵၢမ်ႇယႂ်ႇ ၼႂ်းလေႃးၵၵုင်းၵၢင်ၼႆႉ ၵူၼ်းဢၼ်ပဵၼ်ၶုၼ်သိၵျႃႇဝတေးၼႆႉ ၼႂ်းၵူၼ်းၼႆႉ မၼ်းၽုင်းၵၢမ်ႇယႂ်ႇႁဵတ်းပိူဝ်ႈၼႆ မၼ်းၸဝ်ႈလႆႈမီးယတၼႃႇၸဵတ်းပိူင်။ ဢေႃႈ သၸ်ႉၸႃႇယတၼႃႇၼႆႉၵေႃႈ မိူၼ်ၸိူင်ႉယၢၼ်း ယၢၼ်းလူင်ယၢၼ်းၼႃႇဝႃႈၼၼ် ၽွင်ႇသၵ်ႉၵျႃႇဝႃႈၼၼ် ၸဝ်ႈၶႂ်ႈၵႂႃႇလႂ်ၵေႃႈ ၶီႇလူင်းၵႂႃႇလႆႈ ၵူႈတီႈၵူႈတၢင်း လူင်းၼႂ်းၼမ်ႉပၢင်ႇလႆႇထလေးၵေႃႈလႆႈ ၶိုၼ်ႈၼိူဝ်ၵၢင်ႁၢဝ်ၵေႃႈလႆႈ ၵႂႃႇၼိူဝ်လွႆၵေႃႈလႆႈ ၵႂႃႇလႆႈၵူႈတီႈၵူႈတၢင်း တၼ်းၸႂ်ၼၼ်ႉၼႃႇ။ ပဵၼ်ၶွင်ဝႃႈ ပဵၼ်လူတ်ႉတၼ်းၸႂ်ၼၼ်ႉၼႃႇ။ သၸ်ႉၸႃႇယတၼႃႇ မယတၼႃႇ သယတၼႃႇ သမ်ႉ ၼၢင်းမေးယတၼႃႇ လုၵ်ႈၸၢႆးယတၼႃႇ သထေးယတၼႃႇ မၼ်းၸဝ်ႈတဵမ်ထူၼ်ႈမူတ်းဢႃႈၼႆ။ ၶဝ်ၸဝ်ႈ ယတၼႃႇၼႆႉ ပဵၼ်တႃႇၵူၼ်းမီးၽုင်းၵၢမ်ႇၸႂ်ႉတိုဝ်း ပဵၼ်တႃႇၽႂ်ၸႂ်ႉတိုဝ်း ၵူၼ်းမီးၽုင်းၵၢမ်ႇ ၵူၼ်းမီးၽုင်းၵၢမ်ႇၼႆႉ မၼ်းလႆႈၸႂ်ႉတိုဝ်းယတၼႃႇ။ မိူဝ်ႈၼႆႉ ဢေႃႈ တေမႃးထၢမ်တူၺ်း တၵႃႇပေႃႈမႄႈႁဝ်းၶဝ် ၽြႃးပဵၼ်ၸဝ်ႈဝႃႈၼႆႉ ၼႂ်းၵႃႈယတၼႃႇတင်းသဵင်ႈၼႆႉ ဢၼ်ၵႃႈၶၼ်ယႂ်ႇသေမၼ်းၼၼ်ႉ ပဵၼ်ပိင်ႇၺႃႇယတၼႃႇဝႃႈ။ ပဵၼ်ယတၼႃႇဢၼ်လႂ်။ ပိင်ႇၺႃႇယတၼႃႇ။ ပိင်ႇၺႃႇယတၼႃႇၼႆႉ ၵႃႈၶၼ်ယႂ်ႇသေပိူၼ်ႈ လီသေပိူၼ်ႈ ၵျႃႉသေပိူၼ်ႈၼႆႉ ၽြႃးပဵၼ်ၸဝ်ႈလၢတ်ႈပၼ်ၶုၼ်ၽီတေႇဝတႃႇၼႆႉ ၵူၺ်းၵႃႈဝႃႈ ၶဝ်မႃးဢဝ်ၶေႃႈၵႂၢမ်း သထေးလူင်မိူင်းၶႄႇၵေႃႉၼိုင်ႈ လၢတ်ႈၼႄတူဝ်ယၢင်ႇ တီႈတၵႃႇႁဝ်းၶဝ်။ တၵႃႇႁဝ်းၶဝ် မၢင်ၸိူဝ်းၵေႃႈ တေယၢမ်ႈလူပိုၼ်းမၼ်းၼႃႇ ၸိုဝ်ႈသဵင်ယႂ်ႇ ဢၼ်တင်ႈၶွမ်ႇပၼီႇ ဢလီႇပႃႇပႃႇၼၼ်ႉ ၸိုဝ်ႈမၼ်းႁွင်ႉဝႃႈ ၸိုဝ်ႈပွတ်းမၼ်းၼႆႉ ႁွင်ႉဝႃႈ ၸႅၵ်ႉမႃး။ မၼ်းၼႄတူဝ်ယၢင်ႇမၼ်းဢၼ်ၼိုင်ႈဢႃႈ။ တၵႃႇႁဝ်းၶဝ် ၸွင်ႇႁူႉၸၵ်းလိင်း။ ႁူႉၸၵ်းၶႃႈ။ ၸွင်ႇႁူႉလိင်းၼႆႉ ပဵၼ်ၼႆ ၸွင်ႇႁူႉ။ ႁူႉဢေႃႈ။ လိင်းၼႆႉ ပေႃးဝႃႈႁဝ်းဢဝ်ၵူၺ်ႈႁေ ဢဝ်ငိုၼ်းႁေ ပၼ်မၼ်းၼႆ လိင်းၼၼ်ႉ တေဢဝ်ဢီႈသင်။ ဢဝ်ၵူၺ်ႈၶႃႈ။ မၼ်းဢဝ်ငိုၼ်းၼႃႇ။ ဢဝ်ၶႃႈ။ ဢဝ် ၺၢၼ်ႇမၼ်းၼႆႉ မၼ်းၵေႃႈႁူႉဝႃႈ ၵူၺ်ႈၼႆႉ ပဵၼ်တၢင်းၵိၼ်ၵဝ် မၼ်းႁူႉထိုင်တၢင်းၼၼ်ႉဝႆႉ။ ၸႅၵ်ႉမႃးဝႃႈ လိင်းၼႆႉ မၼ်းၵေႃႈႁူႉၵူၺ်ႈဝႆႉ ၼေႃႈ မၼ်းႁူႉလူဝ်ႇလႆႈၵိၼ် ပွတ်းပွတ်း မၼ်းၵေႃႈပွတ်းဝႆႉ လွင်ႈဝႃႈ ငိုၼ်းၼႆႉ သိုဝ်ႉလႆႈၵူၺ်ႈ ဢၼ်ပဵၼ် 10 ၵွပ်ႈ 20 ၵွပ်ႈၼႆ လိင်းၸွင်ႇမီးၺၢၼ်ႇ။ မီးၶႃႈ။ မီး တၢင်းႁူႉလိင်းၼႆႉ မၼ်းတိုၵ်ႉတီႈၵူၺ်ႈဝႆႉ ဝႃႈမၼ်းဝႃႈ။ ဢၼ်ၼႆႉ ၵူၼ်းႁဝ်းၵေႃႈ မိူၼ်ၼၼ်ၼေႃႈ။ ပေႃးဢဝ်ငိုၼ်းပၼ်ႁေ သမ်ႉဝႃႈ ၵႂႃႇၶိုၼ်ႈႁဵၼ်းသွၼ်ပိင်ႇၺႃႇၼႆ ၵူၼ်းႁဝ်းၼႆႉ သမ်ႉတေဢဝ်သင်ၼႃႇ။ ဢဝ်ငိုၼ်းဢေႃႈ။ ၵူၼ်းၼႆႉ ဢဝ်ငိုၼ်းၵူၺ်းဢေႃႈ။ ဢဝ်သင်။ ဢဝ်ငိုၼ်းဢေႃႈ။ ဢဝ်ငိုၼ်းဢေႃႈ။ ၸၢမ်းဝႃႈ တိုၵ်ႉႁေႃးတြႃးဢေႃႈ ၸိူင်ႉၼႆတႄႉ မီးၵေႃႉၼိုင်ႈ ၼၢႆးသထေးၵေႃႉ ၶဝ်ႈမႃးၼႂ်းဝတ်ႉ ပူႇတဝ်ႈၼႆႉ ဢဝ်ငိုၼ်းမၢင်ႁဵင်လူင်မႃးပိုၼ်ႉ ပိုၼ်ႉၼႆႉ တၵႃႇၶဝ်တေဢဝ်တြႃးႁႃႉ ဢဝ်ငိုၼ်းၼႃႇ။ ဝႃႈ ၼႆႉ ပၢင်တြႃးႁဝ်းလူႉမူတ်းလႄႈ။ တေဢဝ်တၢင်းႁူႉၼႆႉ ၵူၼ်းႁဝ်းၼႆႉ မၼ်းဢမ်ႇၶႂ်ႈဢဝ် ၺၢၼ်ႇႁဝ်းၵေႃႈ မၼ်းၵေႃႈမိူၼ်ၸိူင်ႉလိင်းႁၼ်ၵူၺ်ႈဝႆႉဢေႃႈ။ ၵေႃႈယႃႇပေႁဵတ်းၸိူင်ႉၼၼ် ၽြႃးပဵၼ်ၸဝ်ႈႁေႃးဝႃႈ ၼေႃႈ ပိၺ်ႇၺႃႇၼႆႉဝႃႈ ၼေႃႈ မၼ်းမီးၵႃႈၶၼ်ၼႃႇ ပိၺ်ႇၺႃႇ ၼရၼင်ႇ ရတၼင်ႇ ပိၺ်ႇၺႃႇၼႆႉ ပဵၼ်ရတၼႃႇ ဢၼ်ႁဵတ်းႁႂ်ႈၸႂ်ၵူၼ်းႁဝ်း မူၼ်ႈသိူဝ်း ႁဵတ်းႁႂ်ႈၵူၼ်းႁဝ်းလႆႈဢုၼ်ႇၸႂ်။ တႄႇဝႃႈ ပိၺ်ႇၺႃႇ တင်းသၢင်ႈတင်းမေႃၼႆႉ မၼ်းမီးၵႃႈၶၼ်တႄႉတႄႉၼႆ ႁဝ်းလူဝ်ႇ ႁၵ်ႉသႃပိၺ်ႇၺႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူၵေႃႈဝႃႈ ဢွၼ်ၵၼ်ဝႃႈၸွမ်း ၵႂၢမ်းမွၵ်ႈဢွၼ်ႇႁဝ်းၼေႃႈ။ ၵူႈၶမ်ႈဝၼ်းၼႂ် ၵူႈၶမ်ႈဝၼ်းၼႂ် ပၼ်သိူဝ်းၸႂ် ပၼ်သိူဝ်းၸႂ် ၶူဝ်းၶွင်ဢၼ်လႂ်ၸဝ်ႈ ၶူဝ်းၶွင်ဢၼ်လႂ်ၸဝ်ႈ ၵူႈၶမ်ႈဝၼ်းၼႂ် ၵူႈၶမ်ႈဝၼ်းၼႂ် ပၼ်သိူဝ်းၸႂ် ပၼ်သိူဝ်းၸႂ် ၶူဝ်းၶွင်ဢၼ်လႂ်ၸဝ်ႈ ၶူဝ်းၶွင်ဢၼ်လႂ်ၸဝ်ႈ ပၼ်သိူဝ်းၸႂ်ၵႂႃႇ ပၼ်သိူဝ်းၸႂ်ၵႂႃႇ ရတၼႃႇ ရတၼႃႇ ၶူဝ်းၶွင်ပိၺ်ႇၺႃႇယဝ်ႉ ၶူဝ်းၶွင်ပိၺ်ႇၺႃႇယဝ်ႉ ပၼ်သိူဝ်းၸႂ်ၵႂႃႇ ပၼ်သိူဝ်းၸႂ်ၵႂႃႇ ရတၼႃႇ ရတၼႃႇ ၶူဝ်းၶွင်ပိၺ်ႇၺႃႇယဝ်ႉ ၶူဝ်းၶွင်ပိၺ်ႇၺႃႇယဝ်ႉ။ ႁဝ်းဝႃႈ ဢၼ်လႄႈဝႃႈ ပိၺ်ႇၺႃႇၼႆႉ မၼ်းပဵၼ်ရတၼႃႇ တႄႉတႄႉဝႃႈဝႃႈ ပေႃးၼႆၸိုင် ႁဝ်းဝႃႈ ပိၺ်ႇၺႃႇၼႆႉၼၼ်ႉ ႁဝ်းၵႂႃႇလႂ်ၼႆၵေႃႈ တီႈၼၼ်ႈ ၼိတိၵၼ်ႇတသုတ်ႈၼၼ်ႉဝႃႈ ဢင်ႇၵသမဢုၵ်ႉၸႃႇၼႆႉၼၼ်ႉ ပဵၼ်ပိၺ်ႇၺႃႇ တင်းသၢင်ႈတင်းမေႃႁဝ်းဢႃႈ။ ငိုၼ်းႁဝ်းၶမ်းႁဝ်းၸိူဝ်းၼႆႉ မီးဝႆႉယူႇ ၵျႃႉႁႃႉ ၵျႃႉယူႇ။ ဢေႃႈ ပဵၼ်တႃႇၵူၼ်းမီးၽုင်းၵမ် လႆႈၸႂ်ႉတိုဝ်းၼႆ ႁဝ်းလၢတ်ႈၵႂႃႇမိူဝ်ႈၵႆႈယဝ်ႉ။ ၵူၺ်းၵႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ ၼႆ ၶူဝ်းၶွင်ၸိူဝ်းၼႆႉၼႆ ၸွင်ႇမၼ်းသမ်ႉမၼ်ႈၵိုမ်း။ ဢမ်ႇမၼ်ႈၵိုမ်းၶႃႈ။ မၼ်ႈၵိုမ်း။ ႁဝ်းဝႃႈ ငိုၼ်း 1000 ၼႆႉ ပဵၼ်ငိုၼ်းၵဝ်ဢေႃႈ၊ ငိုၼ်း 100,000 ၼႆႉ ပဵၼ်ငိုၼ်းၵဝ်ဢေႃႈၼႆ ႁဝ်းဝႃႈလႆႈပဵၼ်ၶွင်ႁဝ်း မီးယူႇၼႂ်းထူင်ၼႂ်းထူင်ႁဝ်း ယူႇၵမ်းမႃးၵေႃႈ မၼ်းၸွၵ်းဢွၵ်ႇထူင်ယဝ်ႉ။ ၸွင်ႇၸွၵ်းဢွၵ်ႇဢႃႈ။ ၸွၵ်းဢွၵ်ႇဢေႃႈ။ ၸိုင်ၵႂၢမ်းၸၢႆးမူႇဝႃႈ ၶႅမ်ႉလႃႈ 500 ဢႃႈ ၸွၵ်းဢွၵ်ႇထူင် လိၼ်ၼႂ်းၵရၵဵင်းမႆႈယဝ်ႉ ဢၼ်ၼၼ်ႉ ၸွၵ်းဢွၵ်ႇထူင်ၵႂႃႇ မၼ်းယူႇၼႂ်းႁဝ်းႁိုင်။ ႁဝ်းဝႃႈၼႆႉပဵၼ်ငိုၼ်းႁဝ်းၼႆၵေႃႈ သင်ပဵၼ်သင် ပေႃးငိုၼ်းမေႃလၢတ်ႈၵႂၢမ်းၼႆ ငိုၼ်းတေၶႂ်ႈၶူဝ်ႁဝ်းဢႃႈ။ ဢေႃႈ မၼ်းႁဵတ်းဝႃႈပဵၼ်ငိုၼ်းမၼ်းဝႃႈႁႄႉ ႁႃးၼႆႉ ပေႃးၶဝ်ႈမႃးၼႂ်းထူင်လၢႆၵေႃႉ ပေႃးၶဝ်ႈမႃးၼႂ်းမိုဝ်းလၢႆၵေႃႉ ဢမ်ႇဢၢၼ်ႇလႆႈယဝ်ႉ ဝႃႈၸိူင်ႉၼႆဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ငိုၼ်းၼွၼ်းၼိုင်ႈမၢင်ၼၼ်ႉ တၵႃႇၶဝ်တႅမ်ႈဝႆႉတီႈမၢႆတွင်းၼႆႉ တၵႃႇၶဝ်ၸၢႆႇၵႂႃႇမိူဝ်ႈၼႆႉလႄႈ တေႃႇၼႆႉ ၸင်ႇမႃးၽႅဝ်တီႈႁဝ်းလႄႈ မၼ်းၽႅဝ်ငၢႆႈငၢႆႈ။ ၼႃႈတီႈၼၼ်ႉတေႃႇၽႅဝ် ဢူဝ်ႈ ၵမ်းၵေႃႈၽႅဝ်တၢင်းၽၢၵ်ႇတႂ်ႈပုၼ်ႉၼေႃႈ။ မၼ်းၶိုၼ်း ၼႃႈတီႈမၼ်းသူႁဝ်း ငိုၼ်းမၢင်ၵၼ် ႁဝ်းၸၢႆႇၵႂႃႇၼၼ်ႉ။ ဢိူဝ်ႈ ၼင်ႇဝႃႈ ပိင်ႇၺႃႇၼၼ်ႉ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉမီးၵႃႈၶၼ်။ ၵူၼ်းႁဝ်းၵေႃႈဝႃႈထႅင်ႈလူး၊ ၵူၼ်းဢမ်ႇတၢႆ ငိုၼ်းဢမ်ႇႁၢႆ ၸွင်ႇၸႂ်ႈ။ ၸႂ်ႈၶႃႈ။ ဢိူဝ်ႈ ပေႃးဝႃႈၵူၼ်းႁဝ်းပႆႇတၢႆ ႁဝ်းမီးတၢင်းၸၢင်ႈတၢင်းမေႃၵေႃႈ ႁေႃႈမေႃ ႁေႃႈလူတ်ႉႁေႃႈၵႃးၵေႃႈ ႁေႃႈလူတ်ႉႁေႃႈၵႃးၵေႃႈ လဵင်ႉသၢႆၸႂ်ၵႂႃႇ ၼၼ်ႉပဵၼ်ပိင်ႇၺႃႇ တၢင်းၸၢင်ႈတၢင်းမေႃမၼ်းၼႃႇ လေႃးၵီႇပိင်ႇၺႃႇ ၼၼ်ႉၵေႃႈလႆႈၵိၼ်ယွၼ်ႉပိင်ႇၺႃႇ။ ဢိူဝ်ႈ ႁဝ်းၵႂႃႇဝၢၼ်ႈလႂ်မိူင်းလႂ်ယဝ်ႉ ၵႂႃႇတူၵ်းဝၢၼ်ႈလႂ်မိူင်းလႂ်ယဝ်ႉ ဢေႃႈ ႁဝ်းမေႃၵေႃႇသၢင်ႈ ဢိူဝ်ႈ ႁဝ်းၵႂႃႇႁဵတ်းၵၢၼ်ၵေႃႇသၢင်ႈ ၼႆႉ မၼ်းပႃးၵႂႃႇၸွမ်းတူဝ်ႁဝ်းသေႇသေႇ တႄႇဝႃႈ ပိင်ႇၺႃႇၼႆႉ မၼ်းၶႅမ်ႉလႅပ်ႈၼႆ ၽြႃးပဵၼ်ၸဝ်ႈတိုၼ်းႁေႃးၼႆ ႁဝ်းၵေႃႈဢမ်ႇထဵင်လႆႈ။ ဢိူဝ်ႈ ၶေႃႈၵႂၢမ်းၽြႃး ပိင်ႇၺႃႇၼႆႉ မၼ်းၶႅမ်ႉတၢၼ်ႇႁိုဝ် ၵမ်းလိုၼ်းသုတ်းမႃး ဢွၼ်ႁဝ်းဢွၵ်ႇမုၼ်းပူၼ်ႉလွတ်ႈၵေႃႈ ပဵၼ်ပိင်ႇၺႃႇၼႆဢေႃႈ။ ပဵၼ်ဢီႈသင်။ ပဵၼ်ပိင်ႇၺႃႇၶႃႈ။ ဢၼ်ၼႆႉမီးၺၢၼ်ႇမေႃႁူႉ ဢၼ်ၼႆႉပဵၼ်ၽြႃး ၼႆႉပဵၼ်တြႃး ၼႆႉပဵၼ်သင်ႇၶႃႇ ၼႆႉပဵၼ်ၵၢမ်ႇ ၼႆႉပဵၼ်ဝိပသ်သၼႃႇ ၼႆႉပဵၼ်မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ၼႆၵေႃႈ ဢီႈသင်တေဢွၼ်ႁွတ်ႈၼိပ်ႉပၢၼ်ႇၼႆ ပိင်ႇၺႃႇဝႆႉ ဢၼ်ဢွၼ်ႁွတ်ႈၼိပ်ႉပၢၼ်ႇၼႆႉ ဢီႈသင်ဢွၼ်ႁွတ်ႈၼိပ်ႉပၢၼ်ႇ။ ပိင်ႇၺႃႇၶႃႈ။ ဢိူဝ်ႈ ၵွပ်ႈၼႆ ႁဝ်းလူဝ်ႇဝႆႉၵႃႈၶၼ် ပိင်ႇၺႃႇ တၢင်းသၢင်ႈတၢင်းမေႃ လုၵ်ႈႁဝ်းလၢၼ်ႁဝ်းၸိူဝ်းၼၼ်ႉ ႁဝ်းပၼ်ၶူဝ်းငိုၼ်းၶမ်းၶဝ်ၼၼ်ႉ ဢမ်ႇလီႁႃႉၼႆ လီယူႇ၊ ၵူၺ်းၵႃႈ မၼ်းလီတၢၼ်ႇပိင်ႇၺႃႇ။ ႁဝ်းပၼ်ဢမူၺ်ႇပိင်ႇၺႃႇၼႆႉ ၵႄႈႁဝ်းပၼ်ငိုၼ်းၶမ်းဢိူဝ်ႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၸႂ်ႈၶႃႈ။ ပေႃးႁဝ်းလၵ်ႉၶၵ်ႉလုၵ်ႈႁဝ်းလၢၼ်ႁဝ်း ၵူၼ်းၼႆႉ ႁဝ်းလူဝ်ႇဢဝ်ပိင်ႇၺႃႇၼႆႉပၼ်ၶဝ် ၶဝ်တေလႆႈ တေႃႇသူႈၸၢတ်ႈပၢၼ်ၶဝ် လူၺ်ႈပိင်ႇၺႃႇၼႆႉၵႂႃႇၼႆတႄႉၵေႃႈ မၼ်းတေတိူဝ်းၶႅမ်ႉလႅပ်ႈလီငၢမ်း။ ၵွပ်ႈၼႆ ႁဝ်းၸဝ်ႈၵေႃႈ ပၼ်ႁႅင်း ႁႂ်ႈလႆႈမီးပိင်ႇၺႃႇ ႁႂ်ႈလႆႈမီးသင်ၵေႃႈ ပိင်ႇၺႃႇၶႃႈ။ လူဝ်ႇဝႆႉၵႃႈၶၼ်ပိင်ႇၺႃႇ။ ၵူၺ်းၵႃႈ ပိင်ႇၺႃႇၼႆႉၵေႃႈ ယႃႇပေဢဝ်ၽိတ်းၵေႃႈၼႃႇ။ ပေႃးဢဝ်ၽိတ်းၼႆ ၸၢင်ႈပၵ်းၽိတ်းဢိူဝ်ႈ ပိင်ႇၺႃႇၼႆႉ။ မီးဢပုမ်ႇဢၼ်မႃးႁႄႉ မုၼ်ၸဝ်ႈမၢၼ်ႈႁေႃး ၼေႃႈ။ ၸိုင်မုၼ်ၸဝ်ႈတႆးႁေႃးၼႆႉ မုၼ်ၸဝ်ႈမၢၼ်ႈႁေႃး ၸဝ်ႈသြႃႇၽမေႃႇ သြႃႇတေႃႇၼႆႉႁေႃး ဢဝ်ၽိတ်းပိင်ႇၺႃႇၼႆဝႃႈႁႄႉ။ ဢဝ်ၽိတ်းသင်။ ဢဝ်ၽိတ်းပိင်ႇၺႃႇ။ ဢဝ်ၽိတ်းပိင်ႇၺႃႇၼႆ ဢိူဝ်ႈ မီးလုင်းမၢၼ်ႈၵေႃႉ မၼ်းၵေႃႈတိုၵ်ႉႁႃလႆႈမေးမႂ်ႇဢေႃႈ ၼေႃႈ၊ လႆႈမေးမႂ်ႇဢေႃႈ ၵေႃႈသမ်ႉၸၢင်ႈႁဵတ်းႁိုဝ် သမ်ႉတေလႆႈၵႂႃႇၵႃႉႁိူဝ်းသၢင်ႇၽေႃးဝႃႈႁေႃႈ၊ ၵႂႃႇၵႃႉႁင် ၵႃႉႁိူဝ်းသၢင်ႇၽေႃး။ တေလႆႈၵႂႃႇၵႃႉႁိူဝ်းသၢင်ႇၽေႃးၼႆ မၼ်းၵေႃႈမႃးသင်ႇမေးမၼ်းၼႆၼႆႉ ဢိူဝ်ႈ ႁဝ်းတေၵႂႃႇၵႃႉႁိူဝ်းသၢင်ႇၽေႃးၼႆႉ ၶႂ်ႈႁိုင်ဝႆႉဢိူဝ်ႈၼႆ သလွင်ႇတေႃႇၵေႃႈ ႁိုင်ယူႇ 2 ပီ 3 ပီဢိူဝ်ႈၼႆဝႃႈ။ ပိူၼ်ႈလႆႈၶၢမ်ႈၼမ်ႉထလေး ၼမ်ႉပၢင်ႇလၢႆႇၵေႃႈ ၵႃႉၼႆႉ ႁိုင် 3 ပီ ပွၵ်ႈၼႆယူႇ။ သူၵေႃႈ ၶႂ်ႈမေႃယူႇမေႃၵိၼ်ၼႃႇ ၼႆ သင်ႇမေးမၼ်းဝႃႈ။ မေးၵေႃႈ တေၵႂႃႇတႅင်ႇငၢၼ်းပႆႇပေႃးႁိုင်။ ဢိူဝ်ႈ သူတမ်းၸႂ်လႃႈ ၼႆဝႃႈ ႁဝ်းတေၶတ်းၸႂ် ႁႂ်ႈမေႃယူႇမေႃၵိၼ် ဢိူဝ်ႈ ယႃႇပေႁႂ်ႈလႆႈပိူၼ်ႈသီႇၵျေႇႁဵၼ်းတႃႁဝ်း ယႃႇပေႁႂ်ႈလႆႈပိူၼ်ႈလႆႈၼႄးႁဝ်းသေႁဝ်း ဢိူဝ်ႈ ၸဝ်ႈၽူဝ်ဢွၵ်ႇတၢင်း မေးၼၢင်းယူႇတၢင်းႁိူၼ်းၼႆၵေႃႈ ၸရိတ်ႉတလူဝ်ႇလီ လူဝ်ႇၶႅမ်ႉလႅပ်ႈလီငၢမ်း လူဝ်ႇမေႃယူႇမေႃၵိၼ်မေႃသဝ်း ဢိူဝ်ႈ ယႃႇပေႁႂ်ႈပိူၼ်ႈလႆႈထၢင်ႇလဵၵ်ႉႁဝ်း ယႃႇပေႁႂ်ႈပိူၼ်ႈထၢင်ႇၽိတ်းႁဝ်းၼႃႇ ၼႆ သင်ႇမေးမၼ်း ၵူႈၶမ်ႈၸဝ်ႉဝၼ်းၼႂ် ဢိူဝ်ႈ ၸမ်ပေႃးလႆႈဢွၵ်ႇၶိူဝ်း မေးၵေႃႈ ဢဝ်ၶူဝ်းဢၼ်သင်မၼ်း မႃးၸွမ်းသူင်ႇၽႅဝ်တႃႈႁိူဝ်း။ ၽူဝ်မၼ်းၼၼ်ႉ သမ်ႉတမ်းၸႂ်မေးမၼ်းၼႆၵေႃႈ သမ်ႉမႃးသွပ်ႉသႅပ်ႉႁိမ်းႁူမၼ်းဝႃႈႁေ ပေႃးသွပ်ႉသႅပ်ႉၼႆ ၸွင်ႇပၼ်ပိူၼ်ႈငိၼ်း ပၼ်ပိူၼ်ႈငိၼ်း ၵႂႃႇသွပ်ႉသႅပ်ႉႁိမ်းႁူမေးၼၼ်ႉ ၼၢႆးၼႆႉၵေႃႈ လႆႈပေႃးတွင်းၸႃးလီၼႆ တူဝ်သွၼ်မၼ်း ႁႂ်ႈတွင်းလီလီငၢမ်းငၢမ်းၼႆ ၽူဝ်ၵႂႃႇသွပ်ႉသႅပ်ႉႁိမ်းႁူမေးၼၼ်ႉၼႃႇ ၸိူင်ႉႁိုဝ် ယူႇၸွမ်းပိင်ႇၺႃႇ ႁဵတ်းၼႆဝႃႈႁေ ဝႃႈၵေႃႈ ၸွမ်းပိင်ႇၺႃႇ မေးၵေႃႈ ဢႅတ်ႉသူၼႆႉၵေႃႈ ႁဵတ်းၼႆဝႃႈ ဢိူဝ်ႈၼႃႇ ႁဝ်းသင်ႇသူၼႆႉ ၼႆဝႃႈ ၽူဝ်ၵေႃႈၶိုၼ်ႈႁိူဝ်း ၶိုၼ်ႈႁိူဝ်းပႆၵေႃႈ ၵႃႈၵႆၼႆႉ မိူဝ်ႈၼႆႉ ႁိူဝ်းၵေႃႈဢွၵ်ႇၵႂႃႇ ၽူဝ်ၼၼ်ႉၵႂႃႇၵႃႉၼႆႉ တေႁိုင်မွၵ်ႈ 3 ပီ ႁိုင်မွၵ်ႈလၢႆပီ 3 ပီၶႃႈ။ ၽူဝ်ၵေႃႈဢွၵ်ႇၵႂႃႇ မေးၵေႃႈ ပေႃးမႃးႁိူၼ်းၼႆႉ မႃးဝူၼ်ႉ ဢေႃႈ ၶိင်းလူင်ႁဝ်းၼႆႉ သင်ႇႁဝ်းတႄႉတႄႉဝႃႈဝႃႈ ႁႂ်ႈယူႇၸွမ်းႁင် ၸွမ်းပိင်ႇၺႃႇၶႃႈ။ ၽူဝ်သင်ႇတႄႉတႄႉ ႁႂ်ႈယူႇၸွမ်းၽႂ် ၸွမ်းပိင်ႇၺႃႇ ၸွမ်းပိင်ႇၺႃႇ ၼႆဝႃႈၼႆႉ မေးၵေႃႈမႃးဝူၼ်ႉ ၶိင်းၼႆႉ သင်ႇတႄႉသင်ႇဝႃႈ ပေႃးဢမ်ႇႁဵတ်းၸွမ်း ႁဝ်းသမ်ႉပဵၼ်မေးမၼ်း လိူဝ်ၵႂၢမ်းၽူဝ်ၼႆႉ ဢမ်ႇလႆႈၼႆ မေးဝူၼ်ႉဢဝ် ဝူၼ်ႉၶိုၼ်း ဝူၼ်ႉၶိုၼ်း ဢိူဝ်ႈ တီႈႁိမ်းႁိူၼ်းၶဝ်ၼၼ်ႉ သမ်ႉမီးၸဝ်ႈသၢင်ႇတႆးၵေႃႉ ၸဝ်ႈသၢင်ႇတႆးပၢင်း သမ်ႉထၢင်ႇဝႆႉ မီးႁိုဝ်ပိူၼ်ႈၼႃႇ။ သၢင်ႇၼၼ်ႉၵေႃႈ ၸိုဝ်ႈသမ်ႉဝႃႈ သၢင်ႇပိင်ႇၺႃႇၼႆဝႃႈ။ သၢင်ႇၵေႃႈ သၢင်ႇပိင်ႇၺႃႇ။ ဢိူဝ်ႈ တႆးႁဝ်းၼႆႉ သႃႇသၼႃႇၼႃႇ ႁႂ်ႈမူၵ်း ပေႃးထၢင်ႇၵႂႃႇၼႆ ၸိုဝ်ႈဢၢႆႈၶမ်းဢၢႆႈငိုၼ်းၼၼ်ႉ ၸပ်းလွင်ႈၸပ်းဢၢႆႈပိင်ႇၺႃႇၼႆၵေႃႈ ၼႆလႃႈ။ ဢေႃႈ ၼၼ်ႉ လုင်းပိင်ႇၺႃႇၼႆႉ ၸွင်ႇမီးၼၼ်ႉၼႄႇ။ မၼ်းဢဝ်ၸိုဝ်ႈၶတ်ႉတိယၼႆႉ ၸိုဝ်ႈၼေႃႈ သႃႇၵီႇၼႆႉ ဝႃႈပဵၼ်ၸိုဝ်ႈၽြႃးပဵၼ်ၸဝ်ႈပၼ်ၼႆ ၵႂႃႇတၢင်ႇၸိုဝ်ႈၵေႃႈမွင်း ထၢၵ်ႈၵႂႃႇၵေႃႈ တိုၵ်ႉႁွင်ႉဝႃႈ ၼုပိင်ႇၺႃႇ ၼၼ်ႉၼႃႇ။ ၼႆၵေႃႈ ဢၼ်ၼၼ်ႉ ထၢၵ်ႈၵႂႃႇၵေႃႈ ပဵၼ်သင်ႇပိင်ႇၺႃႇ၊ မၢင်ၵေႃႉၵေႃႈ ထၢၵ်ႈၵႂႃႇပဵၼ်သတိမႃႇၵေႃႈ လုၵ်ႉတိမႃႇ ႁဵတ်းၼႆၼေႃႈ လုၵ်ႉတေႃးၼ ႁဵတ်းၼႆၼၼ်ႉၼႃႇ။ ၼႆႉပဵၼ်ၸိုဝ်ႈၼႂ်းၵျွင်း ဢၼ်ၶိုၼ်ႈမႃးၽႅဝ်ၼႂ်းဝၢၼ်ႈ ၼၢႆးၼၼ်ႉ ဢေးၼၼ်ႉၵေႃႈ ဝူၼ်ႉဝႃႈ ဢေႃႈ ပီႈဢၢႆႈႁိူၼ်းႁဝ်း သင်ႇဝႃႈ ႁႂ်ႈယူႇၸွမ်းပိင်ႇၺႃႇ ၼႆဝႃႈ ဢေး ၼႆဝႃႈ ႁႂ်ႈယူႇၸွမ်းၽႂ် ဝူၼ်ႉဢဝ်ဝူၼ်ႉၶိုၼ်း တေပဵၼ်ပိင်ႇၺႃႇႁိူၼ်းႁိမ်းႁဝ်းၼႆႉၵႂႃႇ ၼႆဝႃႈ။ ၵႂႃႇတွင်းပၢၼ်ႇပၢၼ်ႇၼႆႉ ပီႈပိင်ႇၺႃႇဢိူၺ်း ၸၢင်ႈႁဵတ်းႁိုဝ် ဢဝ်ငိုၼ်းဢဝ်ၶမ်းၼႆႉ ထွမ်ႇၵၼ်လႃႈ ပီႈသၢင်ႇႁဝ်း သင်ႇႁဝ်း ႁႂ်ႈႁဝ်းယူႇၸွမ်းသူဝႃႈ ႁဵတ်းၼႆဝႃႈ။ ၼႆႉဢဝ်ဢၼ်ၽိတ်း ဢဝ်ပိင်ႇၺႃႇၽိတ်း ၵႂႃႇဢဝ်တူဝ်မၼ်းၼႃႇၼေႃႈ။ မၼ်းဢဝ်သၽေႃးတြႃး မၼ်းၵေႃႈဢဝ်တူဝ်မႃး ဢဝ်ပိင်ႇၺႃႇၼႆႉ မႃးယူႇၸွမ်းပိင်ႇၺႃႇ ပီႈပိင်ႇၺႃႇၵေႃႈ သမ်ႉထွမ်ႇၵေႃႈဝႃႈ ႁေး ယူႇၸွမ်းပိင်ႇၺႃႇ 3 ပီၸမ်ၸမ်ၼႆႉ လၢႆပီ 3 ပီယဝ်ႉ။ ယဝ်ႉ ၽူဝ်ၵေႃႈ ၵႂႃႇၵႃႈတေႃႇၵေႃႇမၢၼ်ႈၼႆႉ ပွၵ်ႈမႃးၶိုၼ်းၼႃႇၵေႃႈမႄႈ ၽႅဝ်မႃးၵႃႈႁိူၼ်းၼႃႇ ၽႅဝ်မႃးၵႃႈႁိူၼ်းၼႆႉ ၽူဝ်မၼ်းတူၵ်းၸႂ် ႁိူဝ်ႈ ႁဵတ်းသင်ၼႃႇၼႆႉ ဢီႈသင်ၼႃႇၼႆႉ လုၵ်ႈၸၢႆးသူလႄႈၵေႃႉၼႆႉ ၼႆဝႃႈ။ လုၵ်ႈဢွၼ်ႇၸၢႆးဢွၼ်ႇၵေႃႉ မီးမွၵ်ႈ 2 ၶူပ်ႇ ၼေႃႈ လုၵ်ႈၸၢႆးသူၼႆႉ ဢေႃႈ ဝၼ်းၼၼ်ႉၼႃႇ လုၵ်ႈၸၢႆးဝႃႈၼႆ မၼ်းၼၼ်ႉပဵၼ်ၽႂ်လႃႇ ပုမ်သူၼႆႉ သမ်ႉယင်းယႂ်ႇမႃးထႅင်ႈလႃႇ ၼႆဝႃႈ။ မႄႈၶမ်တူဝ်လူင်ဝႆႉထႅင်ႈၵမ်းၼႃႇ။ ၶွင်သူၸဝ်ႈႁဝ်း ယူႇၸွမ်းပိင်ႇၺႃႇၼႃႇ ၼႆဝႃႈ။ ယူႇ 3 ပီၸမ်ၸမ် ၼေႃႈ။ မႄႈၼၼ်ႉ လိူဝ်မႃးလုၵ်ႈဢွၼ်ႇၵေႃႉၼႆႉ သမ်ႉပၢႆႈထႅင်ႈ ပိုဝ်ႉၼိုင်ႈၼႆၼႃႇ။ ၼႆႉ ယူႇၸွမ်းပိင်ႇၺႃႇ ဢဝ်ၽိတ်းပိင်ႇၺႃႇၵေႃႈ ႁဝ်းဝႃႈၼႆ ဢဝ်ၽိတ်းၼၼ်ႉၵေႃႈ ၽိတ်းပိင်ႇၺႃႇ။ တၵႃႇၵေႃႈ ယႃႇပေဢဝ်ၽိတ်းပိင်ႇၺႃႇၼႃႇ။ သတိၵႃႈၼိမ် တႄႉမႄႈဝႃႈၸိူင်ႉၼႆ ၵူႈၶမ်ႈဝၼ်းၼႂ် ၵူႈၶမ်ႈဝၼ်းၼႂ် ပၼ်သိူဝ်းၸႂ် ပၼ်သိူဝ်းၸႂ် ၵူႈၶမ်ႈဝၼ်းၼႂ် ၵူႈၶမ်ႈဝၼ်းၼႂ် ပၼ်သိူဝ်းၸႂ် ပၼ်သိူဝ်းၸႂ် ၶူဝ်းၶွင်ဢၼ်လႂ်ၸဝ်ႈ ၶူဝ်းၶွင်ဢၼ်လႂ်ၸဝ်ႈ ၵူႈၶမ်ႈဝၼ်းၼႂ် ၵူႈၶမ်ႈဝၼ်းၼႂ် ပၼ်သိူဝ်းၸႂ် ပၼ်သိူဝ်းၸႂ် ၶူဝ်းၶွင်ဢၼ်လႂ်ၸဝ်ႈ ၶူဝ်းၶွင်ဢၼ်လႂ်ၸဝ်ႈ ပၼ်သိူဝ်းၸႂ်ၵႂႃႇ ပၼ်သိူဝ်းၸႂ်ၵႂႃႇ ရတၼႃႇ ရတၼႃႇ ၶူဝ်းၶွင်ပိင်ႇၺႃႇယဝ်ႉ ၶူဝ်းၶွင်ပိင်ႇၺႃႇယဝ်ႉ ပၼ်သိူဝ်းၸႂ်ၵႂႃႇ ပၼ်သိူဝ်းၸႂ်ၵႂႃႇ ရတၼႃႇ ရတၼႃႇ ၶူဝ်းၶွင်ပိင်ႇၺႃႇယဝ်ႉ ၶူဝ်းၶွင်ပိင်ႇၺႃႇယဝ်ႉ။ ဢၼ်ၼႆႉ ပၼ်ႁဝ်းသိူဝ်းၸႂ်ၼႆႉ ၼႆႉမၼ်းပဵၼ်ပိင်ႇၺႃႇဝႆႉ မိူၼ်ၸိူင်ႉပႃသၢမ်တူဝ်မိူဝ်ႈၵႆႈၼၼ်ႉၵေႃႈ ပိင်ႇၺႃႇၼႆႉၵေႃႈၼႃႇ မေႃဢၼ်ဢွၵ်ႇမူၼ်ႈပူၼ်ႉလွတ်ႈလွတ်ႈတႅပ်းတတ်း ၵိုင်ႇလီႁဵတ်း ၵိုင်ႇလီႁဵတ်း လေႃးၵီႇပိင်ႇၺႃႇ လေႃးၵုတ်ႉတရပိင်ႇၺႃႇ ၼႆႉ ဢၼ်ၼႆႉမၼ်းပဵၼ်ယတၼႃႇ ဢၼ်ပၼ်ႁဝ်းသိူဝ်းၸႂ်ယဝ်ႉ။ ဢၼ်ၼႆႉ ႁဝ်းတေလႆႈပွင်ႇၸႂ်ၸိူင်ႉၼႆၼေႃႈ။ မၢႆသီႇ ၵူၼ်းမီးၵၼ်ထၢမ်ထႅင်ႈ ကိင်ႇသု သေႃးရေတိ တု ရႁၼ်ႇတိ ၽြႃးပဵၼ်ၸဝ်ႈၶႃႈ ဢၼ်ၽူႈလၵ်ႉၵူၼ်းၸူၼ်ဢဝ်လႆႈၼႆႉ ပဵၼ်ဢီႈသင်ၶႃႈ။ ဢၼ်ၽူႈလၵ်ႉၵူၼ်းၸူၼ်ဢဝ်လႆႈ ပဵၼ်ဢီႈသင်ၶႃႈ။ ၵူၼ်းမီးမႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈလႆႈတွပ်ႇဝႃႈ ပုင်ႇၺၼ်ႇ သေႃးရေတိ တု ရႁၼ်ႇတိ ၵူၼ်းမီးဢိူၺ်း ဢၼ်ၽူႈလၵ်ႉၵူၼ်းၸူၼ် ၶဵၼ်လူင်ႁႃႈပိူင်မႃးဢဝ်လႆႈၼႆႉ ပဵၼ်ပုင်ႇၺႃႇ ပဵၼ်ပုင်ႇၺႃႇ ပဵၼ်ၵုသူဝ်ႇႁဝ်း ဝႃႈတၵႃႇႁဝ်းၶဝ် ပဵၼ်ဢီႈသင်ၼေႃႈ။ ပဵၼ်ၵုသူဝ်ႇႁဝ်းၶဝ်။ ပဵၼ်ၵုသူဝ်ႇၼႆႉတႄႉ ၽူႈလၵ်ႉၵူၼ်းၸူၼ်ဢဝ်လႆႈဝႃႈ ၵႅဝ်ႈသႅင်ငိုၼ်းၶမ်းႁဝ်း ႁိူၼ်းႁဝ်း ယေးႁဝ်း ၸိူဝ်းၼႆႉ မၼ်းၸိုဝ်ႈၶွင်ႁဝ်းတႄႉတႄႉ ၼေႃႈ မၼ်းမႃးၸွမ်းၽုင်းၵၢမ်ႇႁဝ်းဢေႃႈ။ ႁဝ်းလႆႈၸႂ်ႉၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း ႁဝ်းလူဝ်ႇပွင်ႇၸႂ်ဢၼ်ၼႆႉ ၼေႃႈ မၼ်းၸိုဝ်ႈၶွင်ႁဝ်းတႄႉတႄႉ။ ႁဝ်းၵေႃႈလႆႈမႃးၸႂ်ႉၸူဝ်ႈၵႅပ်ႉၸူဝ်ႈၶၢဝ်း လီမီးဢႃႈ ယတၼႃႇ ပဵၼ်ပုတ်ႉထၵူၼ်း မီးၽုင်းၵၢမ်ႇၸႂ်ႉတိုဝ်းလႄႈ လီမီးယူႇ။ ၵူၺ်းၵႃႈ ယႃႇပေတိတ်းမၼ်း လူဝ်ႇမေႃၸႂ်ႉမၼ်းၼႃႇ။ လူဝ်ႇမေႃႁဵတ်းသင်မၼ်း။ လူဝ်ႇမေႃၸႂ်ႉၶႃႈ။ ၶူဝ်းၶွင်ႁဝ်းၼႆႉ ႁဝ်းလူဝ်ႇမေႃၸႂ်ႉမၼ်း။ ၸႂ်ႉမၼ်းၼႆႉယဝ်ႉလႃႇ ႁႂ်ႈမၼ်းမီးၽွၼ်းလီ ႁႂ်ႈမၼ်းမီးပရယူတ်ႇလီ။ ပေႃးႁဝ်းဢမ်ႇၸႂ်ႉမၼ်းၼႆၵေႃႈ ပေႃးထိုင်ၶိင်ႇမၼ်းမႃး ႁဝ်းဢမ်ႇပႅတ်ႈမၼ်းၵေႃႈ မၼ်းပႅတ်ႈႁဝ်း၊ မၼ်းဢမ်ႇပႅတ်ႈႁဝ်းၵေႃႈ ႁဝ်းပႅတ်ႈမၼ်းၼေႃႈ။ ပေႃးထိုင်ၶိင်ႇထိုင်မႃး ၸွင်ႇတေပဵၼ်ၼၼ်။ ပႅတ်ႈႁဝ်း။ ၶူဝ်းၶွင်ႁဝ်းၼႆႉ မၼ်းပဵၼ်ၶူဝ်းၽုင်ႇၵၼ်ၼႃႇ။ ငိုၼ်းၼႆၵေႃႈ ၵမ်းၵႂႃႇမီးၼႂ်းထူင်ၵၼ်ၼႃႇ၊ ၵမ်းမႃးမီးၼႂ်းထူင်ၵၼ်ၼႃႇ၊ ၵမ်းၵႂႃႇတၢင်းပုၼ်ႉ။ ႁိူၼ်းၼႆႉ ႁဝ်းဝႃႈပဵၼ်ႁိူၼ်းႁဝ်း ၵမ်းမႃးသလူမ်ႇတေႃႇ ႁဝ်းသမ်ႉ သင်ႇထုၵ်ႇဢေႃႈၵေႃႈ ႁဝ်းသမ်ႉလႆႈယၢႆႉပႅတ်ႈ ၶၢႆႉပႅတ်ႈ လႆႈၵႂႃႇပဵၼ်တၢင်ႇတီႈၼၼ်ႉၵေႃႈ လုင်းၶမ်းလႅင်မႃးၶိုၼ်ႈယူႇႁေ ၼႆၵေႃႈ ၸၢင်ႈပဵၼ်လႄႈ ဝႃႈၼၼ်ၼႃႇ။ လုင်းၶမ်းလႅင် ႁူႉဝႃႈပဵၼ်ၽႆးၵေႃႈဝႃႈၼေႃႈ။ ၽႆးမႃးမႆႈပဵၼ်မိူၼ်ၼၼ်တူၺ်းၵေႃႈ ပူၼ်ႉမႃး 20 ဝၼ်းၸိူဝ်းၼၼ်ႉ တီႈမိူင်းၶႄႇလီႇၾေႃးၼီးယႃး လွတ်ႉဢဵၼ်ႇၵျႃႇလိတ်ႉၵေႃႈ ၸိူဝ်းၼၼ်ႉ LA ၼႆႉ ဢူဝ်ႈ ဝဵင်းၸိုဝ်ႈသဵင်လင်လူင်ၼၼ်ႉ ပိူၼ်ႈၵေႃႈထႆႇငဝ်းၵေႃႈ ၵူၼ်းၵေႃႈ ႁႂ်ႈၵႂႃႇၽႅဝ် ပီ 2012 ၼၼ်ႉ ဢႃးလူဝ်း ပီၼႆႉ ၽႆးမႆႈပႃႇ ၽႆးမႆႈထိူၼ်ႇမႆႈပႃႇၵေႃႈ လၢင်ႉလွႆ ၵႂၢတ်ႇလွႆ မႆႈမႃးထိုင်ႁိူၼ်းၼႆႉ လင်မၼ်းၼႆႉ မိုၼ်ႇပၢႆဢိူဝ်ႈ။ ဢႃးလူဝ်း လင်ႁိူၼ်းမၢင်လင်ၼႆႉ ပဵၼ်ၶွင်ၸၢႆးငဝ်းၼၢင်းငဝ်း ၵူၼ်းၸိုဝ်ႈသဵင်လင်ၶဝ် ၵူၼ်းၸိုဝ်ႈသဵင်လင်ၶဝ်ၼႆႉ လင်ႁိူၼ်းၶဝ် 50 လၢၼ်ႉတေႃႇလႃႇ ၸိူဝ်းၼႆႉ ပႃးၵႂႃႇၼႂ်းၶိင်းၶမ်းလႅင်မူတ်းဢႃႈ။ ၼၼ်ႉပဵၼ်ၶူဝ်းၶွင်မၼ်းဝႃႈၼၼ် ၶူဝ်းၶွင်ဢုတ်ႉၸႃႇဝႃႈၼၼ်။ ၶဵၼ်လူင်ႁႃႈပိူင် ၸၢင်ႈယႃႉၵဝ်းဢိူဝ်ႈ။ ၶဵၼ်လူင်လၢႆပိူင်။ ၶဵၼ်လူင်ႁႃႈပိူင်ဢေႃႈ။ ဝႃႈၸွမ်းၼႆႉ ၼမ်ႉၽႆးၶုၼ်လၵ်ႉ။ ၼမ်ႉၽႆးၶုၼ်လၵ်ႉ။ ၵေႃႉဢမ်ႇႁၵ်ႉ။ ၵေႃႉဢမ်ႇႁၵ်ႉ။ ႁႃႈငၵ်ႉၶဵၼ်ႁႃႈပိူင်။ ႁႃႈငၵ်ႉၶဵၼ်ႁႃႈပိူင်။ ၼမ်ႉၽႆးၶုၼ်လၵ်ႉ။ ၼမ်ႉၽႆးၶုၼ်လၵ်ႉ။ ၵေႃႉဢမ်ႇႁၵ်ႉ။ ၵေႃႉဢမ်ႇႁၵ်ႉ။ ႁႃႈငၵ်ႉၶဵၼ်ႁႃႈပိူင်။ ႁႃႈငၵ်ႉၶဵၼ်ႁႃႈပိူင်။ မႃးၶဵၼ်လူင်ႁႃႈပိူင်ၼႃႇ။ ၼမ်ႉႁေ ၽႆးႁေ ၶုၼ်ႁေ ၶုၼ်လၵ်ႉၵူၼ်းၸူၼ်ႁေ ၵေႃႉဢမ်ႇႁၵ်ႉႁဝ်း ၵေႃႉဢမ်ႇႁၵ်ႉႁဝ်းၼၼ်ႉၼႆႉ ႁႃႈဢၼ်ၼႆႉ ပဵၼ်ၶဵၼ်လူင်ႁႃႈပိူင်ၼႆႉၼေႃႈ။ ၼမ်ႉၼႆႉၵေႃႈ ၶူဝ်းၶွင်ႁဝ်းၼႆႉ ၸၢင်ႈပႃးၵႂႃႇၸွမ်းၼမ်ႉဢိူဝ်ႈ။ တူၺ်းလႄႈ ပီၼႆႉ ၼမ်ႉတွၼ်း တႃႈတွၼ်း ၼမ်ႉထူမ်ႈ ဝၢၼ်ႈမိူင်းမွၵ်ႇၸၢမ် ၼမ်ႉပူၵ်းထူမ်ႈ၊ ပီႈၼွင်ႉၶဝ် ၵဵင်းမႆႇ ၼမ်ႉပိင်း ၸွင်ႇထူမ်ႈ။ ထူမ်ႈၶႃႈ။ ၵူၼ်းပိူၼ်ႈဝႃႈ မီးပႃးၵႂႃႇ တၢင်းမိူင်းၵလေႃး တၢင်းမိူင်းတႆးႁဝ်းၼႆႉၵေႃႈ ၼမ်ႉထူမ်ႈ၊ တၢင်းမိူင်းပွၵ်ႉၵေႃႈ ၼမ်ႉထူမ်ႈ။ ၶူဝ်းၼႆႉ လႆၵႂႃႇမူတ်းဢႃႈ ၼမ်ႉထူမ်ႈ။ ၼႆႉပဵၼ်ၶဵၼ်လူင် ၽႆး ၶူဝ်းၽႆးမႆႈၼႆႉ မိူၼ်ၸိူင်ႉ လွတ်ႉဢဵၼ်ႇၵျႃႇလိတ်ႉၼၼ်ႉ ၽႆးမႆႈၵႂႃႇ ၵမ်ႈၽွင်ႈ ႁႃမႃးတင်းပီ ဢႃႇယုၵေႃႈလႆႈ 90 လိူဝ် ဢူဝ်ႈ ၼေႃႈ ႁဝ်းလႆႈလႄႇၶိုၼ်းတီႈသုၼ်ၼႆႉ ၶိုၼ်ႈၵႂႃႇ ၼႆႉ ၽႆးမႆႈၼႆႉ မိူၼ်ၵူၼ်းၼွၼ်းၽၼ်ၼႆႉ လၢင်ႉၵႂႃႇမူတ်း ဝႆႉႁင် ဝႆႉၶီႈ ဝႆႉၼီႈ ဝႆႉၽႆးမႆႈၼႆႉ ၼေႃႈ ၼီႈႁဝ်းတႄႉ သမ်ႉမႆႈပႃး ပေႃးၽႆးမႆႈၼႆႉၼေႃႈ ပေႃးမႆႈပႃးၼီႈ ၶႅၼ်းမႃးမႆႈ ဝႆႉၶီႈ ဝႆႉၼီႈ မၼ်းဢဝ်ဝႆႉသွင်ဢၼ်ၼႆႉဝႃႈ ပေႃးၽႆးမႆႈၼႆႉ ၵိုတ်းသၢင်ႈ ပေႃးမႃးႁၼ်ႁိူၼ်းၵဝ်ႇ ၵဝ်ၸဝ်ႈၵဝ်ႇ ႁၼ်ဢွင်ႇၼႆႉ ၸႂ်လီၵဝ်ၼွၼ်းၽၼ်ႁႃႉၼႆၼႆႉ သမ်ႉလႆႈဝႃႈၸိူင်ႉၼႆဢႃႈ။ မိူင်းလွတ်ႉဢဵၼ်ႇၵျႃႇလိတ်ႉ ၽႆးမႆႈ ၵိုတ်းသၢင်ႈ ႁိူၼ်းၶဝ်သမ်ႉၸိုဝ်ႈႁိူၼ်းဢုတ်ႇၸိူင်ႉၼႆလူး။ ႁဝ်းၵႂႃႇၽႅဝ်မိူင်းဢမေႇရိၵႃႇ ႁဝ်းၵႂႃႇလႄႇတူၺ်း ၶဝ်ပဵၼ်ႁိူၼ်းၽႃ မၼ်းမိူၼ်ၸိူင်ႉၸေႈၼၼ်ႉလႄႈ ၸေႈၵထူႇ ၸေႈၼႃၼႃ ၸိူဝ်းၼၼ်ႉ ၶၢမ်ႇၶၢမ်ႇဢိတ်းၼိုင်ႈဢေႃႈ။ ၶဝ်ႁဵတ်းသွင်ၸၼ်ႉ ၼႂ်းမၼ်းၼႆႉ သႂ်ႇယူႇၵုၺ် ႁႂ်ႈမၼ်းႁႄႉၵၼ်လႆႈ။ ဢၼ်ၵတ်းတၢင်းၼွၵ်ႈ ယႃႇပေၶဝ်ႈမႃးတၢင်းၼႂ်း ႁႂ်ႈမၼ်းႁႄႉၵၼ်လႆႈ။ ဢၼ်ဢုၼ်ႇတၢင်းၼႂ်း ယႃႇပေဢွၵ်ႇတၢင်းၼွၵ်ႈၼႆ ပိူၼ်ႈႁဵတ်းဝႆႉသွင်ၸၼ်ႉ ၼႂ်းသႂ်ႇယူႇၵုၺ်ဝႆႉ ၵတ်းသဵင် ၵၼ်သဵင်ဝႆႉ သဵင်ၵေႃႈဢမ်ႇပေႃးမႃးႁႅင်း။ ၵွပ်ႈၼၼ် ပေႃးၽႆးမႆႈၼႆၵေႃႈ မၼ်းၵေႃႈမႆႈၵႂႃႇမူတ်း ၵိုတ်းလူင်။ ပေႃးပဵၼ်ႁိူၼ်းဢုတ်ႇတႄႉ မၼ်းတေၵိုတ်းၽႃဢုတ်ႇမၼ်းဢေႃႈ၊ သဝ်ၵွၼ်ႇၵရိတ်ႉမၼ်း မၼ်းတေၵိုတ်းဢၼ်ၼႆႉ မၼ်းၶဝ်ႈၵိုတ်းသင် ၽႆးမႆႈၵႂႃႇမူတ်းဢၼ်ၼႆႉ။ ဢဝ်မႃးၶူဝ်းၶွင်ၼႆႉ မၼ်းပဵၼ်ၺႃး ၽႆး ၽေးၼမ်ႉ ၽေးၽႆး ၽေးၶုၼ် မၢင်ၸိူဝ်းၵေႃႈ ၶုၼ်သိမ်းဢဝ်လၢႆၶူဝ်းပိူၼ်ႈ ၼေႃႈ။ ၽႆးမႆႈ ၶုၼ်သိမ်းဢဝ်ၵေႃႈမီး ၽူႈလၵ်ႉၵူၼ်းၸူၼ်လၵ်ႉၼႆၵေႃႈ ၶူဝ်းႁဝ်းၼႆႉ မၼ်းၵေႃႈၸၢင်ႈသုမ်းဢႃႈ။ ၵေႃႉဢမ်ႇႁၵ်ႉႁဝ်း လုၵ်ႈႁဝ်းလၢင်းႁဝ်း ၵေႃႉဢမ်ႇႁၵ်ႉႁဝ်း ဢမ်ႇမီးၵတိသဵတ်ႈၸႃႇႁဝ်း မႃးပႅတ်ႈႁဝ်း မႃးလႅၼ်ႁဝ်း ႁဝ်းဝႃႈပဵၼ်ၶူဝ်းႁဝ်းၼႆၵေႃႈ ပႃးၵႂႃႇၸွမ်းပိူၼ်ႈၼႃႇ။ ပေႃးၺႃးၵေႃႉဢမ်ႇႁၵ်ႉႁဝ်းၼၼ်ႉ ပီႈၼွင်ႉတၢင်းမိူင်းတႆးႁဝ်းၼႆႉ ၵႆႉၺႃးၼႃႇ ၺႃးႁႃ ၵိၼ်မႃးႁွမ်ႁွမ် ယုမ်ႇၸႂ်ၵၼ်ၼႆ ႁွမ်ငိုၼ်း ႁွမ်ငိုၼ်း သႂ်ႇငိုၼ်း သႂ်ႇငိုၼ်း ၸုၵီး ၸုၵီး ၶဝ်ဝႃႈၼၼ်ဢေႃႈ။ သႂ်ႇၸုၵီး ၸုၵီး ၸုၵီး ပေႃးလႆႈမႃး တေလႆႈၶႃႈၼႆ တေလႆႈၶႃႈၼႆ မွင်းမွင်းမွင်းမႃး ၵေႃႉဢၼ်လၵ်ႉလိင်းၵေႃႈ ဢဝ်ႁေၵေႃႈ လႅၼ်ႈပၢႆႈပႅတ်ႈဢေႃႈ။ လုၵ်ႉတီႈၸုၵီး ပဵၼ်ႁၢင်ႈၸုၵီးၼႆ ပၢႆႈပႅတ်ႈယဝ်ႉဢေႃႈ။ ပေႃးၼၼ်ၵေႃႈ သုမ်းမႃး သုမ်းမႃး သုမ်းဢဝ် မၼ်းသုမ်းဢဝ်ၼႃႇ ၶူဝ်းၶွင်ႁဝ်းၼႆႉ ႁဝ်းဝႃႈ ဢၼ်ၽူႈလၵ်ႉ လၵ်ႉလႆႈၼႆႉ ပဵၼ်ဢီႈသင်ၼႆ ပဵၼ်ၵုသူဝ်ႇ ဝႃႈပၼ်ၵၼ် ဝႃႈၸွမ်းဢိတ်းၼေႃႈ။ ၶူဝ်းၶွင်လၢႆၶၵ်ႉ ၶူဝ်းၶွင်လၢႆၶၵ်ႉ ၸူၼ်ၽူႈလၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၶူဝ်းၶွင်လၢႆၶၵ်ႉ ၶူဝ်းၶွင်လၢႆၶၵ်ႉ ၸူၼ်ၽူႈလၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ဢၼ်ၼႆႉ ပွင်ႇဝႃႈ ႁၢင်ႈၶူဝ်းၶွင်မဵဝ်းလႂ်ၼေႃႈ။ ဢၼ်ၶူဝ်းၶွင်လၢႆၶၵ်ႉ လၢႆတွၼ်ႈမဵဝ်းလႂ် ဢၼ်ၽူႈလၵ်ႉဢဝ်လႆႈၼႆႉ ၶႃႈ ၼႆ ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈတွပ်ႇဝႃႈ ပုၺ်ႇၺႃႇသေႃးရဵၼ်ႇတိ ၼေႃႈ ပုၺ်ႇၺႃႇသေႃးရဵၼ်ႇတိ တု ရႁၼ်ႇတိ ၵုသူဝ်ႇႁဝ်းၼႆႉတႄႉ ၽူႈလၵ်ႉၸၢင်ႈဢဝ် ဝႃႈၵွပ်ႈၼႆ ဝႃႈၸွမ်းၵႂၢမ်းၵေႃႉၶဝ် ၵုသူဝ်ႇလီႁၵ်ႉ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၵုသူဝ်ႇလီႁၵ်ႉ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ယဝ်ႉ ဢမ်ႇၸၢင်ႈၸၵ်းဢဝ်ယဝ်ႉ။ ဢၼ်ၽူႈလၵ်ႉဢမ်ႇၸၢင်ႈဢဝ်ၼႆႉ ပဵၼ်သင် ပဵၼ်ၵုသူဝ်ႇႁဝ်း ပဵၼ်ဢီႈသင်ဢဝ် ပဵၼ်ၵုသူဝ်ႇႁဝ်း။ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ ၼႆ ၵုသူဝ်ႇဢၼ်ၼႆႉ တၵႃႇႁဝ်းၶဝ်မႃးလူႇမႃးတၢၼ်းမိူဝ်ႈၼႆႉ လႆႈမုၼ်လႆႈၵုသူဝ်ႇမၼ်း ႁဝ်းလႆႈမႃးၼပ်ႉယမ်ၽြႃးမိူဝ်ႈၼႆႉ ႁဝ်းလႆႈပုတ်ႉထႃႇၼုသတိၵုသူဝ်ႇ ႁဝ်းလႆႈမႃးထွမ်ႇတြႃးမိူဝ်ႈၼႆႉ ပဵၼ်ထမ်ႇမသဝၼၵုသူဝ်ႇ ၵမ်းမႃးလႆႈၼင်ႈတြႃးၽႃႇဝၼႃႇ ဢၼ်ၼႆႉပဵၼ်ၽႃႇဝၼႃႇၵုသူဝ်ႇၼႆႉ ၵုသူဝ်ႇဢၼ်ၼႆႉတႄႉ ၽူႈလၵ်ႉၶႂ်ႈမႃးလၵ်ႉ ၵူၼ်းၸူၼ်ၶႂ်ႈမႃးၸူၼ် ၸွင်ႇတေလႆႈ လႆႈၶႃႈ။ ၵုသူဝ်ႇႁဝ်းၼႆႉ ၼေႃႈ ၼမ်ႉၵေႃႈဢမ်ႇလႆႈ ၾႆးၵေႃႈဢမ်ႇမႆႈၼၼ်ႉၼႃႇ ၽြႃးပဵၼ်ၸဝ်ႈပဵၼ်ပုၺ်ႇၺႃႇ ပဵၼ်ၵုသူဝ်ႇဝႃႈ ဢၼ်ၵႂၢမ်းယၢတ်ႇၼမ်ႉၶူးဝုၼ်းၸုမ်ႈႁဝ်းဝႃႈဝႆႉ ၵႂၢမ်းသူးတွင်းၽၢႆႇလင်ၼၼ်ႉ ၼေႃႈ ဢၼ်ဝႃႈၸိူင်ႉႁိုဝ် ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢၼ်ဝႃႈ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ မၼ်းၼႃႇ ပဵၼ်ဢီႈသင်ႁဝ်းၼႆ ပဵၼ်ၵၢၼ်လီၵုသူဝ်ႇႁဝ်းၼႆဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈၶႃႈ။ ပုၺ်ႇၺႃႇသေႃးရဵၼ်ႇတိ တု ရႁၼ်ႇတိ ၵုသူဝ်ႇတၢင်းလီမႃးၼႆႉ ၽူႈလၵ်ႉၶဝ်ဢမ်ႇႁိမ်လႆႈ ၵူၼ်းၸူၼ်ၵေႃႈဢမ်ႇၸူၼ်လႆႈ ၼႆၼႃႇဝႃႈ သူၵေႃႈဝႃႈ ဢေႃႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၵၢၼ်လီၵုသူဝ်ႇၼႆႉ ပဵၼ်တႃႇတူဝ်ၸဝ်ႈၵဝ်ႇ ပဵၼ်တႃႇၽႂ် တႃႇတူဝ်ၸဝ်ႈၵဝ်ႇၶႃႈ။ ထွမ်ႇလီလီ ၸဝ်ႈသြႃႇတႃႇသႅင်ႁေႃးတြႃး ၶႅပ်းၼိုင်ႈ ၼႂ်းလႂ်တႄႉၵေႃႈ ၸမ်တွင်းလီဢႃႈ။ မၼ်းၸဝ်ႈဝႃႈ ၵူၼ်းၵေႃႉဢၼ် လူႇလူႇတၢၼ်းတၢၼ်းၼႆႉ ပဵၼ်ၵူၼ်းထီႇ ဝႃႈ ၸဝ်ႈသြႃႇတႃႇသႅင်ဝႃႈၼႆ။ ၵူၼ်းၵေႃႉဢၼ်ဢမ်ႇလူႇဢမ်ႇတၢၼ်းၼၼ်ႉတႄႉ ဢမ်ႇၸႂ်ႈၵူၼ်းထီႇ ၸဝ်ႈဝႃႈၼႆဝႃႈ။ ႁဝ်းထွမ်ႇႁႂ်ႈၵႂၢင်ႈ ဢႆႈယၢင်ႇ ၸဝ်ႈသြႃႇတႃႇသႅင်ႁေႃးတြႃးၼႆႉ ၵမ်းတေဢဝ်ပိူင်ၼႂ်းထမ်းပိတၵၢတ်ႈႁဝ်းယူႇၼႃႇ ႁဝ်းလွင်ႈမႆႈၸႂ်ၸဝ်ႈဢိူဝ်ႈ။ ၽိူဝ်ႇၸဝ်ႈၶိုၼ်းမႃးပႄတီႈၵွင်ၼႆႉ ၸႂ်ႈႁဵတ်းသင် ႁဝ်းမိူၼ်ၸဝ်ႈတႃႇသႅင်ႁေႃးဝႃႈ ၵူၼ်းဢၼ်လူႇဢၼ်တၢၼ်းၼႆႉ ပဵၼ်ၵူၼ်းထီႇဝႃႈၼၼ်ၼႆ။ ၶဝ်လူႇလူႇတၢၼ်းတၢၼ်း ၶဝ်ပႃးၵႂႃႇၸၢတ်ႈၼႃႈ ၶဝ်မႆႈပၼ်လုၵ်ႈၶဝ်လႄႈ ၶဝ်ထီႇဢဝ်ၵႂႃႇတႃႇၶဝ် ၼၼ်ႉပဵၼ်ၵူၼ်းထီႇဝႃႈ။ ၵူၼ်းဢၼ်လူႇတၢၼ်းၼႆႉတႄႉ ဢမ်ႇၸႂ်ႈၵူၼ်းထီႇဝႃႈ ၶဝ်ဝႆႉပၼ်လုၵ်ႈပၼ်လၢၼ်ၶဝ်ၼႆ မၼ်းၸဝ်ႈဝႃႈ။ လူဝ်ႇတွင်းဝႆႉၵေႃႈၼႆၼႃႇ ပေႃးမႃးဢဝ်တီႈပွင်ႇၼႆႉ မႅၼ်ႈဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈ။ ၼႆသူၵေႃႈႁဝ်းႁႃး တႄႇဝႃႈမိူဝ်ႈၼႆႉၼေႃႈ ၸွမ်းၼင်ႇတြႃးႁဝ်း သီႇၶေႃႈႁူဝ်ဢုပ်ႇမၼ်း ဢၼ်ၶုၼ်ၽီထၢမ်ဝႃႈ ၼေႃႈ ၶုၼ်ၽီထၢမ်ဝႃႈၸိူင်ႉႁိုဝ် ၼေႃႈ ပေႃးထဝ်ႈၼၼ်ႉ ဢၼ်လီၼႆႉ ပဵၼ်ဢီႈသင်ၼႆ ပဵၼ်သိၼ်သီႇလ ပဵၼ်ဢီႈသင်ၵေႃႈ ပဵၼ်သိၼ်သီႇလ။ ဢၼ်လီၸပ်းဢူၵ်းၸပ်းၸႂ် တိုဝ်းၵမ်ဝႆႉသေႇသေႇၼၼ်ႉၼႆႉ ပဵၼ်သတ်ႉထႃႇ ပဵၼ်သင်ၵေႃႈ ပဵၼ်သတ်ႉထႃႇ။ သတ်ႉထႃႇ။ ယတၼႃႇ ဢၼ်ပၼ်ၸႂ်ႁဝ်း ၵတ်းယဵၼ်မူၼ်ႈသိူဝ်း ႁႂ်ႈပိူၼ်ႈၼၼ်ႉ ပဵၼ်ပိင်ႇၺႃႇ ပဵၼ်သင်ၵေႃႈ ပဵၼ်ပိင်ႇၺႃႇ။ ယႃႇပေဢဝ်ၽိတ်းပိင်ႇၺႃႇၼႃႇ။ ၵမ်းၸဝ်ႈသုၶမ်းဝႃႈ ပိင်ႇၺႃႇ ဝႃႈႁဵတ်းၼႆလႄႈ ယၢပ်ႇၵၼ်ပေႃးလႆႈၵၼ်ၼႃႇ။ ယတၼႃႇ ဢၼ်ပၼ်ႁဝ်းမူၼ်ႈၸႂ်ၼၼ်ႉ ပဵၼ်ပိင်ႇၺႃႇ၊ ပၼ်ႁဝ်းဢွၵ်ႇမူၼ်ႈပူၼ်ႉၼၼ်ႉၵေႃႈ ပဵၼ်ပိင်ႇၺႃႇ။ ၶူဝ်းၶွင်ဢၼ်ၸူၼ်ဝႃႈ ၽူႈလၵ်ႉၵႂႃႇ ၶဵၼ်လူင်ႁႃႈပိူင် ဢမ်ႇယႃႉၵဝ်းလႆႈၼၼ်ႉ ပဵၼ်ၵုသူဝ်ႇ ပဵၼ်သင်ၵေႃႈ ပဵၼ်ၵုသူဝ်ႇၶႃႈ။ ၼႆႉပဵၼ်တြႃးႁဝ်း လီ လၢႆလီ သီႇလီဢေႃႈ။ သီႇလီ ဢၼ်လီသီႇဢၼ်ၼႆႉၼႆႉ ႁဝ်းလႆႈတွင်းၵိုမ်း ယႃႇပေလိုမ်း။ ဢူဝ်ႈ တီႈၵႅမ်ႈမၼ်းၼႆႉၵေႃႈ ႁဝ်းဝႃႈလီသီႇဢၼ်ၼႆႉၼေႃႈ လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ။ ဢေႃႈ ဢၼ်လီႁဵတ်းလီ သႂ်ႇဢူၵ်းသႂ်ႇၸႂ်ဝႆႉသေႇသေႇၼႆႉ ပဵၼ်သတ်ႉထႃႇ ယုမ်ႇယမ်ၽြႃး တြႃး သင်ႇၶႃႇ ဝိပသ်သၼႃႇ ၵၢမ်ႇၶေႃႈၼႆႉ မၵ်ႉ ဝိပသ်သၼႃႇ မၵ်ႉၽူဝ်ႇ ၼိပ်ႉပၢၼ်ႇ ယုမ်ႇပႅတ်ႇဢၼ်ၼႆႉ ဢၼ်ၼႆႉပဵၼ်လွင်ႈယုမ်ႇၵႅပ်ႈဝႆႉ ၵႅပ်ႈမိူဝ်းဢၼ်လီသေ မၼ်းလႆႈပဵၼ်သတ်ႉထႃႇ။ ဢၼ်ပၼ်ၸႂ်ႁဝ်းမူၼ်ႈသိူဝ်းသေပိူၼ်ႈလႆႈၼႆႉ ဢၼ်ႁဝ်းတေလႆႈၸႂ်ယႂ်ႇပိူၼ်ႈၼႆႉ ပဵၼ်ပိင်ႇၺႃႇ။ ၶူဝ်းၶွင်ဢၼ်ၵူၼ်းလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼၼ်ႉ ပဵၼ်ၵုသူဝ်ႇ။ ၼႆႉပဵၼ်တြႃးႁဝ်း ဢူဝ်ႈ မိူၼ်ၼႆႉၼႃႇ။ ၶၢဝ်းယၢမ်းႁဝ်း 9 မူင်းၵေႃႈ တဵမ်ထူၼ်ႈၵႂႃႇလႄႈ ၸူဝ်ႈတိုၵ်ႉဢိုတ်းဝေးလႃးၼႆႉ ႁဝ်းဢွၼ်ၵၼ်ၼင်ႈၽႃႇဝၼႃႇ ၵမ်ႇမထၢၼ်း 5 မိၼိတ်ႉၼႆႉၼေႃႈ။ မႄးၼင်ႈၶႆႈၵူတ်ႇလီလီငၢမ်းငၢမ်း တႃႇၼၵုသူဝ်ႇၵေႃႈႁဝ်းႁဵတ်း သီႇလၵုသူဝ်ႇၵေႃႈႁဝ်းမီး သမထဝိပသ်သၼႃႇၵုသူဝ်ႇၵေႃႈႁဝ်းလႆႈပႃး။ ၼင်ႈၶႆႈၵူတ်ႇၵေႃႈလႆႈ မႄႈဢွၵ်ႇၶဝ်ၼင်ႈၶႆႈၵူတ်ႇၵေႃႈလႆႈ ႁဵတ်းသင် မႄးၼင်ႈၶႆႈၵူတ်ႇ ၸိူဝ်းယူႇပၼ်ႇၼွၵ်ႈၼၼ်ႉ ၼင်ႈၼိူဝ်တၢင်ႇၼႆၵေႃႈ ၼင်ႈလႆႈယူႇ။ မိူဝ်ႈဢဝ်ၽႃႇမိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ် ႁူဝ်မႄႈမိုဝ်း တေႃႇတႄႉ ထီႇတိူဝ်ႉၵၼ်ဝႆႉ ဝႆႉဢႅဝ်ဢႅင်ႈ ၵေႃႈႁူဝ်ႁဝ်း တူဝ်ႁဝ်း ပွတ်းၼိူဝ်သိုဝ်ႈသိုဝ်ႈ ပေႃးယဝ်ႉၵေႃႈ လပ်းတႃ။ မိူဝ်ႈလပ်းတႃ ယႃႇပေလပ်းၵႅတ်ႇ ယႃႇပေလပ်းႁႅင်း တေႃႇတႄႉလပ်း ယႃႇပေႁႂ်ႈႁၢင်ႈၽၢင် ၶဝ်ႈမႃးၼႂ်းသၢႆတႃႁဝ်းၵေႃႈလႆႈယဝ်ႉ။ ပေႃးမႄႈတူဝ်မႄႈၶိင်းႁဝ်းၵေႃႈ တႅပ်းတတ်းၼႂ်းၸႂ်ႁဝ်းဝႃႈ တူဝ်ၶၼ်ႇထႃႇႁဝ်း ၶၢဝ်းယၢမ်းႁဝ်း ၼင်ႈၵမ်ႇမထၢၼ်း သတိပထၢၼ်ႇၼႆႉ ၼင်ႈၵၢၼ်တြႃးၼႆႉ တူဝ်ၶၼ်ႇထႃႇႁဝ်းၼႆႉ ႁဵတ်းပဵၼ်တႃႇၼ လူႇတၢၼ်းဝႆႈၽြႃးပဵၼ်ၸဝ်ႈ 5 ၼႃးထီး 5 မိၼိတ်ႉယဝ်ႉၶႃႈၼႆ ၼႆႉပဵၼ်တႃႇၼၵုသူဝ်ႇ။ မိူဝ်ႈၵႆႈ ႁဝ်းၵမ်သိၼ်ႁႃႈမၼ်ႈၵိုမ်းဢဝ် ႁဝ်းဢမ်ႇလၵ်ႉပိူၼ်ႈ ႁဝ်းဢမ်ႇပႅတ်ႉပိူၼ်ႈ ႁဝ်းဢမ်ႇလၵ်ႉပိူၼ်ႈ ႁဝ်းဢမ်ႇဢဝ်တၢႆပိူၼ်ႈ ႁဝ်းဢမ်ႇၵူတ်ႉပိူၼ်ႈ ႁဝ်းဢမ်ႇၵိၼ်လဝ်ႈ ႁဝ်းဢမ်ႇသုရႃႇၼႆ ႁဝ်းပဵၼ်ၵူၼ်းသိၼ်မၼ်ႈ သီႇလဝၼ်ႇတပုၵ်ႉၵူဝ်ႇ သီႇလၵုသူဝ်ႇၵေႃႈမီးတဵမ်တူဝ်ဝႆႉယဝ်ႉ။ သမထၵုသူဝ်ႇၼႆႉၵေႃႈ ႁဝ်းထွမ်ႇတြႃး ႁဝ်းသူင်ႇမဵတ်ႉတႃႇ မဵတ်ႉတႃႇဝႆႉဝၢင်းၵူႈၵူၼ်းၼၼ်ႉ ဢၼ်ၼၼ်ႉပဵၼ်သမထၵုသူဝ်ႇ သူင်ႇမဵတ်ႉတႃႇၼၼ်ႉ ပဵၼ်မဵတ်ႉတႃႇၽႃႇဝၼႃႇ။ ယၢမ်းတေႃႈလဵဝ် ႁဝ်းႁဵတ်းၵၢၼ်သမႃႇထိ ၸႂ်ၼိမ်မၼ်ႈတၢင်း တီႈတူဝ်ၶၼ်ႇထႃႇႁဝ်းၼႆႉ ဢၼ်ၵိုတ်းလိုဝ်ႈပွၵ်ႈၼႆႉ မၼ်းၵေႃႈမီး လူမ်းၶဝ်ႈလူမ်းဢွၵ်ႇ ဢၼ်ႁွင်ႉဝႃႈ ဢႃႇၼႃႇ ဢပႃႇၼႃႇ ၼၼ်ႉၼႃႇ လူမ်းၶဝ်ႈလူမ်းဢွၵ်ႇ တီႈၸိူင်ႉမိူဝ်ႈႁဝ်းၵိူတ်ႇမႃး တေႃႇထိုင်ဝၼ်းမိူဝ်ႈၼႆႉ လူမ်းၶဝ်ႈလူမ်းဢွၵ်ႇၼႆႉ မီးဝႆႉၼႆႉ ႁဝ်းလူဝ်ႇမီးသတိဝႆႉၵွၼ်ႇၼေႃႈ။ လႄႈၵေႃႈမီး ႁဝ်းႁုတ်ႇၶဝ်ႈၼႆႉၵေႃႈၶဝ်ႈယဝ်ႉ ႁဝ်းတိုင်ႈဢွၵ်ႇၼႆႉၵေႃႈဢွၵ်ႇယဝ်ႉၼႆႉ ႁႂ်ႈႁူႉ ၵူႈၵမ်းၶဝ်ႈၵူႈၵမ်းဢွၵ်ႇ ယႃႇပေဝူၼ်ႉသင် ၸႂ်ႁဝ်းယႃႇပေၼမ် ထူၺ်ႈၸႂ်ႁဝ်းမၢၼ်ႇမၢၼ်ႇ ႁဝ်းႁုတ်ႇၶဝ်ႈၵေႃႈ သတိဢွၼ်ႇၵိုၵ်းၵၵ်း ၸပ်းတီႈလူမ်းၶဝ်ႈ ႁဝ်းတိုင်ႈဢွၵ်ႇၵေႃႈ သတိဢွၼ်ႇႁူႉၸွမ်းတီႈလူမ်းဢွၵ်ႇ ဢၼ်ၼႆႉႁွင်ႉဝႃႈ ဢႃႇၼႃႇပႃႇၼႃႇၼုသတိ ဢႃႇၼႃႇပႃႇၼသတိ ဢဝ်သတိႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇ ဢၼ်ၼႆႉမၼ်းႁဵတ်းသင် ႁဵတ်းပၼ်ႁႂ်ႈ ၸႂ်ႁဝ်းၼိမ် ၽြႃးပဵၼ်ၸဝ်ႈ ၼေႃႇလွင်း ၸဝ်ႈသိတ်ႉထၢတ်ႈ ဝၼ်းမႁႃႇသၵ်ႉၵရိတ်ႉ 103 လိူၼ် 6 မူၼ်း ဝၼ်းၵႅၼ်ႇၸဝ်ႈ တီႈပဵၼ်ၽြႃးၼၼ်ႉ တႃႇတေလႆႈၸႂ်ၼိမ်ၼႆႉ ၸဝ်ႈၶိုၼ်းၶုၵ်းၸႂ်လႆႈ မိူဝ်ႈပၢၼ်ပဵၼ်လုၵ်ႈဢွၼ်ႇ 1 လိူၼ်ၼၼ်ႉ ၽွင်းမိူဝ်ႈၸဝ်ႈႁေႃၶမ်းလူင် သုတ်ႉထေႃးတၼ ထႆၼႃးမင်ႇၵလႃႇၼၼ်ႉၼႆႉ ၼေႃႇလွင်းၸဝ်ႈလုၵ်ႉမႃးၼင်ႈတွၵ်ႇသွၵ်ႈႁေ ဢဝ်လူမ်းၶဝ်ႈလူမ်းဢွၵ်ႇႁေ လႆႈၸႂ်ၼိမ်သၢၼ်ႇတြႃးၵႂႃႇ ၵႅၼ်ႇၸဝ်ႈဝူၼ်ႉဢၼ်ၼႆႉ ဢၼ်ၼႆႉၸႂ်ယဵၼ်လီၼႆႉၼႃႇ ၽြႃးပဵၼ်ၸဝ်ႈမႃးဢဝ်လူမ်းၶဝ်ႈလူမ်းဢွၵ်ႇ သမႃႇထိ တင်ႈမၼ်ႈတီႈ လူမ်းၶဝ်ႈလူမ်းဢွၵ်ႇၼႆႉႁေ ၸင်ႇလႆႈ ပုပ်ႉပေႇၼိဝႃႇသႃႇၼုသတိ တိပ်ႉပၸၵ်ႉၶု ၸင်ႇပဵၼ်ၸႂ်ၼိမ်ႁေ လႆႈၺၢၼ်ႇၸိူဝ်းၼၼ်ႉၵႂႃႇ။ ႁဝ်းၵေႃႈ ဢႃႇၼႃႇပႃႇၼႃႇၼုသတိၼႆႉ မၼ်းပဵၼ်ငဝ်ႈငႃႇၵမ်ႇမထၢၼ်း တႃႇတေမတ်ႉၸႂ်ႁဝ်းႁႂ်ႈမၼ်းၼိမ်မႃး။ ပေႃးမိူဝ်းႁဵတ်းၵႃႈႁိူၼ်းႁဝ်းလႄႈသင် ႁဝ်းၵေႃႈၶဝ်ႈပၢင်တြႃးလႄႈသင် ပေႃးဝေႇတၼႃႇႁဝ်းၶိုၼ်ႈႁႅင်းၸဵပ်းၼႃႇ ႁဝ်းသမ်ႉပႆႇၶႂ်ႈ ႁဝ်းဢမ်ႇယိူၼ်ႉလႆႈဢေႃႈ ၼႆၵေႃႈ တေၶႂ်ႈၽိုၼ်ႉဢဝ်ၼႆ ယႃႇပေၽိုၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇ ၸႂ်ႁဝ်းမႃးဝႆႉတီႈလူမ်းၶဝ်ႈလူမ်းဢွၵ်ႇဢေႃႈ။ ဢၢၼ်ႇၸွမ်းမၼ်း ၶၼႃႇၼႃႇၼယၼႆႉ မၼ်းမီးလၢႆးဢၢၼ်ႇၼႃႇၼႃႇ counting meditation ၼႆႉ ဢင်းၵိတ်ႉၶဝ်ဝႃႈ ဢၢၼ်ႇၸွမ်းၵေႃႈလႆႈ ၶဝ်ႈယဝ်ႉဢွၵ်ႇယဝ်ႉၼိုင်ႈ ၶဝ်ႈယဝ်ႉဢွၵ်ႇယဝ်ႉသွင် ၶဝ်ႈယဝ်ႉဢွၵ်ႇယဝ်ႉသၢမ် ႁဵတ်းၼႆ။ ပေႃးႁဝ်းၼွၼ်းလပ်း ၸႂ်ႁဝ်းသုၵ်ႉၼႃႇ ႁဝ်းၵေႃႈဢၢၼ်ႇလူမ်းၶဝ်ႈလူမ်းဢွၵ်ႇၼႆႉ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၼိုင်ႈ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇသွင် ၼႆႉ ဢၢၼ်ႇတေႃႇထိုင် 10 ၵေႃႈလႆႈ ဢၢၼ်ႇတေႃႇထိုင် 100 ၵေႃႈလႆႈ။ ပေႃးမိူဝ်ႈၵၼ်ႉၵၼ်တင်းဝေႇတၼႃႇ ၸဵပ်းမိူၼ်ၼင်ႇတြႃးၼၼ်ႉၼႃႇ ဢၢၼ်ႇတေႃႇထိုင် 100 လူၺ်ႈ။ တႄႇပေႃးဢၢၼ်ႇလႆႈ 100 ၵေႃႈ ႁဝ်းဢူတ်းထူၼ်း ယိူၼ်ႉလႆႈ 5 မိၼိတ်ႉလႃႈ။ ပေႃးဢၢၼ်ႇပၼ်ၽြႃး 100 တြႃး 100 သင်ႇၶႃႇ 100 မႄႈၸဝ်ႈၵျေးၸူးၽႂ်မၼ်း 100 ပေႃႈၸဝ်ႈၵျေးၸူး 100 သြႃႇသမႃး 100 ဢၢၼ်ႇၼႆႉ 600 တင်းယိူၼ်ႉတင်းဢၢၼ်ႇ 600 ၼႆႉ ႁၼ်တြႃး ပွင်ႇၸႅင်ႈတြႃးမႃး ယိူၼ်ႉၵၼ်လႆႈမႃး ၶိုင်ႈၸူဝ်ႈမူင်းလိူဝ်။ ဢၼ်ၼႆႉပဵၼ်လၢႆးမၼ်းၼေႃႈ။ ႁဵတ်းႁႂ်ႈၸႂ်ႁဝ်းၼိမ် တူဝ်ၼိမ် ၸႂ်ၼိမ် ၸိမ်ႈၺၢၼ်ႇ ၸင်ႇတေႁွတ်ႈၼိပ်ႉပၢၼ်ႇ ဢၼ်ၼၼ်ႉ မၼ်းပဵၼ်ဢၼ်ၼႆႉ။ ထွမ်ႇတူၺ်းၸွမ်းတူဝ်ၸွမ်းၶိင်းႁဝ်းၵမ်းၼႆႉ ႁဝ်းၼင်ႈႁိုင်မႃးၼႆၵေႃႈ မိူဝ်ႈၸဝ်ႉၼၼ်ႉ ပႆႇႁၼ်တူဝ်ႁဝ်း၊ ပေႃးၼင်ႈႁိုင်မႃးၵေႃႈ လိူတ်ႇမႃး၊ ဢေႃႈ လုၵ်ႉတီႈလိူတ်ႇႁေၵေႃႈ ယဵၼ်းပဵၼ်လိူတ်ႇမႃး၊ လုၵ်ႉတီႈၸဵပ်းႁေၵေႃႈ ယဵၼ်းပဵၼ်ၸဵပ်းမႃး၊ လုၵ်ႉတီႈၵူၼ်ႈႁေၵေႃႈ ယဵၼ်းပဵၼ်ၵူၼ်ႈမႃး။ ၵွင်ဝၢင်းလႅၵ်ႈလၢႆႈၼၼ်ႉၼေႃႈ၊ ၵမ်းၵူၼ်ႈႁေ ၵမ်းသမ်ႉၼႃမႃးႁေ ၵမ်းသမ်ႉၼဵပ်းၵႂႃႇႁေ သၢၼ်ႇၵႂႃႇႁေ ၸိူဝ်းၼႆႉၼႆႉ ၼႄပၼ်ႁၢင်ႈ ၼႄပၼ်လွင်ႈမၼ်းလႅၵ်ႈလၢႆႈ။ ဢၼ်လႅၵ်ႈလၢႆႈၼၼ်ႉ ပဵၼ်သင်လႃႇ၊ ဢၼိၵ်ႉၸၼႃႇ ပဵၼ်ဢၼ်ၼႆႉ။ ဢၼိၵ်ႉသင်ႇၶယထေႇၼ ဢၼိၵ်ႉၸၼႆႉ ပွင်ႇဝႃႈ မၼ်းမေႃမူတ်းၵဵင်ႈ ယူတ်းသဵင်ႈ လူႉလႅဝ်လႅၵ်ႈလၢႆႈ။ တူဝ်ၶၼ်ႇထႃႇႁဝ်း ပေႃးတူၺ်းၼႆ ၶူမ်းလိတ်ႉၶူမ်းလွတ်ႈ မွၼ်ႇယွပ်ႈမွၼ်ႇယဵပ်ႈ ၼိတ်ႉထိတ်ႉၼိတ်ႉထွတ်ႈ ၸိူဝ်းၼႆႉ မၼ်းၼႄပၼ်ႁၢင်ႈ ၼႄပၼ်သၽေႃး ဢၼ်လႅၵ်ႈလၢႆႈ ဝႃႈဢၼိၵ်ႉၸၼႆႉ ပဵၼ်ဢၼ်ၼႆႉ။ သမ်ႉလိူဝ်ၼၼ်ႉ တူဝ်ၶၼ်ႇထႃႇႁဝ်းၼႆႉ တုၵ်ႉၶသ ပိလလထေႃးၼႆႉ မၼ်းသမ်ႉမေႃငိၼ်းငႅၼ်း ၼိၵ်ႉၸႃႇၶဝ် ပေႃးၼင်ႈႁိုင်ၵေႃႈၵူၼ်ႈမႃး ၼွၼ်းႁိုင်ၵေႃႈၵူၼ်ႈမႃး ၼင်ႈႁိုင်ၵေႃႈလိူတ်ႇမႃး ၼင်ႈႁိုင်ၵေႃႈမႆႈမႃး၊ ၵမ်းမႃးတီႈၼၼ်ႈၵႅၼ်ႇ ၵမ်းမႃးတီႈၼၼ်ႈၵူၼ်ႈ ၵမ်းမႃးတီႈၼၼ်ႈၶိုၼ်ႈ တီႈၼၼ်ႈမူၺ်ႈ ၼႆ ၼိုင်ႈၵမ်းပဵၼ်မႃးၼိုင်ႈမဵဝ်း ယူႇယၢပ်ႇၽၢၼ်ၸႂ်ၼၼ်ႉ။ ဢၼ်ၼႆႉ တူဝ်ႁဝ်းၼႆႉ မၼ်းသၽေႃးတုၵ်ႉၶၼႃႇ သၽေႃးတုၵ်ႉၶ ဢၼိၵ်ႉၸတုၵ်ႉၶ။ ဢၼတ်ႉတၼႃႇ ပွင်ႇႁၢင်ႈ ဢၼတ်ႉတ ဢသ်ႉသရၵထေႇၼ လွတ်ႈၶႅၼ်ႇမီးၶႅၼ်ႇသီႇ ဢမ်ႇလႆႈၼေႃႈ။ ဢေႃႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းဢမ်ႇၶႂ်ႈမၼ်းၸဵပ်းၵေႃႈမၼ်းၸဵပ်း၊ ႁဝ်းဢမ်ႇၶႂ်ႈမၼ်းထဝ်ႈၵေႃႈမၼ်းထဝ်ႈ၊ ႁဝ်းဢမ်ႇၶႂ်ႈမၼ်းၼႃၵေႃႈမၼ်းၼႃ၊ ႁဝ်းၶႂ်ႈမၼ်းႁၢႆၵေႃႈမၼ်းႁၢႆ။ ဢၼ်ၸဵပ်းၶိုၼ်ႈၵူၼ်ႈမူၺ်ႈၼႆႉ မၼ်းပဵၼ်မႃးႁင်းမၼ်း မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈၼႆၵေႃႈ ပဵၼ်ဢၼတ်ႉတၼႆ မၼ်းဢဝ်ႁဝ်းဝႃႈ။ ႁဝ်းတေလႆႈပွင်ႇၸႂ်ၸိူင်ႉၼႆႁေ တူၺ်းၵႂႃႇၼႂ်းတူဝ်ၶၼ်ႇထႃႇႁဝ်း ႁဝ်းႁၼ်ပဵၼ်လူႉဢွၼ်ႇ ၸူဝ်ႈၵႅပ်ႈၸူဝ်ႈၵမ်း မၼ်းၸိုဝ်ႈတူဝ်ၵဝ် မၼ်းၸိုဝ်ႈၶွင်ၵဝ်ၼႆ ဝႆႉၸႂ်ၸိူင်ႉၼၼ် ပဵၼ်သၽေႃး တူဝ်လႄႈၸႂ် ရုပ်ႈလႄႈၼၢမ်ႇၵူၺ်းၼႆ။ ရုပ်ႈလႄႈၼၢမ်ႇ ပေႃးပဵၼ်လူႉ ဢဝ်ၺၢၼ်ႇႁူႉၸပ်းၸွမ်းမၼ်းၼႃႇ ဢဝ်ၺၢၼ်ႇမၼ်းႁူႉ မၼ်းပဵၼ်လွင်ႈလူႉလႅဝ်ယူႇ လႅၵ်ႈယူႇလၢႆႈယူႇၼႆ။ ပိၵ်ႉသမ်ႉဝႃႈ ႁဝ်းဢမ်ႇလႆႈၵႂႃႇၶဝ်ႈပၢင်တြႃး 10 ဝၼ်းယဝ်ႉ 20 ဝၼ်း ႁိုင်ၸိူင်ႉၼၼ်ၵေႃႈလႆႈ။ 1 ဝၼ်း 1 ဝၼ်းၼႆႉ 5 မိၼိတ်ႉ 10 မိၼိတ်ႉ ႁဝ်းၼင်ႈတူဝ်ၼိမ်ၸႂ်ၼိမ် ဢဝ်လူမ်းၶဝ်ႈလူမ်းဢွၵ်ႇ ဢဝ်ၺၢၼ်ႇၸိမ်တူၺ်းၸွမ်းတူဝ်ႁဝ်း ၸိၵ်းႁူဝ်တေႃႇပၢႆတိၼ်ႁဝ်း ၵႃႈလႂ်တူင်ႉၼိုင် ၵႃႈလႂ်ၼဵတ်းသၢၼ်ႇ ႁူႉၸွမ်းတိၵ်းတိၵ်း သတိဢွၼ်ႇ ႁူႉၸွမ်း ဢေႃႈ ၵႃႈလႂ်ၶူမ်းမႃး ဢေႃႈ ႁၢႆၵႂႃႇယဝ်ႉ။ မၼ်းပဵၼ်မႃးၵေႃႈ ႁူႉၸွမ်း မၼ်းႁၢႆၵႂႃႇၵေႃႈ ႁူႉၸွမ်း ဢေႃႈ မၼ်းၵိုမ်း 1 ဝၼ်း 5 မိၼိတ်ႉ 5 မိၼိတ်ႉ ၼၼ်ႉၵေႃႈ 10 မိၼိတ်ႉ 10 မိၼိတ်ႉ ပေႃးႁဵတ်းလႆႈၵူႈဝၼ်း ၵူႈဝၼ်း 1 ပီၼႆၵေႃႈ မီးယူႇ 365 ဝၼ်းၼၼ်ႉၼႃႇၼေႃႈ။ ႁဝ်းလႆႈ မိၼိတ်ႉၼႃးထီးမၼ်း လႆႈမႃးတင်းၼမ် မိူၼ်ၵၼ်တင်း ပိူၼ်ႈဢဝ်ၶဝ်ႈတြႃးဝၼ်းယၢဝ်းၼၼ်ႉၼေႃႈ။ 1 ဝၼ်း 5 မိၼိတ်ႉ 10 မိၼိတ်ႉၼႆႉ ႁဵတ်းပၼ်ၵူႈဝၼ်း ဝၼ်း ဝၼ်းၼၼ်ႉၵေႃႈ လွင်ႈတတ်းသိၼ်ၸႂ်ႁဝ်းၸိူဝ်းၼႆႉ လွင်ႈပွင်ႇၸႂ်ႁဝ်း ႁဝ်းလႆႈႁဵတ်းၼႃႈၵၢၼ် ၵႃႉၵႃႉၶၢႆၶၢႆႁဝ်းၼႆႉ ႁဝ်းတႅပ်းတတ်းၼၼ်ႉ မၼ်းမၢၼ်ႇၵေႃႈမၼ်းၼမ်ၼႃႇ။ ပေႃးဝႃႈႁဝ်းမီးသမႃႇထိၼႆႉၼႃႇ ဝႃႈၸႂ်ႁူႉႁဝ်းၼၼ်ႉ မၼ်းတေတႅပ်းတတ်း တတ်းသိၼ်ပၼ် ၵူၼ်းၵေႃႉၼႆႉ ယုမ်ႇလႆႈ ၵေႃႉၼႆႉ ယုမ်ႇလႆႈၼႆ ၸႂ်ႁဝ်းၼၼ်ႉ မၼ်းဢွၵ်ႇမႃး ၵွပ်ႈပိူဝ်ႈႁဝ်းၶုမ်းလႆႈၸႂ်ႁဝ်း သမႃႇထိႁဝ်းမီးၼၼ်ႉၼႃႇ မၼ်းပၼ်ၽွၼ်းလီၸိူင်ႉၼႆ မႃးယူႇလီႁဝ်းၵေႃႈၶႅမ်ႉ ၸႂ်ၵေႃႈ ဢၼ်လိူတ်ႇဢၼ်မႆႈၵေႃႈ မၼ်းမီး။ ပေႃးမိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇမၢႆတွင်းၼႆႉ ၸႂ်လေႃးၽၵေႃႈၵၢင်ႉယၢၼ် မေႃးႁၵေႃႈမီး တေႃးသၵေႃႈမီး ပဵၼ်ၸႂ်သမႃႇသတိၼႆၼေႃႈ။ ပဵၼ်ၸႂ်ဝႃႈၼၼ်ၼႆၼႆႉ မၼ်းပဵၼ်ၸႂ်ၸိုၼ်ႈသႂ်။ ဢၼ်ၼႆႉ မၼ်းတေႁဵတ်းႁႂ်ႈၸႂ်ႁဝ်းၼိမ် ၵေႃႈၵိူတ်ႇၶိုၼ်ႈမႃးပဵၼ်ၺၢၼ်ႇႁၼ်လွင်ႈမၼ်ႈၵိုမ်းၼႆၼႆႉ မၼ်းပဵၼ်သဵၼ်ႈတၢင်း ဝိသမၵေႃး ဝိသုတ်ႉထိယႃႇၼႆႉ ပဵၼ်တၢင်းသဵၼ်ႈလဵဝ် တႃႇတေဢွၵ်ႇမူၼ်းပူၼ်ႉလွတ်ႈၼႆႉ ၼႂ်းယုမ်ႇဝိပသ်သၼႃႇၼၼ်ႉ ပဵၼ်ဢၼ်ၼႆႉ။ ၼႂ်းလူၵ်ႈၵမ်ႇၽႃႇ ပိူၼ်ႈၵေႃႈဢွၼ်ၵၼ်ႁဵတ်း မႄႇတီႇတေးသျိၼ်း ၵၢၼ်ၸႂ်ၼိမ် ၵၢၼ်ၸိမ်ႇၺၢၼ်ႇၼႆႉ ပဵၼ်ၵၢၼ်ပိူင်လူင်မၼ်းၼႃႇ။ ၵမ်းၼႆႉ ၶၢဝ်းယၢမ်းႁဝ်း ၵိုတ်းယူႇထႅင်ႈ 1 ၼႃးထီး 1 မိၼိတ်ႉ။ ၵမ်းၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ဢုတ်ႇလူမ်းၶဝ်ႈယၢဝ်းယၢဝ်း ၶိုၼ်းတိုၵ်ႉဢွၵ်ႇလွႆးလွႆး ၶိုၼ်းသိုပ်ႇဢုတ်ႇလူမ်းၶဝ်ႈယၢဝ်းယၢဝ်း ၶိုၼ်းတိုၵ်ႉဢွၵ်ႇလွႆးလွႆး ႁဵတ်းႁႂ်ႈ 10 ၵမ်း။ သတိလီလီတူဝ်ႁဝ်း ပေႃးဢုတ်ႇလူမ်းၶဝ်ႈၼႆၵေႃႈ တူဝ်ႁဝ်းၼႆႉ ၶူၼ်တူင်ႇၼိူဝ်ႉႁဝ်းသၢၼ်ႇလူင်းမႃး မၢင်ၵေႃႉတေပဵၼ်ၼၼ်။ ပေႃးၶူၼ်တူင်ႇၼိူဝ်ႉႁဝ်းသၢၼ်ႇ ယုပ်ႉယုပ်ႉယပ်ႉယပ်ႉ ၸိူင်ႉၼၼ် ဢေႃႈ ဢၼ်ၼႆႉ ဝေႇတၼႃႇဢွၼ်ႇ ဝေႇတၼႃႇဢိတ်း ပဵၼ်လူႉဢွၼ်ႇ ပဵၼ်လူႉဢိတ်း ၼေႃႈ။ လိူင်ႈလူမ်းႁဝ်း လူႉလႅဝ်လႅၵ်ႈလၢႆႈ သၽေႃးတြႃးဢွၼ်ႇမၼ်း ပဵၼ်ၽႂ်လူႉၽႂ်ၼႆႉ ႁႂ်ႈလႆႈမေႃတူၺ်းၼႃႇ။ ၺၢၼ်ႇႁၼ်ပဵၼ်လူႉ ဝႃႈလူဝ်ႇလႆႈႁူႉဢဝ်ၸိူင်ႉၼႆဝႃႈၼေႃႈ။ ႁဵတ်းႁႂ်ႈသိပ်းၵမ်း ထူၺ်ႈယၢဝ်းယၢဝ်း ဢွၵ်ႇသဵင်ႈသဵင်ႈ ၶိုၼ်းထူၺ်ႈယၢဝ်း ထူၺ်ႈၶဝ်ႈဢိမ်ႇဢိမ်ႇ ဢွၵ်ႇသဵင်ႈသဵင်ႈ ပေႃးႁဵတ်းၼႆၼႆ တူဝ်ၸႂ်ႁဝ်းမဝ်လူင်းၵႂႃႇ ႁၼ်ဢၼ်သၼ်ႇပိၼ်ႈပိၼ်ႈပွၼ်ႈပွၼ်ႈၼႆႉ ဢေႃႈ လူႉလူႉလႅဝ်လႅဝ် လႅင်လႅင်လၢႆလၢႆ ႁေး ၼႆႉ ပွင်ႇၸႂ်တၢင်းၼႆႉၵေႃႈ ႁဝ်းမႃးထွမ်ႇတြႃး ပုၼ်ႈၼႃႈၶမ်းၼႆႉၼႆႉ ၵႃႈၶၼ်မၼ်းယႂ်ႇသေ ၶမ်း 10 ၵျၢပ်ႈဢႃႈ။ ယႃႇပေဝႃႈမၼ်းႁိုင် 1 ဝၼ်း 5 ၼႃးထီး 10 ၼႃးထီး ႁဝ်းဢမ်ႇတၼ်းၼႆၵေႃႈ လုၵ်ႉမႃးၸဝ်ႉၸဝ်ႉၵေႃႈ မႃးၼင်ႈၼႆၵမ်းၵေႃႈ 5 မိၼိတ်ႉၼႆၵေႃႈ ၵုမ်ႇမႃး တၼ်းၼႃႇ ဢမ်ႇတၼ်းၵေႃႈ မိူဝ်ႈတေၼွၼ်း မီးဢၼ်ၼႆၵေႃႈ ဢမ်ႇတၼ်းၼင်ႈၼႆၵေႃႈ ၼွၼ်းၼႆ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈ ၼွၼ်းလပ်းလီ ၼွၼ်းလပ်းၵၼ်ၼႂ်းတြႃးၼႆႉ ပဵၼ်တူဝ်ၵုသူဝ်ႇ တေႃႇမိူင်းပေႃးလႅင်းၼၼ်ႉၼႃႇ။ ၶၢဝ်းယၢမ်းႁဝ်း ၵုမ်ႇထူၼ်ႈတဵမ်တၼ်းႁဝ်း ဢွၼ်ၵၼ်မိုၼ်းတႃၵၼ်တူၺ်းၼႆယဝ်ႉ။ ႁွမ်မိုဝ်းၶိုၼ်ႈ ယုၵ်ႉမိုဝ်းၶိုၼ်ႈ ႁွမ်မိုဝ်း မိုၼ်းတႃလွႆးလွႆး ယဝ်ႉၵေႃႈ ဝႃႈၸွမ်းၵႂၢမ်းယွၼ်းသူး ဢိတံ မေ ပုၺ်ႇၺံ။ ဢိတံ မေ ပုၺ်ႇၺံ။ ဢႃႇသဝက္ခယံ။ ဢႃႇသဝက္ခယံ။ ဝႁံ ႁေႃးတု။ ဝႁံ ႁေႃးတု။ ဢိတံ မေ ပုၺ်ႇၺံ။ ဢိတံ မေ ပုၺ်ႇၺံ။ တၢင်းလီႁဝ်းၶႃႈၼႆႉ။ တၢင်းလီႁဝ်းၶႃႈၼႆႉ။ ဢႃႇသဝက္ခယံ။ ဢႃႇသဝက္ခယံ။ တမ်ႈတီႈ။ တမ်ႈတီႈ။ ဢႃႇသဝတြႃး။ ဢႃႇသဝတြႃး။ မူၺ်ႉမူတ်း။ မူၺ်ႉမူတ်း။ ယူတ်းၵဵင်ႇၼၼ်ႉ။ ယူတ်းၵဵင်ႇၼၼ်ႉ။ ဢႃႇဝႁံ ႁေႃးတု။ ဢႃႇဝႁံ ႁေႃးတု။ ႁႂ်ႈလႆႈ။ ႁႂ်ႈလႆႈ။ ဢွၼ်ပူၼ်ႉဢွၼ်လွတ်ႈ။ ဢွၼ်ပူၼ်ႉဢွၼ်လွတ်ႈ။ ဢွၼ်ႁွတ်ႈဢွၼ်ထိုင်။ ဢွၼ်ႁွတ်ႈဢွၼ်ထိုင်။ မၵ်ႉၺၢၼ်ႇၽူဝ်ႇၺၢၼ်ႇ။ မၵ်ႉၺၢၼ်ႇၽူဝ်ႇၺၢၼ်ႇ။ ၼိပ်ႉပၢၼ်ႇတီႈၵတ်းယဵၼ်။ ၼိပ်ႉပၢၼ်ႇတီႈၵတ်းယဵၼ်။ သေၵမ်းတီႈၶႃႈဢေႃႈ။ သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယံ ခိပ္ပမေဝ သမိဇ္ဈတု သဗ္ဗေ ပူရဵန္တု သင်္ကပ္ပာ ၸန္တေႃး ပလယသေႃး ယထႃႇ ဢိသိတံ ၼင်ႇဢၼ်ၵၢင်ၸႂ်ၶႂ်ႈလိူင်ႇၵႃႈလႆႈၼၼ်ႉလႄႈသင်၊ ပတိတႃႇၼင်ႇ ၵၢင်ၸႂ်မုင်ႈမွင်းသူးတွင်း ပတၼႃႇဢဝ်ၼၼ်ႉလႄႈသင်၊ တူင်ႇသႅမ်ႇတမ်ႈတီႈ တၵႃႇၶိင်းၼၢင်းယိင်းၸၢႆးၶဝ် တင်းမူတ်းတင်းသဵင်ႈ ၶိပ်ႉပမေဝ ၶၼ်ၼၼ်ႉ ပပသမိဇ္ဈတု ႁႂ်ႈတဵမ်ထူၼ်ႈ တူၼ်ႈၸႂ်ၵူႈပႃႈတၼ်းမၼ်းသေၵမ်း လူၺ်ႈတႃႉ သပ်ႉပေႇ သင်ႇၵပႃႇ ၼင်ႇၵၢၼ်တၢင်းမုင်ႈမွင်း ၶႂ်ႈၸႂ်လီ ပေႃးၸူၵ်ႈသီ ၸႂ်တဵင်ႈတဵင်ႈ မုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉ သၼ်ႇတေႃး ပလယသေႃး ယထႃႇ ပရိပူရၼ်ႇတု ဢိတ်ႉသႃႇသၵၢင်ၸႂ် တၢင်းမွင်းသမ်ႇလပ်းပိူင်လၢႆၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုၵ်ႈလၢၼ်မုၼ်တဵမ်ထူၼ်ႈၼၼ်ႉ ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ဝၢႆးသေႁဝ်း ၶႃႈ ဢေႃႈၶႃႈ ဢၼ်ၼႆႉႁဝ်းၶႃႈ လႆႈယူႇလႆႈၵၢၼ် လႆႈထွမ်ႇထမ်း ထမ်ႇမတြႃး တေႃႇၶႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈ လႆႈယူႇလႆႈၵၢၼ် လႆႈထွမ်ႇထမ်း ထမ်ႇမတြႃးယဝ်ႉၼႆ ၵမ်းၼႆႉႁဝ်းၶႃႈ တေလႆႈၵၢပ်ႈၵူၼ်းလူၼႆလႄႈ ႁဝ်းၶႃႈ သတၵႃႇၼင်ႇ ၵူၼ်းတင်းသဵင်ႈ ဢထိတ်ႉထၢၼ်ႇၼႆႉ သင်မၼ်း သင်သင်မၼ်း လႅဝ်ၵၼ်ဝႃႈ တွင်းတင်းသႁဝ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈၼေႃႈ။ ၽၼ်ႇတေႇ ၽၼ်ႇတေႇ ႁဝ်းတီႈၶႃႈ ႁဝ်းတီႈၶႃႈ သင်ႇၶႃႇရ သင်ႇၶႃႇရ တုၵ်ႉၶတေႃး တုၵ်ႉၶတေႃး မေႃးၸၼတ်ႉထႃႇယ မေႃးၸၼတ်ႉထႃႇယ ပုၼ်ႇတႃႇ ပုၼ်ႇတႃႇ ဢွၵ်ႇပူၼ်ႉ ဢွၵ်ႇပူၼ်ႉ ပူၼ်ႉလွတ်ႈ ပူၼ်ႉလွတ်ႈ ၼႂ်းသင်ႇသႃႇရႃႇ ၼႂ်းသင်ႇသႃႇရႃႇ တုၵ်ႉၶလူင်ၼႆႉလႄႈ တုၵ်ႉၶလူင်ၼႆႉလႄႈ ဢိမင်ႇ ဢိမင်ႇ တႃႇၼင်ႇ တႃႇၼင်ႇ ၵႃႇတပ်ႉပႃႇ ၵႃႇတပ်ႉပႃႇ ၽူႇၼီႇ ၽူႇၼီႇ ပရိဝႃႇရႃႇၼီႇ ပရိဝႃႇရႃႇၼီႇ ပဵၼ် ၵူၼ်းတၢင်းတၢင်း ၵူၼ်းတၢင်းတၢင်း ႁဝ်းၶႃႈ တၢင်းသဵင်ႈၸိူဝ်းၼၼ်ႉ သဝႃႇ သဝႃႇ ထမ်ႇမသဝႃႇ ထမ်ႇမသဝႃႇ သင်ႇၶသဝႃႇ သင်ႇၶသဝႃႇ တမ်ႈတီႈ တမ်ႈတီႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၽြႃးထမ်းၸဝ်ႈ ၽြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ သင်ႇၶႃႇတူၼ်ၸဝ်ႈ သဵင်ႈၸိူဝ်းၼၼ်ႉ တင်းသဵင်ႈၸိူဝ်းၼၼ်ႉ တေမႃး တေမႃး ၽူႇၸေႇမႃး ၽူႇၸေႇမႃး ႁဝ်းၶႃႈ ႁဝ်းၶႃႈ ယုၵ်ႉၶႃႈ တႃႇပုၼ်ႈ တၢင်းထိုင် သဵင်ႈ လီ ဢၼ်ႁဝ်းၶႃႈ လႆႈတၢၼ်း လႆႈလူႇလႆႈတၢၼ်း တၢၼ်းတၢၼ်း လူႇတၢၼ်းတၢၼ်း ၸိူဝ်းၼႆႉ ၸိူဝ်းၼႆႉ ႁႂ်ႈႁဝ်းၶႃႈ ႁႂ်ႈႁဝ်းၶႃႈ ၸဵဝ်းလႆႈ ၸဵဝ်းလႆႈ ႁွတ်ႈထိုင် ႁွတ်ႈထိုင် ၼႃႈသီႇ ၽူဝ်ႇသီႇ ၽူဝ်ႇသီႇ ၼိပ်ႉပၢၼ်ႇၼိုင်ႈ ၼိပ်ႉပၢၼ်ႇၼိုင်ႈ ၸိူဝ်းၽႂ် တၼ်းမၼ်း တင်းသဵင်ႈ သေၵမ်း သေၵမ်း ၼေႃႈ ၼေႃႈ။